မၢင်မဵဝ်းၼိုင်ႈဢမ်ႇလႆႈ မၢင်ထႅင်ႈမဵဝ်းၼိုင်ႈ တိုၵ်းတႄႉယဝ်ႉဝႃႈ။ ၶႃၵေႃႈဢမ်ႇၸၢင်ႈႁိုဝ်ယဝ်ႉၼႃႇ။ တႃႇတေလႆႈမႃးဢွၵ်ႇၶၢဝ်ႇပၼ် ပေႃႈမႄႈပီႈၼွင်ႉၵူၼ်းမိူင်းၶဝ်ၼႆႉ ဢၼ်ၼၼ်ႉမၼ်းၶၢၼ်ၸႂ်ၼႃႇ ၶၢၼ်ၸႂ်ၼႃႇ တႃႇသဵင်တွင်ႈတႅင်ႈလႅင်းလီယူႇၶႃႈၼႃႇ။ သီႇၵမ်းၵမ်းၼႆႉၼႃႇ သီႇၵမ်းၵမ်းၼႆႉၼႃႇ ဢၼ်ၼႆႉပဵၼ်ၵမ်းထီႉသီႇၶႃႈၼႃႇ။ ဢၼ်ၼႆႉပဵၼ်ၵမ်းထီႉသီႇယဝ်ႉၶႃႈ။ ပီႈၼၢင်းၶႃႈ ယွမ်းၼွမ်းပီႈၼၢင်းႁဝ်းယႂ်ႇၼမ်ၶႃႈ။ မႂ်ႇသုင်ပီႈၼၢင်း ၶႃႈၵေႃႈ ဢမ်ႇၸႂ်ႈဝႃႈ ယူႇသိုဝ်ႈၸႂ်ၼႃႇ ၶႂ်ႈထွမ်ႇၵႂၢမ်းသေ ၶႂ်ႈႁွင်ႉၵႂၢမ်းသေ ယုမ်ႉယုမ်ႉၶူဝ်ၶူဝ် ၶႃႈၵေႃႈႁူႉယူႇၵူၺ်း တၢင်းယၢပ်ႇၽိုတ်ႇ ပေႃႈမႄႈပီႈၼွင်ႉၵူၼ်းမိူင်းၶဝ် ၵူၺ်းၵႃႈ ႁူႉလႃႈ ဢၼ်ပျႃႉသၼႃႇပၼ်ႁႃ ဢၼ်ၶႃႈပဵၼ်ယူႇၼႆႉ တူဝ်ၶႃႈပိူၼ်ႈမၢင်ဢမ်ႇလႆႈၼႃႇ ပိူၼ်ႈ ဢထၢင်ႇလဵၵ်ႉပိူၼ်ႈၼႆႉ မၼ်းၸႃႉ ပေႃးဝႃႈမၼ်းႁႃၵၼ်ယၢပ်ႇ ဢမ်ႇႁူႉဝႃႈၼႃႇ။ ၵမ်းၼႆႉ မၢင်ၵူႈ ပယွၵ်ႇၵုင်း ပယွၵ်ႇၵႃႉၺႃးတႄႉ ပတ်ႉၶဝ်ႈၵႂႃႇထႅင်ႈ ဢၼ်ပဵၼ် ပွၵ်ႉဝႆႉမူတ်း ၽဵတ်ႉၶႃႈ ၽဵတ်ႉၶႃႈ ၽဵတ်ႉၼႆႉ မၼ်းပဵၼ်သၢမ်ဢၼ်ၼႃႇၼေႃႈ။ CUM SAMYOC ဢၼ်ၼၼ်ႉၼႃႇ ပဵၼ် မၼ်းတႅမ်ႈဝႆႉ ၽၢႆႇဢင်းၵိတ်ႉၼႃႇ မၼ်းပဵၼ်ဝႆႉ ၸုမ်းသူမ်ယုတ်ႉ ၼႆတၢင်းၼၼ်ႉၼႃႇ။ လိူဝ်သေၼၼ်ႉ သမ်ႉမႃးမီးထႅင်ႈ ဢၼ်သဵင်ၵၢင်ၸႂ်ၵူၼ်းမိူင်း ဢၼ်ၶႃႈၶိုၼ်းမႃးလႅၵ်ႈလၢႆႈၶိုၼ်းပိၼ်ႇပႅတ်ႈ ယူႇလႄႈသေဢမ်ႇဝႃႈ ႁႂ်ႈမၼ်းမိူၼ်ၼင်ႇၵၢင်ၸႂ်ႁဝ်း ဢၼ်ဝႃႈၼၼ်ႉ မၼ်းပဵၼ်လႆႈ ဢၼ်ဝႃႈၼၼ်ႉၶႃႈ။ သမ်ႉၶိုၼ်းမႃးၼႂ်းၽဵတ်ႉၼႂ်းတေႃႇသူႈၸီးဝိတ်ႉဢႃႈ လိူဝ်ၽဵတ်ႉၼွင်ႉသၢဝ် သၢဝ်တႆးဢွၼ်ႇသၼ်လွႆၵေႃႈ ၺႃးမိူၼ်ၵၼ်ၼႃႇ ၺႃးမူတ်းဢႃႈ။ ၶႃႈၵေႃႈဢမ်ႇၸၢင်ႈႁိုဝ် ၵၢင်ဝၼ်းၶႃႈလၢႆႉသူတ်းလႆႈဢိတ်းဢွၼ်ႇ ပၼ်ပီႈၼွင်ႉၶဝ်ထွမ်ႇလႆႈယူႇၼႆႉ။ ဢၼ်ၼႆႉၶႃႈတွင်ႈလႆႈၵေႃႈပိၼ်ႇပႅတ်ႈ ရႁတ်ႉၽၢၼ်ႇမၼ်းသေ ဢီးမေးလ်မၼ်းသေ ပိၼ်ႇပႅတ်ႈမူတ်း ၶိုၼ်းတၼ်းၼႂ်းၽဵတ်ႉၵဝ်ၼႆႉ ၶိုၼ်းလႆႈၶိုၼ်းၼႆႉ ဢဝ်ၵႂႃႇ မၼ်းပေႃးဝႃႈသဵင်လၢၼ်ႉထူဝ်းရသပ်းဢွၼ်ႇဢိတ်းဢွတ်းၼႆႉ မၼ်းႁဵတ်းလႆႈဢႃႈ မၼ်းတွင်ႈၸႂ်ႉၶွမ်းသေဢႃႈ ၼၼ်ႉၼႃႇ။ တႄႉတေမၼ်ႈၸႂ် မၼ်ႈၸႂ်တႄႉၵေႃႈ ဢမ်ႇႁူႉ ပေႃးလၢႆႉသူတ်းၼႆႉၼႃႇ ပေႃးတတ်းၵႂႃႇ ပီႈၼွင်ႉၶဝ် ယႃႇပေၶဝ်ႈၸႂ်ၽိတ်းၼႂ်းၶႃႈၼႃႇ ယႃႇပေၶဝ်ႈၸႂ်ၽိတ်း ပၢင်သတိဝႆႉပၼ်ၼွၼ်းတၢင်းၶႃႈၼႃႇ။ ယွၼ်ႉပိူဝ်ႈၸိူင်ႉၼၼ်ၼႃႇ ပေႃးဝႃႈႁဝ်းဢမ်ႇမႃးၽုၺ်ႇၵႂၢမ်းတူၺ်းဢွၼ်တၢင်းၼႆၵေႃႈ သဵင်မၼ်းတႅင်ႇလႅင်းႁိုဝ်ႁႃႉ ဢမ်ႇတႅင်ႇလႅင်းႁိုဝ်ၵေႃႈ မၼ်းဢမ်ႇႁူႉၼၼ်ႉၶႃႈလႃႈၼေႃႈ။ ၵဝ်ၶႃႈၵေႃႈၶတ်းၸႂ်ယူႇၼေႃႈ တၢင်းတုၵ်ႉဢမ်ႇၵူဝ် ဢဝ်တူဝ်ၶၢမ်ႇယၢပ်ႇ။ မိူဝ်ႈၼႆႉ တင်းဝၼ်းၵိၼ်ၶဝ်ႈတႃလဵဝ် ပီႈၼွင်ႉၶဝ်ယုမ်ႇၶႃႈၼႃႇ ၵိၼ်ၶဝ်ႈတႃလဵဝ်ဝႆႉၶႃႈၼႃႇ။ မၼ်းၵေႃႈယၢပ်ႇၽိုတ်ႇမိူၼ်ၵၼ်။ တွၼ်ႈတႃႇတေလႆႈမႃးတွင်ႈတၵ်ႉလွင်ႈၵၢၼ်ၶၢဝ်ႇၵၢၼ်ငၢဝ်း ပၼ်ပေႃႈမႄႈပီႈၼွင်ႉၵူၼ်းမိူင်းၶဝ်ၼႆႉၵေႃႈ ယူႇတီႈၵဝ်ၶႃႈၶတ်းၸႂ်ဢႃႈ။ ပီႈၼွင်ႉၶဝ်ဝူၼ်ႉလႆႈၶႃႈလူး ၽဵတ်ႉသွင်ဢၼ်ၼႆႉ ၶႃႈဢမ်ႇလႆႈၸႂ်ႉၶႃႈ ဝႆႉဝႆႉတင်းၼၼ်ႉ ပေႃးလူဝ်ႇမႃး ပေႃးဝႃႈလၢႆႉသူတ်းဢႃႈ တင်းလႂ်ဢမ်ႇလႆႈ တေၶိုၼ်းၶဝ်ႈၼႂ်းၽဵတ်ႉ ၽဵတ်ႉၵေႃႈ မၼ်းၵေႃႈဝွၵ်းပႆမူတ်းဢႃႈ သူင်ႇၶေႃႈၵႂၢမ်းၶဝ်ႈမႃးမိူၼ်ၵၼ်မူတ်းၼႃႇ သူင်ႇၶေႃႈၵႂၢမ်းမႃး ၶဵၼ်ဝႆႉၼင်သိုဝ်ထႆး มีผู้คนที่ไม่หวังดี ที่คุณทำ ที่คุณไลฟ์สดอยู่นี่ นะ มันมีผู้จำนวนคนแจ้งเตือนเข้ามามากมายเหลือเกินแล้ว ถ้ามันไม่อยากให้เกิดมีปัญหาเป็นอันตรายกับของคุณ ก็ไม่เป็นไร เราปิดให้ได้ สิ่งที่เราปิดไว้อะ ตอนนี้อะ ณ เวลานี้ที่ปิดไว้อยู่อะ มันไม่ได้ปิดไว้ว่าเดือน 2 เดือนอะ 2-3 เดือน ใช่ไหมครับ เขาว่า ปิดไว้แค่ 29 วันเอง อย่าให้มันเกิดปัญหา ทุกสิ่งทุกอย่าง เรื่องราวที่คุณทำ ปัญหาที่คุณเป็น สิ่งที่คุณพูดทุกสิ่งทุกอย่าง เราก็รับรู้อยู่เหมือนกันครับ นะ แต่ ณ เวลานี้ขอปิดไว้ တွၼ်ႈတႃႇတေၶိုၼ်းမႃး ၶိုၼ်းတင်ႈၶိုၼ်းၽဵတ်ႉဢၼ်ၼႆႉၼႃႇၵေႃႈ မၼ်းၶၢၼ်ၸႂ် တွင်ႈလႆႈယွၼ်းတၢင်းၸွႆႈထႅမ်တီႈၶဝ်ထႅင်ႈ ပၼ်ဢၵျႃႇမၺၢၼ်ႇမႃးၼႃႇ တေႁဵတ်းႁိုဝ်လႆႈႁဵတ်း တေႁဵတ်းႁိုဝ်လႆႈၶဝ်ႈတၢင်းႁိုဝ် ပေႃးႁဝ်းၶဝ်ႈတၢင်းႁိုဝ် မၼ်းၸင်ႇတေလႆႈၶိုၼ်းႁဵတ်းၸိူင်ႉၼၼ်ၼၼ်ႉၼႃႇ။ มีผู้คนที่ไม่หวังดีอะ ทำไมถึงไม่หวังดีกับผม ผมทำอะไรผิดอะ นะ ผมก็อยากจะรับทราบปัญหาทุกสิ่งทุกอย่างที่ผมทำผิดนี่แหละ ผมก็อยากรับรู้เหมือนกันนะครับ นั่นแหละเนาะ ပေႃးမၼ်းတေတတ်းမိူဝ်ႈလႂ် ဢမ်ႇႁူႉဢၼ်ၼႆႉၼႃႇ။ ပေႃးတတ်း ပီႈၼွင်ႉၵေႃႈ ၶဝ်ၸႂ်ၽိတ်းလႃႈ။ ပေႃးဢၼ်တေၶိုၼ်းမႃးတင်ႈၽိတ်းမႂ်ႇၼႆႉ မၼ်းသမ်ႉဢမ်ႇလႆႈဢႃႈ၊ မၼ်းဢမ်ႇလႆႈဢႃႈ။ ၶေႃႈၵႂၢမ်းမၼ်းထုၵ်ႇဢၼ်ဢႃႈ၊ ႁဝ်းဝႃႈ ၵူႈဢၼ် သမ်ႉပဵၼ်ၼႆ ၵူႈၽိတ်းႁႃႉ။ သၢဝ်တႆးဢွၼ်ႇသၢၼ်လွႆဢႃႈ ပဵၼ်ၼွင်ႉသၢဝ်ဢႃႈ ၼႃႇ လႃႇဢၼ်သိုဝ်ႈၵူၼ်းႁဵတ်းၵၢၼ်မႃး တင်ႈတႄႇလွႆႁူၼ်း တင်ႈတႄႇၼႃးမၢၵ်ႇၶေႃ ပၢင်ၶူင်ႇပၢင်ၶႃး တင်ႈတႄႇၵျွၵ်ႉမႄး ၸိူဝ်းၼၼ်ႉၼႃႇ ၸတ်းၽၢႆႇၵၢၼ်ငိုၼ်းၵေႃႉလဵဝ်ဢႃႈ ယိပ်းၽၢႆႇၵၢၼ်ငိုၼ်းၵေႃႉလဵဝ် ယူႇတီႈလဵဝ်သေသင်ၵေႃႈ တေၵႂႃႇတၢင်းလႂ် တေႁဵတ်းတၢင်းႁိုဝ်ၵေႃႈ ဢၼ်ၼၼ်ႉလႄႈ ဢၼ်ၼၼ်ႉၵေႃႈ လႆႈဝႃႈပဵၼ်မိုဝ်းၶႂႃ ၵေႃႉၸမ်ၸႂ် ပဵၼ်ၵေႃႉထီႉၼိုင်ႈၵေႃႈ လႆႈဝႃႈ ႁဵတ်းၸိူင်ႉၼၼ်ၼၼ်ႉၼႃႇ။ ဢတူႉ ဢမ်ႇလၢႆႉသူတ်ႉသေပွၵ်ႈ တုၵ်ႉၵႂႃႇၺႃးၵွၵ်းဢူႈထႅင်ႈၼႆ ပီႈၼွင်ႉၶဝ်ဢႃႈ။ မိူၼ်ၵၼ်မူတ်းဢႃႈ။ တၢင်းတေႃႇသူႈၸီးဝိတ်းသေ ဢၼ်ၸႂ်ႉယူႇမိူဝ်ႈလဵဝ်ၼႆႉ တၢင်းဢၼ်သဵင်ၵၢင်ၸႂ်ၵူၼ်းမိူင်းၶိုၼ်းမႃးပိၼ်ႇသေ မဵဝ်းသင်သေၵေႃႈ ယႃႇႁႂ်ႈမၼ်းမိူၼ်ၼင်ႇၵၢင်ၸႂ်ႁဝ်းၼၼ်ႉ မၼ်းမိူၼ်လႆႈ။ သမ်ႉပဵၼ်ၽဵတ်းၼၼ်ႉၵေႃႈ ၺႃးမူတ်း ၽဵတ်းၼႆႉ သဵင်ၶၢဝ်ႇၵၢၼ်မိူင်း သဵင်ၵၢင်ၸႂ်ၵူၼ်းမိူင်းၺႃးထႅင်ႈၼႃႇ။ သဵင်ၵၢင်ၸႂ်ၵူၼ်းမိူင်း ၶၢဝ်ႇၵၢၼ်မိူင်း ဢၼ်ၼၼ်ႉၵေႃႈ ၺႃးထႅင်ႈ။ ဢၼ်တႅမ်ႈဝႆႉၽၢႆႇဢင်းၵိတ်ႉၼၼ်ႉၼႃႇ CUM SUM YOC ၼၼ်ႉၼႃႇ ၸုမ်းသူမ်ယုတ်ႈၼၼ်ႉၵေႃႈ သမ်ႉၵူႈတုၵ်ႉၵူႈတုမ်ၵေႃႈ ၺႃးၼႆ ႁဝ်းဢမ်ႇလႆႈၸႂ်ႉ ပေႃးၶၢဝ်းတၢင်းပီပၢႆ ပီႈၼွင်ႉၶဝ်ဝူၼ်ႉၼႆႉ ၵေႃႈၶႃႈၵေႃႈဢမ်ႇႁူႉၼႃႇ။ မၼ်းၵွင် မၢင်ၵမ်းမႃးၼႆႉ မၼ်းပဵၼ်သင်ႁိုဝ် ၶိင်ႇၵိၼ်ၵေႃႈဢမ်ႇလႆႈၵိၼ် ၶိင်ႇၼွၼ်းၵေႃႈဢမ်ႇလႆႈၼွၼ်းၼၼ်ႉလႃႇ ၼႃႇ။ ယူႇတီႈၵဝ်ၶႃႈၶတ်းၸႂ်ပၼ်ယူႇဝႆႉ ၵႆႉၵႃႈပဵၼ်ႁၢင်ႈၶႃႈ ပီႈၼွင်ႉၶႃႈ မႆႈၸႂ်တွၼ်ႈတႃႇတူဝ်ၵဝ်ၶႃႈၼႃႇ။ ယႃႇမႆႈၸႂ်ၶႃႈ ယွမ်းႁပ်ႉမိုဝ်းလႆႈ ၵူႈၸိူဝ်ႉၵူႈလွင်ႈ တေမႃးလွင်ႈလီၵေႃႈႁပ်ႉလႆႈ တေမႃးလွင်ႈႁၢႆႉၵေႃႈႁပ်ႉလႆႈ တေဝႅၼ်သႂ်ႇၵၼ်ၵေႃႈ ပဵၼ်ႁၢင်ႈၸုၼ်ႉယဝ်ႉ မိူဝ်ႈလဵဝ်ၸုၼ်ႉယဝ်ႉ ၸုၼ်ႉယဝ်ႉၼႃႇ။ ပေႃးတေဝႃႈ ဢဝ်ၶၢဝ်ႇငၢဝ်းလွင်ႈပိူင်ပဵၼ်တႄႉမီးတႄႉ ၼႂ်းပိုၼ်ႉတီႈသေ တွၼ်ႈတႃႇတေၶိုၼ်းႁႃၵူၼ်းမႃးတႅၼ်းၶိုၼ်းၵေႃႈ သမ်ႉတေဢမ်ႇမိူၼ်ၵၼ် ၵူၼ်းၵေႃႈ မၼ်းၵေႃႈဢမ်ႇႁတ်းလၢတ်ႈၵၼ်ယဝ်ႉ။ ဢၼ်ၼၼ်ႉၵေႃႈ ယူႇတီႈၵဝ်ၶႃႈပွင်ႇၸႂ်ယူႇၵူၺ်း။ ၵူၺ်းၵႃႈ ပေႃႈမႄႈပီႈၼွင်ႉၵူၼ်းမိူင်း ၸႂ်ႉၵဝ်ၶႃႈလၢတ်ႈႁႃႉ ဢမ်ႇၸႂ်ႈ။ ၸဝ်ႈသင်ႇၶႃႇရႁၢၼ်း ၸႂ်ႉၵဝ်ၶႃႈလၢတ်ႈႁႃႉ ဢမ်ႇၸႂ်ႈၶႃႈ။ တပ်ႉသိုၵ်း ၸႂ်ႉၵဝ်ၶႃႈလၢတ်ႈႁႃႉ ဝၢင်းၶပ်ႉၶဝ် ဢထမႃႇ ၵဝ်ၶႃႈလၢတ်ႈႁႃႉ ဢမ်ႇၸႂ်ႈၶႃႈၼႃႇ။ ၽူႈယႂ်ႇၵူၼ်းလူင် ၼႂ်းမိူင်းၸိုင်ႈတႆးႁဝ်း မုၵ်ႉၸုမ်းၸၢဝ်းၶိူဝ်းတႆး ၵူၼ်းၼုမ်ႇတႆးႁဝ်းၶႃႈ ၵူႈၸုမ်းၸုမ်းသေ ၸႂ်ႉၵဝ်ၶႃႈလၢတ်ႈႁႃႉ ဢမ်ႇၸႂ်ႈၶႃႈ။ ယူႇတီႈၼမ်ႉၸႂ်ဢွၼ်ႇၵဝ်ၶႃႈ ႁၵ်ႉၼိူဝ်ပေႃႈမႄႈပီႈၼွင်ႉၵူၼ်းမိူင်းႁဝ်းၶႃႈ။ ယၢမ်းဢၼ်ယူႇဝႆႉၼႂ်းလပ်းသိင်ႇ ၵဝ်ၶႃႈတႄႉၵေႃႈ ပဵၼ်ၵူၼ်းထွင်ႇၽႆး တီႉၼႄသဵၼ်ႈတၢင်း ႁႂ်ႈပေႃႈမႄႈပီႈၼွင်ႉၵူၼ်းမိူင်းႁဝ်းၶဝ် ပေႃးတေလႆႈဢွၵ်ႇတီႈပၢင်ႇတီႈလႅင်း တေလႆႈၵႂႃႇႁႃတီႈပၢင်ႇတီႈလႅင်း။ ၵူၼ်းႁဝ်းၶႃႈ ၼႂ်းလေႃးၵၼႆႉ မိူဝ်ႈလဵဝ်ၼႆႉ မၼ်းပဵၼ်ၸိူင်ႉႁိုဝ်လႃႇ။ မၢင်ၵေႃႉ လုၵ်ႉတီႈၼႂ်းလပ်းသိင်ႇ သမ်ႉၶႂ်ႈၶဝ်ႈႁႃတီႈလႅင်း၊ မၢင်ၵေႃႉ သမ်ႉလုၵ်ႉတီႈလႅင်း ၶိုၼ်းၶဝ်ႈႁႃၼႂ်းလပ်းသိင်ႇဢႃႈ။ မၼ်းမိူၼ်ၵၼ်ၼႃႇၼႃႇ။ ယွၼ်ႉပိူဝ်ႈၸိူင်ႉၼၼ်ၼႆၼႃႇ ယၢမ်းမိူဝ်ႈဢၼ်ပိူၼ်ႈပိၵ်ႉႁူပိၵ်ႉတႃ ပေႃႈမႄႈပီႈၼွင်ႉၵူၼ်းမိူင်းႁဝ်းၶဝ် ယူႇဝႆႉၼႂ်းပိုၼ်ႉတီႈသေ ဢမ်ႇၸၢင်ႈပိုတ်ႇပၢၵ်ႇလၢတ်ႈဢွၵ်ႇသင်ယဝ်ႉ။ လွင်ႈဢၼ်ၵပ်းၵိၼ်းၵဵၼ်ၸႂ် လွင်ႈၶီႇၼဵၵ်းတဵၵ်းတဵင်ၵၼ်ၵေႃႈ မီးသေၵေႃႈ ႁင်းမၼ်းၵေႃႈ လၢႆတိုဝ်ႉလၢႆလွင်ႈ။ ပဵၼ်ႁၢင်ႈၶႃႈ ၵဝ်ၶႃႈတေပဵၼ်ၵေႃႉၶိုၼ်းပိုတ်ႇႁူပိုတ်ႇတႃ ပၼ်ပေႃႈမႄႈပီႈၼွင်ႉၵူၼ်းမိူင်းၶဝ်။ ပိူၼ်ႈပိၵ်ႉႁူပိၵ်ႉတႃၵေႃႈ ဢမ်ႇပဵၼ်သင်ၶႃႈ၊ ၵဝ်ၶႃႈႁူပွင်ႇတႃလႅင်းယူႇ။ ၼင်ႇႁိုဝ် ပေႃႈမႄႈပီႈၼွင်ႉၵူၼ်းမိူင်းၶဝ် ဢၼ်လႆႈယူႇဝႆႉၼႂ်းပိုၼ်ႉတီႈ ၵပ်းၵိၼ်းၵဵၼ်ၸႂ် ၵူႈၸိူဝ်ႉၵူႈလွင်ႈၼၼ်ႉ ၼင်ႇႁိုဝ်ပေႃးတေလႆႈပိုတ်ႇတႃ ပိုတ်ႇသဵၼ်ႈတၢင်းပၼ်ၼႆ ယူႇတီႈၵဝ်ၶႃႈၵေႃႈ ၶတ်းၸႂ်ပၼ်ပေႃႈမႄႈပီႈၼွင်ႉၵူၼ်းမိူင်းႁဝ်းၶႃႈယူႇမိူၼ်ၵၼ်ၶႃႈၼႃႇ။ ၵူၼ်းၸင်းၼမ် ႁူႉၵူၺ်းၶႃႈ၊ ၵူၼ်းၸင်းၼမ် ပႃႇၵႄႇၸင်းၸင်းၶႃႈဢႃႈ၊ လၢတ်ႈတွင်းတၢင်းမၢၼ်ႇမႅၼ်ႇၵူၺ်းၶႃႈ။ ၶၢဝ်ႇငၢဝ်းဢၼ်ၵဝ်ၶႃႈလၢတ်ႈၵႂႃႇ ၶေႃႈလႂ်ဢမ်ႇၸႂ်ႈ၊ ဢၼ်လႂ်ဢမ်ႇၸိုဝ်ႈဢမ်ႇၸႂ်ႈ၊ ဢၼ်လွင်ႈမၼ်းဢမ်ႇမၢၼ်ႇမႅၼ်ႈ မီးသင်မႃး ပႆႇႁၢင်ႈတၵ်ႉၶဝ်ႈမႃးၼမ် မႃးတိင်ႇၵျႃႇယႂ်ႇသူင်ႇၶွမ်ႇမႅၼ်ႉမႃးလႃႇၵၼ်ၵူၺ်းလႃႈ ၼႃႇ။ တၵ်ႉၶဝ်ႈမႃးၼမ် မႃးတိင်ႇၵျႃႇ ပႆႇႁၢင်ႈၶႃႈ ယွမ်းႁပ်ႉလႆႈယူႇၵူၺ်း၊ ႁဝ်းၶႃႈၶိုၼ်းမူၼ်ႉမႄးၵၼ်ၶႃႈ ၼႃႇ။ ပေႃးမီးၶေႃႈလၢတ်ႈၵေႃႈ တွင်ႈမီးၶေႃႈၵႄႈလိတ်ႈၶႃႈ ၼႃႇ။ ႁူႉတီႈဝႃႈၵေႃႈ ႁူႉတီႈဝႄႈ၊ ပေႃးႁူႉတီႈဝႃႈ ဢမ်ႇႁူႉတီႈဝႄႈ ဢမ်ႇမီးၶေႃႈၵႄႈလိတ်ႈၼႆ ႁဝ်းၵေႃႈလၢတ်ႈၵႂႃႇၵေႃႈ မၼ်းမီးလွင်ႈသင်သင် ပီႈၼွင်ႉၶဝ်။ ယွၼ်ႉၸိူင်ႉၼၼ်ၼႆၼႃႇ ဢၼ်ႁဝ်းၶႃႈမႃးၽုၺ်ႇၵႂၢမ်းၼႆႉ မၼ်းၸႂ်ႈဝႃႈ ၵဝ်ၶႃႈယူႇမူၼ်ႈသိူဝ်းၼႃႇ၊ ၵဝ်ၶႃႈၵေႃႈ ၵပ်းၵိၼ်းၵိၼ်ၸႂ် တုၵ်ႉၶယၢပ်ႇၸႂ်မိူၼ်ၵၼ်ယူႇ။ ဝူၼ်ႉၸွမ်းပေႃႈမႄႈပီႈၼွင်ႉၵူၼ်းမိူင်းၶဝ်ၼႆႉ ၵိၼ်ပေႃးဢမ်ႇဝၢၼ် ၼွၼ်းပေႃးဢမ်ႇလပ်းၵေႃႈပဵၼ် ၼႃႇ။ ပီႈၼွင်ႉၶဝ်ၵေႃႈ ဢၼ်ႁဝ်းၶႃႈတေလႆႈတွင်ႈထၢမ်ၵၼ်ၵႂႃႇ ၶၢဝ်ႇငၢဝ်းမၼ်းၼမ်ၼႃႇ ပီႈၼွင်ႉၶဝ် လႆႈႁူပ်ႉထူပ်းပီႈၼွင်ႉၶဝ်ၵေႃႈ လၢႆဝၼ်းၼႃႇၼေႃႈ။ ပေႃးတေမႃး ဢၼ်ပဵၼ်ၶလိပ်ႉသဵင်ဝီႇတီႇဢူဝ်ႇသေ ၽူတ်ႉတၢင်ႇၵႂႃႇ ပေႃးၸိူင်ႉၼႆ မၼ်းသမ်ႉတၢႆႁိုဝ်ၶႃႈ ပီႈၼွင်ႉၶဝ် မၼ်းသမ်ႉၼမ်ၼႃႇ မၼ်းလႆႈတႂ်ႈၶဝ်ႈယၢမ်း ယွၼ်ႉပိူဝ်ႈၸိူင်ႉၼၼ်ၼႆႉ ယွၼ်းႁႂ်ႈပီႈၼွင်ႉ ပေႃႈမႄႈပီႈၼွင်ႉၵူၼ်းမိူင်းလႄႈ ပီႈၼွင်ႉႁႅင်းၵၢၼ်ယၢၼ်မိူင်းၶဝ် ၽူႈထွမ်ႇငိၼ်းၶဝ် ဢဝ်ၸႂ်ငိုၼ်းၸႂ်ၶမ်းသေ ဝႆႉၸႂ်ယဵၼ်ယၢဝ်းသေ တွၼ်ႈတႃႇႁဝ်းၶႃႈပီႈၼွင်ႉ တေလႆႈမႃးတွင်ႈတၵ်ႉၵၼ်ၼၼ်ႉၼႃႇ။ ယွၼ်းပိုတ်ႇၵႂၢမ်းထႅင်ႈဢိတ်းၼိုင်ႈၶႃႈ ထိုင် 5 ၼႃးထီးၶႃႈ မွၵ်ႈ 2 ၼႃးထီးၵူၺ်းၶႃႈၼႃႇ။ တေၶိုၼ်းတူၺ်းလၢႆးလဢဵတ်ႇ ဢၼ်တူဝ်ၸဝ်ႈၵဝ်ႇလႆႈတႅမ်ႈဝႆႉၸိူဝ်းၼႆႉ မိူဝ်ႈလဵဝ်ၵေႃႈ ႁဝ်းဝႃႈမၼ်းလႆႈၼွၼ်းလၢႆဝၼ်း တႃၵေႃႈလၢႆတႅမ်ႈလီၵေႃႈ ဢမ်ႇပေႃးၶႂ်ႈၸပ်းၶႂ်ႈၵၢမ်ႇၵၼ် ထိုင်ဝႃႈၼၼ်ၶႃႈလႃႇၼႃႇ။ ယွၼ်းၶၢဝ်းယၢမ်းသေ မွၵ်ႈ 3 ၼႃးထီး 3 မိၼိတ်ႉ ထၼ်ႇၼႃႇၼႆႉၶႃႈ ပိုတ်ႇၵႂၢမ်း။ တႄႇဝႃႈ ၵဵဝ်ႇလူတ်ႉပူၼ်ႉလိူဝ်ၼႆသေ ႁၼ်ၵူၼ်းမိူင်းတုၵ်ႉၶ ႁၼ်ၵူၼ်းမိူင်းၶၢၼ်ၸႂ်ၵေႃႈၶႃႈ ၵဵဝ်ႇၼမ်ၸႂ်ၵေႃႈ ၵဝ်ၶႃႈၵေႃႈ တုၵ်ႉၶယၢပ်ႇၽိုတ်ႇၶၢၼ်ၸႂ်ယူႇမိူၼ်ၵၼ် ၵပ်းၵိၼ်းၵိၼ်ၸႂ်ယူႇမိူၼ်ၵၼ်ၶႃႈ။ တင်း မၼ်းမိူၼ်ဝႃႈ တိုၼ်းၵၢင်ႉဢဝ်ၽၢၼ်ႁဵတ်းမီး ဢဝ်ၶီႁဵတ်းသိူဝ်းသေ ယူႇၵႂႃႇတၢင်းလႂ်ၵေႃႈၶႃႈဢႃႈ။ ပေႃးဝႃႈၵဝ်ၶႃႈၵေႃႈ ၶီငဝ်တၢင်းၼၼ်ႉ ဢမ်ႇၶႂ်ႈလၢတ်ႈၵႂၢမ်းသင်ၼႃႇ ပီႈၼွင်ႉၶဝ်တေလႆႈထွမ်ႇၶၢဝ်ႇဢႃႈ ဢမ်ႇလႆႈထွမ်ႇ ၵဝ်ၶႃႈဢမ်ႇၶႂ်ႈလၢတ်ႈသင်ဢႃႈ။ ၵူၺ်းၵႃႈ ဢၼ်ပဵၼ်ၵေႃႈ ႁႂ်ႈမၼ်းပဵၼ်ႁႅင်းပဵၼ် ဢၼ်ႁဝ်းလူဝ်ႇလႆႈၶတ်းၸႂ်ၸွႆႈထႅမ်ၵၼ် ၵူႈထုၵ်ႇၵူႈတၢင်း ၼင်ႇဢၼ်ႁဝ်းၶႃႈပွင်ပဵၼ်လႆႈၼၼ်ႉ ႁဝ်းၶႃႈၵေႃႈ လူဝ်ႇလႆႈၶတ်းၸႂ်ၸွႆႈထႅမ်ၵၼ်သေ ဢဝ်ၼႃႈယိမ်ႉၵႅမ်ႇသႂ်သေ မႃးတုင်းတၵ်ႉ ပေႃႈမႄႈပီႈၼွင်ႉၵူၼ်းမိူင်းလႄႈ ပီႈၼွင်ႉၽူႈထွမ်ႇငိၼ်းႁဝ်းၶဝ် မီးတင်းၼမ်ၼႆၶႃႈၼႃႈ။ တႄႉဝႃႈ ဢႃးလူဝ်း တေပဵၼ်လၢတ်ႈၵႂၢမ်းတႂ်ႈၶိၼ်တႂ်ႈသိူဝ် ၵူၺ်းသင်ၵူၺ်းၼေႃႈ ႁိုဝ်လႃႇၼႆ ဢမ်ႇပဵၼ်ၶႃႈ ဢမ်ႇမီးၶႃႈ ၼမ်ႉၸႂ်တင်းၼၼ်ႉၶႃႈ ယုမ်ႇယမ်ၶႃႈၼႃႈ။ ႁႂ်ႈၽွၵ်ႈလႄႈၽွၵ်ႈပဵၼ်ၵႂႃႇဢိင်လႄႈ ၽၢႆႇတပ်ႉသိုၵ်းၸုမ်းလႂ်ၸုမ်းၼိုင်ႈသေၵႂႃႇ လုၵ်ႉမႃးလၢတ်ႈၵႂၢမ်းသေၵႂႃႇ ၵၢဝ်ႇသဵၵ်ႈၵၢဝ်ႇၼႄ လူၺ်ႈဢမ်ႇမီးပၼ်ႁႃ လူၺ်ႈဢမ်ႇႁၼ်လူၺ်ႈ တႅတ်ႈတေၶၢၼ်ႉလွင်ႈတၢင်းၽိတ်းသင်သင် ၵူႈၸိူဝ်ႉၵူႈလွင်ႈၵေႃႈ ၶႃႈဢမ်ႇပဵၼ်လႆႈ။ ဢၼ်ၼၼ်ႉၵေႃႈ ႁႂ်ႈပေႃႈမႄႈပီႈၼွင်ႉၵူၼ်းမိူင်းၶဝ် ယုမ်ႇယမ်ၵေႃႈဢမ်ႇၸႂ်ႈ၊ ပီႈၼွင်ႉၽူႈထွမ်ႇငိၼ်းၶဝ် ယုမ်ႇယမ်ၵေႃႈဢမ်ႇၸႂ်ႈ၊ ယႃႇပေယုမ်ႇယမ် တႅင်ႈထွမ်ႇဢဝ်သေသူၸဝ်ႈ ၵဝ်ၶႃႈၼႆႉ မၢၵ်ႇတႃသွင်ၶွၼ်ႇၼေႃႈၵူၺ်း ဢၼ်မႃးလၢႆႉသူတ်းသေတူၺ်း ပေႃႈမႄႈပီႈၼွင်ႉၵူၼ်းမိူင်းၶႃႈ။ ဢၼ်ပေႃႈမႄႈပီႈၼွင်ႉၵူၼ်းမိူင်းၶႃႈ ပၵ်းတႃသေတူၺ်းၵဝ်ၶႃႈယူႇၼႆႉ မၢၵ်ႇတႃမၼ်းၼႆႉ မီးႁူဝ်မိုၼ်ႇႁူဝ်သႅၼ် ႁူဝ်ႁဵင်ႁူဝ်မိုၼ်ႇႁူဝ်သႅၼ်မၼ်း။ ဢၼ်ၼၼ်ႉၵေႃႈ ယူႇတီႈၵဝ်ၶႃႈၵေႃႈ ပွင်ႇၸႂ်ယူႇၵူၺ်းၶႃႈၼႃႇ၊ ပွင်ႇၸႂ်ယူႇမိူၼ်ၵၼ်ၵူၺ်းၶႃႈ။ ဢေႃႈၶႃႈ မႂ်ႇသုင်ၶႃႈ။ မိူဝ်ႈၼႆႉ ႁူပ်ႉထူပ်းၺႃးၵၼ်ၵေႃႈ ပဵၼ်ၼႂ်းဝၼ်းထီႉ 9 ၶႃႈၼေႃႈ၊ 6 လိူၼ်ၶႃႈ၊ ပီ 2023 ပီတႆးႁဝ်း 2117 ၼီႈၶႃႈ။ ႁူပ်ႉထူပ်းၺႃးၵၼ် ၼႂ်းဝၼ်း ၼႂ်းၶမ်ႈၶိုၼ်းမိူဝ်ႈၼႆႉၵေႃႈ ပဵၼ်ဝၼ်းသုၵ်းၶႃႈၼေႃႈ၊ ပဵၼ်ဝၼ်းသုၵ်းၼႃႇ၊ ဝၼ်းသွၵ်ႉၵျႃႇၼႃႇ၊ ၵေႃႈမီးဝၼ်းသွၵ်ႉၵျႃႇလႃႇၼႃႇ။ ပေႃးဝႃႈ ပေႃးၵိူတ်ႇဝၼ်းသွၵ်ႉၵျႃႇၼႆႉ မၼ်းႁိုင်ၶဝ်ဝႃႈ သွၵ်ႉၵျႃႇ မၼ်းၵျႃႇၼႃႇလႃႈ။ ၵၢၼ်ဝၢၼ်ႈၵၢၼ်မိူင်းႁဝ်းၶဝ်ၵေႃႈ ဢၼ်ပေႃးမႃးတူၺ်းၶိုၼ်း ၵၢၼ်လုၵ်ႉၽိုၼ်ႉႁဝ်းၵေႃႈ ၼၢၼ်းႁိုင်ယူႇမိူၼ်ၵၼ်ၼႃႇ ၼႃႇ ၵျႃႇႁိုင်ယူႇမိူၼ်ၵၼ်ၶႃႈ ၼႃႇ။ ပေႃးၵျႃႇႁိုင်ၼၢၼ်းႁိုင်ယူႇမိူၼ်ၵၼ်ၵေႃႈ လွင်ႈလူၺ်ႈပျႃႉသၼႃႇပၼ်ႁႃ ဢၼ်မၼ်းပဵၼ်ယူႇယၢမ်းလဵဝ်ၼႆႉလူး ပေႃႈမႄႈပီႈၼွင်ႉၵူၼ်းမိူင်းၼႆႉ ပီႈၼွင်ႉႁႅင်းၵၢၼ်ယၢၼ်မိူင်းႁဝ်းၶဝ် ၽူႈထွမ်ႇငိၼ်းႁဝ်းၶဝ် တေဢဝ်လွၵ်းလၢႆးလႂ်ၵႄႈလိတ်ႈၼႃႇ ၼႃႇ ႁဝ်းၶႃႈတေလုၵ်ႉမႃးတေႃႇသူႈၶႃႈၼႃႇ။ ဢမ်ႇၼၼ်ၵေႃႈ ႁဝ်းၶႃႈတေၵွတ်ႇၵႆႇသေ ယူႇသေ ပႂ်ႉတူၺ်းၶႃႈၼႃႇ။ တေဢဝ်တၢင်းႁိုဝ်ၶႃႈ သွင်သဵၼ်ႈတၢင်းၼႆႉ မီးတၢင်းၼၼ်ႉၵူၺ်းၶႃႈၼႃႇ။ ယွၼ်ႉပိူဝ်ႈၼၼ်လႄႈ ၼႂ်းဝၼ်းမိူဝ်ႈၼႆႉ တွၼ်ႈတႃႇႁဝ်းၶႃႈတေလႆႈမႃးတွင်ႈတၵ်ႉၵၼ်ၼႆႉၵေႃႈ ၼႃႇ ဢွၼ်တၢင်းသုတ်းၵေႃႈ ၼပ်ႉယမ်ဢဝ်ၵုင်ႇမုၼ် ၽူႈထွမ်ႇငိၼ်းလႄႈ ၽူႈပၼ်ႁႅင်းႁဝ်းၶဝ်လႄႈ ၵူႈၵေႃႉၵူႈၵူၼ်းၶႃႈ။ တွၼ်ႈတႃႇၼႂ်းဝၼ်းထီႉ 9 ဝၼ်း 6 လိူၼ် ပီ 2023 ပီတႆး 2117 ၼီႈ ဢွၼ်တၢင်းသုတ်းၵေႃႈ ၼပ်ႉယမ်ဢဝ်ၵုင်ႇမုၼ် ၽူႈထွမ်ႇငိၼ်းလႄႈ ၽူႈပၼ်ႁႅင်းၶဝ်ၶႃႈ ၵူႈၵေႃႉၵူႈၵူၼ်း ၸဵမ်ပေႃႈမႄႈပီႈၼွင်ႉၵူၼ်းမိူင်းၸိုင်ႈတႆးႁဝ်းၶႃႈလႄႈ ႁူမ်ႈလူၺ်ႈၸဝ်ႈသင်ႇၶႃႇရႁၢၼ်းႁဝ်းၶဝ် ၸဝ်ႈၵူႈၸဝ်ႈၵူႈတူၼ်ၵူႈပႃး ၵူႈၵၢၼ်ၵူႈၵျွင်း ႁူမ်ႈပႃးပီႈၼွင်ႉတႆး ႁႅင်းၵၢၼ်ယၢၼ်မိူင်းႁဝ်းၶႃႈလႄႈ ၽူႈယႂ်ႇၵူၼ်းလူင်ႁဝ်းၶဝ်ၶႃႈ ၵူႈဝၢၼ်ႈၵူႈမိူင်းၶႃႈ ၸိူဝ်းႁဝ်းၶႃႈပဵၼ်ၸဝ်ႈတႆးမိူၼ်ၵၼ်ၼႃႇ။ တွၼ်ႈတႃႇႁဝ်းၶႃႈ ပီႈၼွင်ႉ တေလႆႈမႃးတွင်ႈတၵ်ႉၵၼ် ၼႂ်းၶမ်ႈၶိုၼ်းၼႆႉၼႆၵေႃႈ ယွၼ်ႉၶၢဝ်ႇငၢဝ်းၼႆႉ မၼ်းၼမ်ၼႃႇ။ ပေႃးၵေႃႈ ၶႃႈတေမႃးလၢတ်ႈႁူဝ်ၶေႃႈ မိူဝ်ႈတၼ်းၼႆႉၼႃႇ၊ ႁူဝ်ၶေႃႈၼႆႉတႄႉၵေႃႈ မၼ်းၼမ်ၼႃႇ မိူၼ်ၼႆၼႃႇ။ မၼ်းလႆႈတွင်ႈတၵ်ႉၵၼ်လၢႆဝၼ်းၼေႃႈ။ ဢၼ်တႅမ်ႈၵႂႃႇၸိူဝ်းၼၼ်ႉၵေႃႈ ႁဝ်းဝႃႈ မၼ်းမိူၼ်ၼင်ႇဢၼ်ႁဝ်းလၢတ်ႈဢႃႈ။ ယွၼ်ႉပိူဝ်ႈၸိူင်ႉၼၼ်ၼႃႇ ပေႃးမိူၼ်ဢၼ်ႁဝ်းလၢတ်ႈမႃး ပေႃးပဵၼ်ၼႆ ပေႃးပဵၼ်ၸိူင်ႉၼၼ်ၼႆႉ မၼ်းတွၼ်ႈတႃႇ ႁဝ်းတေလႆႈလၢတ်ႈဝႃႈ ၼင်ႇဢၼ်ၵၢင်ၸႂ်ႁဝ်း ပဵင်းပေႃးၸႂ် ၼင်ႇႁိုဝ်မီးၵီႇႁၢၼ်ႉၸႂ် ၼင်ႇႁိုဝ်မၼ်းပေႃးတဵမ်ထူၼ်ႈၼၼ်ႉၵေႃႈ မၼ်းၵေႃႈပဵၼ်ၵႂႃႇဢမ်ႇလႆႈၼႃႇ။ ယွၼ်ႉပိူဝ်ႈၸိူင်ႉၼၼ်ၼႃႇ ပေႃးႁဝ်းၶႃႈတေမႃးဢတ်းၶလိပ်ႉဝီႇတီႇဢူဝ်ႇသေ တၢင်ႇၵႂႃႇၵၼ်ၵေႃႈ မၼ်းၵေႃႈ တွင်ႈၸႂ်ႉၶၢဝ်းယၢမ်းမိူၼ်ၵၼ်ၶႃႈ။ ဢၼ်လႂ်ၵေႃႈ တွင်ႈၸႂ်ႉၶၢဝ်းယၢမ်းမိူၼ်ၵၼ်ၶႃႈၼႃႇ။ ယွၼ်ႉပိူဝ်ႈၸိူင်ႉၼၼ်ၼႆၶႃႈ ၼႂ်းဝၼ်းမိူဝ်ႈၼႆႉ ႁဝ်းၶႃႈပီႈၼွင်ႉၵေႃႈ မႃးတွင်ႈတၵ်ႉၵၼ်ၵႂႃႇလွႆးလွႆးၶႃႈ။ ဢဝ်ပဵၼ်ၶပ်ႉပဵၼ်တွၼ်ႈ ပေႃးယဝ်ႉလၢႆႉသူတ်းယဝ်ႉ တၢင်းႁူႉ ဢၼ်လႆႈတူင်ႉတၵ်ႉ ပေႃႈမႄႈပီႈၼွင်ႉၵူၼ်းမိူင်းၶဝ် ဢၼ်လႆႈထွမ်ႇငိၼ်းၼႃႇ ဢၼ်တီႈလႂ် ဢၼ်ၵဝ်ၶႃႈဢမ်ႇလႆႈလၢတ်ႈပႃးၼၼ်ႉ ၵေႃႈဢဝ်ပဵၼ်မိူဝ်ႈၽုၵ်ႈဢဝ်ဢႃႈၼႃႇ။ ယၢမ်းတၢင်းၼႃႈ ဢဝ်ပဵၼ်သတိ ၶျွင်ႈယူႇထုပ်ႉၼႃႇ ယႃႇပေယွၼ်းမႃး။ ဝီႇတီႇဢူဝ်ႇတမႃး 1 လိူၼ်ၵႃႈႁိုဝ် တီႈႁဝ်းတေဢဝ် ႁဝ်းတေပၼ် ယႃႇပေယွၼ်းမႃးၶႃႈ။ ၵဝ်ၶႃႈဢမ်ႇၵူၼ်း ၸႂ်ႈၵူၼ်းၶၢႆၵိၼ်ၶဝ်ႈ ၵႃႈႁိုဝ်ၶႃႈယဝ်ႉဢႃႈ။ ပေႃးပၢတ်ႇၸႅတ်ႈၼႂ်းၶျွင်ႈယူႇထုပ်ႉၼႆႉ ယႃႇပေၵပ်းသိုပ်ႇမႃးႁႃၵဝ်ၶႃႈ။ သူၸဝ်ႈၵေႃႈ ယႃႇပေဢဝ်ၵႂႃႇတၢင်ႇၼိူဝ်ၾဵတ်ႉပုၵ်ႉ သူယႃႇပေႁႃၵိၼ်ၶႃႈ။ ပေႃးသူၸဝ်ႈတၢင်ႇၼႃႇ ပေႃးၵဝ်ၶႃႈဢမ်ႇလႆႈၸႂ်ႉၾဵတ်ႉဢၼ်လဵဝ်ၼႃႇ ၾူၼ်းၵေႃႈဢမ်ႇလႆႈၸႂ်ႉၾူၼ်းလုၵ်ႈလဵဝ်ၼႃႇ ယႃႇပေဝႃႈဢမ်ႇႁူႉၼႃႇ။ ယႃႇပေဝႃႈဢမ်ႇႁူႉ။ ပေႃးၶႅပ်းဢဝ်ၼႃႈဢၼ်ပဵၼ်ယူႇထုပ်ႉသူ ၸိုဝ်ႈသဵင်သူၸိူဝ်းၼၼ်ႉ မႃးတၢင်ႇၶိုၼ်းၼႆႉ ယႃႇဝႃႈၵဝ်ၶႃႈႁဵတ်းလႆႈၼႃႇ။ သၽေႃးလႆႈၶႃႈ လၢတ်ႈၵၼ်သိုဝ်ႈသိုဝ်ႈယဝ်ႉဝႃႈ ႁဵတ်းသင်ၵေႃႈဢမ်ႇပဵၼ် ႁႂ်ႈယူႇတီႈလဵဝ် ႁႂ်ႈပႂ်ႉဢဝ်သဵင်ၵေႃႉၼၼ်ႉ ပႂ်ႉဢဝ်ၸိုဝ်ႈသဵင်ၵေႃႉၼၼ်ႉ ပႂ်ႉဢဝ်ႁၢင်ႈၵေႃႉၼၼ်ႉ ႁႂ်ႈမႃးတၢင်ႇႁႃၵိၼ်ၼႂ်းယူႇထုပ်ႉၼႆႉ သၽေႃးလႆႈၶႃႈ။ ယႃႇယွၼ်းမႃးၶႃႈ။ လိူဝ် 100,000 ၵေႃႈ ဢမ်ႇပၼ်ဢၶႂၢင်ႉၶႃႈ။ လၢတ်ႈၵၼ်သိုဝ်ႈသိုဝ်ႈသေ ယႃႇပေႁဵတ်းၵူၼ်းၼႃထိုဝ်ၼႃႇ ၼႃႇ။ ဢၼ်လႂ်မၼ်းႁဵတ်းဢမ်ႇလွတ်ႈတၢင်းလႃႇ ဢၼ်လႂ်မၼ်းၵႂႃႇဢမ်ႇလွတ်ႈတၢင်းၼႄၼႃႇ ႁဝ်းလူဝ်ႇၵူၼ်းမူၼ်ႉမႄးၶိုၼ်း တူဝ်ၸႂ်ႁဝ်းသေ ယႃႇပေဢဝ်ၸိုဝ်ႈသဵင်သေ ၵူၼ်းဢိုၼ်တၢင်ႇၵေႃႉသေ ယႃႇပေဢဝ်ၶလိပ်ႉသဵင်တၢင်ႇၵေႃႉသေ ၵႂႃႇႁႃၵိၼ်။ မၼ်းမီးလွင်ႈႁၢင်ႈၶႃႈ။ ၵဝ်ၶႃႈသၽေႃးဢမ်ႇလႆႈ ပီႈၼွင်ႉၶဝ်ၵေႃႈထွမ်ႇၵၼ်ယူႇၼႃႇ။ ယူႇထုပ်ႉၼႆႉ တိုၼ်းသၽေႃးဢမ်ႇလႆႈလႃးလႃးၶႃႈ။ ၵဝ်ၶႃႈဢမ်ႇမီးၶျွင်ႈယူႇထုပ်ႉၶႃႈ။ ၵဝ်ၶႃႈဢမ်ႇၸႂ်ႈၵူၼ်းၶၢႆၵိၼ်ၶဝ်ႈ။ ပေႃးၼႆ ၵႂၢမ်းၵူၼ်းၵႂၢမ်းတႆး လၢတ်ႈတေႃႇၵၼ် ယႃႇပေယွၼ်းမႃး ယႃႇပေတၵ်ႉမႃး ပေႃးယူႇၼႂ်းၶျွင်ႈယူႇထုပ်ႉၼႆႉ ယႃႇပေယွၼ်းမႃးၶႃႈ။ ၼႆႉ ၵဝ်ၶႃႈႁႂ်ႈမၼ်းတွပ်ႇၵႂႃႇတင်းၼမ်ၼႆႉ တၵ်ႉမႃးယွၼ်းမႃး တေဢဝ်လိူၼ်ၵႃႈႁိုဝ် ႁဵတ်းၼႆပဵၼ်ၼႆ ဢမ်ႇတၢပ်ႈလူဝ်ႇယွၼ်းမႃးၶႃႈ ဢမ်ႇတၢပ်ႈလူဝ်ႇတၵ်ႉမႃးႁႃၶႃႈ ၼႃႇ။ ယွၼ်းမဵတ်ႉတႃႇယႅၵ်ႉၶၢမ်ႇဝႆႉပၼ်ၼႆႉ မီးၶျွင်ႈယူႇထုပ်ႉၼႆႉ တိုၼ်းဢဝ်လႃးလႃးၶႃႈ။ ပေႃးသူယင်းဝႃႈ တိုဝ်ႉတၼ်းၼႆႉၵေႃႈ မၢင်လူင်းဢဝ်သူၵေႃႈၺႃးၼၼ်ႉၵေႃႈယဝ်ႉ ပိူၼ်ႈၵေႃႈႁဵတ်းတီႈၵဝ်ၶႃႈ မႃးတင်းၼမ်ၼႃႇ ႁဵတ်းလႆႈဢႃႈ ၵဝ်ၶႃႈၵေႃႈႁဵတ်းလႆႈဢႃႈ တူဝ်သူ ႁႅင်းၼႆႉဢမ်ႇႁဵတ်းလႆႈဢႃႈ ၼႃႇ။ ယႃႇပေႁဵတ်းလႆႈမီးၶႃႈ ဢဝ်ၶလိပ်ႉသဵင်ၵၼ်ၵႂႃႇႁႃၵိၼ်ႁႃတၢင်ႇၼိူဝ်ယူႇထုပ်ႉၼႆႉ ႁႃၵိၼ်ၼႂ်းတွင်ႉၼႆႉ ပဵၼ်ႁိုဝ်ၼႆ ပဵၼ်ၶႃႈ။ ယွၼ်းၵေႃႈ ယႃႇပေယွၼ်းမႃး၊ ထၢမ်ၵေႃႈ ယႃႇပေထၢမ်မႃး။ 1 လိူၼ်ၵႃႈႁိုဝ်ၵႃႈႁိုဝ် ၵဝ်ၶႃႈၽၢၼ် ၵဝ်ၶႃႈယူႇၸွမ်းတၢင်းၽၢၼ်ၵဝ်၊ သူၸဝ်ႈမီး သူၵေႃႈယူႇၸွမ်းတၢင်းမီးသူ မီးသင်ၼၼ်ႉၵေႃႈယဝ်ႉ ၼႃႇ။ ၵဝ်ၶႃႈၽၢၼ် ၵဝ်ဢမ်ႇလႆႈယွၼ်းၵိၼ်သူလူး ၸိူင်ႉၼၼ်။ လၢၼ်သိုဝ်ႇဢႃႈ ယႃႇယွၼ်းမႃး ယႃႇတင်ႈမႃးႁႃၶႃႈ။ တႃႇၵၼ်ၵူႈၶျွင်ႈႁဝ်းၶႃႈ ဢမ်ႇႁူႉ ၶႂ်ႈပဵၼ်ၽႂ်ပဵၼ်ဢႃႈ ဢမ်ႇပဵၼ်ႁူဝ်ၼူၵ်ႉႁူဝ်ၵႆႇ ႁဝ်းၵေႃႈ ၶျွင်ႈယူႇထုပ်ႉၼႆႉ တိုၼ်းသၽေႃးလႆႈလႃးလႃးဝႃႈၼႃႇ။ ဢေႃႈၶႃႈ ၼႂ်းဝၼ်းမိူဝ်ႈၼႆႉၼႆႉၵေႃႈ ႁဝ်းၶႃႈပီႈၼွင်ႉတွၼ်ႈတႃႇတေလႆႈမႃးတွင်ႈတၵ်ႉၵၼ် ၼႂ်းဝၼ်းထီႉ 9 ဝၼ်း 6 လိူၼ် ပီ 2023 ပီတႆး 2117 ၼီႈ ၵေႃႈပဵၼ်ယူႇၼႂ်းဝၼ်းသုၵ်းၶႃႈၼေႃႈ။ ယွၼ်ႉပိူဝ်ႈၸိူင်ႉၼၼ်ၶႃႈၼေႃႈ ၵဝ်ၶႃႈၵေႃႈၽၢင်ႉသတိဝႆႉပၼ်ၼႃႇ ပေႃႈမႄႈပီႈၼွင်ႉၵူၼ်းမိူင်းၶဝ် ဢဝ်တင်းၵျွၵ်ႉမႄးမႃးၵွၼ်ႇၼႃႇ။ ၼမ်ႉလၼ်ႇၼႆႉ မႃးၵမ်းထီႉသွင်ၶႃႈၼႃႇ။ သမ်ႉတေမီးမၢၼ်ႇလီႇ သမ်ႉတေမီးယူႇဢီႇၼၢႆး သမ်ႉတေမီးပီႈသဵၼ်ႇပီႈႁွင်ႇ တေတၼ်းယဝ်ႉ တၼ်းယဝ်ႉတႄႉၵေႃႈ ဢမ်ႇႁူႉၼႃႇ။ တွင်ႈတၵ်ႉၵၼ်ၵႂႃႇလွႆးလွႆး ပီႈၼွင်ႉၶဝ် ပေႃးၶႂ်ႈၼွၼ်းၵေႃႈ ၼွၼ်းၵွၼ်ႇ မွၵ်ႈၵုင်ႇ ၶိုၼ်းလုၵ်ႉမႃးထွမ်ႇတေႃႇၵေႃႈလႆႈၵူၺ်းၶႃႈ ဢမ်ႇပဵၼ်ၶႃႈၼႃႇ။ မိူၼ်ၼင်ႇၼႂ်း ၸႄႈဝဵင်းၵျွၵ်ႉမႄးၶႃႈၼႆႉၵေႃႈ ပၢတ်ႇဢွၼ်တၢင်းမႃးၺွပ်းၵႂႃႇ ၶဝ်ဝႃႈ လုင်းမွင်ႇထုၼ်း ဢွၼ်တၢင်းၶႃႈၼေႃႈ ႁၢႆးပူႇၼႃႇ။ ပေႃးဝႃႈၺွပ်းၵႂႃႇ လုင်းမွင်ႇထုၼ်း ဢွၼ်တၢင်း တီႈႁၢႆးပူႇယဝ်ႉၼႆၵေႃႈ လႆႈယူႇပဵၼ်ဝၼ်းထီႉ 27 ဝၼ်းထီႉ 28 သမ်ႉၶိုၼ်းမႃးဢဝ်ၵႂႃႇ ဢၼ်ပဵၼ် ပီႈသႃႇထုၼ်းၶဝ် လုင်းသႃႇထုၼ်းၶဝ် ၸိူဝ်းၼၼ်ႉၼႃႇ ဢဝ်ၵႂႃႇသီႇၵေႃႉ ဢဝ်ၵႂႃႇသၢမ်ၵေႃႉ ဢဝ်ၵႂႃႇၵေႃႉၼိုင်ႈ ဢွၼ်တၢင်း ယွၼ်ႉပိူဝ်ႈၸိူင်ႉၼၼ်ၼႆလႄႈ ၵဝ်ၶႃႈၵေႃႈ ၽၢင်ႉသတိပၼ် ပေႃႈမႄႈပီႈၼွင်ႉၵူၼ်းမိူင်းၶဝ် ၽၢႆႇတပ်ႉမတေႃႇမၢၼ်ႈၵေႃႈ ဢီႈသင်ႁႅင်းသိုၵ်းလူင် ၶုၵ်ႉၶုၵ်ႉၶၵ်ႉၶၵ်ႉ ၶိုၼ်ႈမွင်းၵွင်ႈလူင်းမႃးယၢင်ႇၼႆၼႃႇ။ မၼ်းငၢႆႈယႃႇတိတ်း ငၢႆႈယႃႇၼိတ်း တင်းႁၢႆးပူႇၼႆႉ မၼ်းၶၢမ်ႇၵၼ်မႃးဢိတ်းၼႆ မၼ်းၸမ်ၵၼ်သေမွၵ်ႈၵႃႈႁိုဝ်။ ယွၼ်ႉပိူဝ်ႈၶဝ်ႁဵတ်းၼႃးလႄႇမူႇပၼ်ၵၼ်သေလႄႈ လမ်ၼမ်ႉယၢင်ႈမိုဝ်းပၼ်ၵၼ်ၼႆႉ မၼ်းၶဝ်ႈမႃးၵေႃႈႁူႉၵူၺ်းလူး။ ပိူၼ်ႈပေႃးဢဝ်ၵႂႃႇယဝ်ႉ ၵူၼ်းႁဝ်းႁႅင်း ဢၼ်ဝႆႉၸႂ်ၶဝ်ႈမႃးယူႇသေတႃႉၼႆႉၵေႃႈ ပေႃးႁဝ်းမီးၸႂ်ဢိတ်းလူ ပေႃႈမႄႈပီႈၼွင်ႉၵူၼ်းမိူင်းၼႆႉ ၽၢႆႇတပ်ႉမတေႃႇမၢၼ်ႈ တွင်ႈတူမ်းလၢတ်ႈပၼ်ၼႃႇ။ ပေႃးတေဝႃႈမႃး လၢတ်ႈဢဝ်ၵႂၢမ်းလီလီသေ ႁဵတ်းၼမ်ႉဢွႆႇတႃႇတွင်ႇထၢၼ် ဢဝ်ၵႂၢမ်းမုင်ႈၵႂၢမ်းဝၢၼ်ၼၼ်ႉသေ မႃးလၢတ်ႈတေႃႇပေႃႈမႄႈပီႈၼွင်ႉၵူၼ်းမိူင်းၶဝ် ၸိူင်ႉၼၼ်လႄႈၵေႃႈ ပေႃးပဵၼ်ၵဝ်ၶႃႈတႄႉၵေႃႈ ၶူမ်မႆႈတင်းၼႂ်းမိူၼ်ၵၼ်ၶႃႈ ၶူမ်ၼႃႇ ၼႃႇ။ ၵဝ်ၶႃႈဝႃႈ သူၸဝ်ႈယႃႇပေယုမ်ႇၼေႃႈ။ ၼႂ်းလၢႆႉသူတ်းၵဝ်ၶႃႈလၢတ်ႈၼႃႇ လၢတ်ႈသိုဝ်ႈၼႆႉ ယဝ်ႉၵမ်းၼၼ်ႉ ဢဝ်ၶိုၼ်ႈဝႆႉ ဢဝ်ၽၢႆႇ SSPP ၽၢႆႇၽူႈယႂ်ႇၵူၼ်း SSPP ၵဝ်ၶႃႈၵေႃႈ ယင်းယုၵ်ႉယွင်ႈၶဝ်ၸဝ်ႈၵၼ်ၼႃႇ ၶဝ်ၸဝ်ႈတေလၢတ်ႈလႆႈ ဢမ်ႇလၢတ်ႈလႆႈ ထႅင်ႈဝႃႈ ၸွမ်းမိူဝ်းၵႂႃႇယဝ်ႉ တေၶိုၼ်းမိူဝ်းလၢတ်ႈပၼ်ၼႃႇ။ ထူပ်းၵေႃႈဢမ်ႇပၼ်ထူပ်းဢႃႈ ဢၼ်ပဵၼ်တႄႇဝဵင်းၼႆႉယူႇၼႃႇ ၽၢႆႇဝၼ်းမိူဝ်းၵႂႃႇတၢင်းၵျူႇသဝ်း ၼွင်ပဵတ်း တေလႆႈၶိုၼ်ႈၵႂႃႇတၢင်းဝၢင်းမူးသၢႆးၼႃႇ ဢမ်ႇလႆႈထူပ်းဢႃႈ ၵူႈၵူၼ်းၸိူဝ်းၼႆႉ။ ၵဝ်ၶႃႈဢမ်ႇလႆႈဢဝ်ထၢင်ႇလဵၵ်းလူး ၸုမ်း SSPP ၵဝ်ၶႃႈဢမ်ႇလႆႈဢဝ်ထၢင်ႇလဵၵ်းသူၸဝ်ႈၼႃႇ သူၸဝ်ႈထွမ်ႇလီလီၼႃႇ ၵႂၢမ်းယႃႇပေဝႃႈ ၵဝ်ၶႃႈသၢင်ႈပၼ်ႁႃ လွင်ႈၵႂၢမ်းတႅၵ်ႇယႅၵ်ႈၶႃႈ ၼႃႇ။ ယွၼ်ႉပိူဝ်ႈၸိူင်ႉၼၼ်ၼႃႇ ပၼ်ထူပ်း ပေႃႈမႄႈပီႈၼွင်ႉၵူၼ်းမိူင်းၶဝ်လႄႈ ဢၼ်တုမ်ႉ ဢမ်ႇဢိုတ်းဢမ်ႇဢတ်းဢႃႈ ငမ်းငိုတ်ႈငမ်းငၢပ်ႈသေယူႇၸိူင်ႉၼၼ်ၼေႃႈ။ ပေႃးတီႈထွမ်ႇဢႃႈ သင်ဝႃႈၽၢႆႇၸုမ်း SSPP မိူဝ်းလၢတ်ႈပၼ်ၼႆ ပေႃးၸိူင်ႉၼၼ်ၼႃႇ မၼ်းတေလႆႈဢမ်ႇလႆႈ မူႇၵဝ်ၶႃႈၵေႃႈလၢတ်ႈလူး ၵဝ်ၶႃႈလၢတ်ႈသိုဝ်ႈၼေႃႈ။ တႄႉၵေႃႈလၢတ်ႈတႄႉၵေႃႈ ၵဝ်ၶႃႈဢမ်ႇလၢတ်ႈၶႃႈ ၵဝ်ၶႃႈလၢတ်ႈမိူဝ်းၼႆႉၼမ်ၼႃႇ ၼႃႇ။ ယုမ်ႇလႆႈယူႇႁႃႉ ၽၢႆႇဢၢႆႈတုၵ်ႉၶဝ် ၽၢႆႇ SSPP ၶဝ်ယုမ်ႇလႆႈယူႇႁႃႉ ၶဝ်တေႁဵတ်းလႆႈယူႇႁႃႉ ၶဝ်တေလၢတ်ႈလႆႈယူႇႁႃႉ ဢၼ်ဝႃႈၼၼ်ႉၼႃႇ မၼ်ႈၸႂ်ယူႇပၢၵ်ႇ ပိူဝ်ႇသဵၼ်ႇႁႃႉ ႁူဝ်ပၢၵ်ႇတဵမ်ယူႇႁႃႉ 50 50 ၼႆၵေႃႈ ၵဝ်ႁဵတ်းထၢင်ႇႁိုဝ်ၵၼ်ၼႃႇ ၶႃႈတႄႉၶႃႈလၢတ်ႈသိုဝ်ႈဢႃႈ လႆႈလူး လႂ်လႆႈဢွၵ်ႇမႃးလႃႇ ထူပ်းၵေႃႈဢမ်ႇပၼ်ထူပ်းဢႃႈ ၼႃႇ။ ပူၼ်ႉမႃးမိူဝ်ႈသိုၼ်း မိူဝ်ႈၼႆႉဝၼ်းထီႉ 9 ၼႃႇ မႃးၼႂ်းဝၼ်းထီႉ 7 ထီႉ 8 ၼႃႇ ဝၼ်းထီႉ 7 တေလႆႈဝႃႈဝၼ်းထီႉ 7 ၶႃႈ ပီႈၼွင်ႉမၢၼ်ႈၶႃႈ လႄႈ ၽူႈယႂ်ႇၵူၼ်းလူင်ၶႃႈ ဢၼ်ပဵၼ်ထဝ်ႈဝၢၼ်ႈထဝ်ႈသူၼ်ထဝ်ႈၼႃး ပေႃႈမႄႈပီႈၼွင်ႉၵူၼ်းမိူင်းၶဝ် တင်းႁၢႆးၽူႈဢွၼ်ၵၼ်ၶိုၼ်ႈၵႂႃႇၶႃႈလူး။ ယွၼ်းထူပ်းတူဝ်ၵူၼ်းသၢမ်ၵေႃႉ ၶိင်းသႃႇထုၼ်းၼႆႉ ၶဝ်ပွႆႇဢွၵ်ႇမႃးၼႆႉ ၵဝ်ၶႃႈဝႃႈ ၶဝ်ဢဝ်ၶိင်းသႃႇထုၼ်းၼႆႉ ႁဵတ်းယိူဝ်ႇၼႃႇ ၽိတ်းယူႇႁႃႉ ၵႂၢမ်းၵဝ်ၶႃႈၼႃႇ။ ပေႃးၶဝ်ၶႂ်ႈပွႆႇ ၶဝ်ပွႆႇမႃးမူတ်းဢႃႈ။ ဢဝ်ၶိင်းသႃႇထုၼ်းၼႆႉ ပဵၼ်ႁူဝ်ၼႃႈလူင်ၶဝ်လႃႈ၊ ဢဝ်မႃးႁဵတ်းယိူဝ်ႇသေတႃႉ မႃးဢွႆႇဢၼ် မၼ်းမိူၼ်ႁဝ်းဢဝ်ယိူဝ်ႇသေ ၵႂႃႇမဵတ်းပႃ ဢွႆႇပႃၼၼ်ႉၼႃႇ။ ဢထိပ်ႉပႄႇမႃးတၢင်းၼၼ်ႉၼႆႉၼႃႇ။ ပေႃးဝႃႈ ဢဝ်ၶိင်း ပွႆႇမႃးၶိင်းသႃႇထုၼ်း ၼင်ႇႁိုဝ်ၵူၼ်းတၢင်းလင်ၼႆႉ တေဢမ်ႇၶဝ်ႈၸႂ်ၽိတ်းၼၼ်ႉၶႃႈလႃႈ။ ပွႆႇမႃး ပေႃးႁဵတ်းတၢင်းၼၼ်ႉၼႃႇ။ ပေႃးၵဝ်ၶႃႈသမ်ႉဝႃႈ ပေႃႈမႄႈပီႈၼွင်ႉၵူၼ်းမိူင်းၶဝ် လၢႆႉသူတ်း ပိူၼ်ႈပွႆႇမႃး လွင်ႈႁူဝ်ၼႃႈႁဝ်း ႁိုဝ်ၵေႃႈ မၼ်းပဵၼ်သင် ႁဵတ်းၼႆပဵၼ်ၼႆ ၵူၼ်းမိူင်းႁဝ်းၶႃႈၵေႃႈ လူဝ်ႇလႆႈ ယႃႇပေဢွၼ်ၵၼ်ပၢႆႈ တၢင်းတႂ်ႈတၢင်းၼိူဝ် ပေႃးၸိူင်ႉၼႆ ၵွႆၶီမူတ်းဢိူဝ်ႈၼႃႇ။ ပွႆႇတီႈၵႂႃႇမိူဝ်းလႃႈၼႃႇ ၵဝ်ၶႃႈႁတ်းလၢတ်ႈလူး ဝၼ်းၼၼ်ႉၼႃႇ ၶဝ်ပွႆႇၶိင်းသႃႇထုၼ်းမႃးၼႆႉ ၶဝ်ဢဝ်ႁဵတ်းယိူဝ်ႇ ႁတ်းလၢတ်ႈၶႃႈ။ ပေႃးလူဝ်ႇပွႆႇ ပွႆႇမႃးတင်းသီႇၵေႃႉၶႃႈလႃႈ ႁႂ်ႈမၼ်းပွႆႇလႃႈ။ ၼႂ်းဝၼ်းထီႉ 7 ပေႃႈမႄႈပီႈၼွင်ႉၵူၼ်းမိူင်းၼႆႉ ဢွၼ်ၵၼ်ၶိုၼ်ႈၵႂႃႇမိူဝ်း ၶဝ်ထိုင်တီႈႁူးၵႂၢၼ်ႇၼႆႉ ၶဝ်သမ်ႉဝႃႈ ဢမ်ႇပဵၼ်သင် ထႅင်ႈဝၼ်းသွင်ဝၼ်း ႁဝ်းတေပွႆႇမိူဝ်းၵၼ် မၢၵ်ႇၽူႈႁဝ်းတေပွႆႇမိူဝ်းၵၼ်။ ဝၼ်းၵႂႃႇဝၼ်းထီႉ 6 ထီႉ 7 ၼႃႇ မိူၼ်ၼႂ်းဝၼ်းထီႉ 9 ၼႃႇ ဝၼ်းသွင်ဝၼ်းၼႆႉၼႆႉၼႃႇ ဝၼ်းသွင်ဝၼ်းၼႃႇ လိူၼ်သွင်လိူၼ်ၼႃႇ ပီသွင်ပီၼႃႇ ဝူၼ်ႉလႆႈၶႃႈလႄႈ။ ၵူၼ်းၸိူဝ်းၼႆႉ ဢဝ်ၵႂႃႇၵႃႈလႂ်လႃႇ ဢဝ်ၶိုၼ်ႈၵႂႃႇတၢင်းပႃႇလႅင်ၵေႃႉၶႃႈ ဢွၼ်သလမ် သွင်ၵေႃႉၼႆႉ ဢဝ်လူင်းၵႂႃႇတၢင်းမိူင်းၵုင်းၶႃႈ တွင်ႉသင်ႇမိူင်းၵုင်းၶႃႈ ႁဵတ်းၼႆဢႃႈ ၽႄတၢင်းၵၼ်ဝႆႉဢႃႈ။ ဢၼ်ၼႆႉပဵၼ်သဵၼ်ႈတၢင်းၵျွင်းမႄးမိူဝ်းၶႃႈဢေႃႈ ၼႃႇ သဵၼ်ႈတၢင်းၵျွင်းမႄးမိူဝ်း ပေႃးပူၼ်ႉၵျွင်းႁွင်ႇၼႆႉ တေၵႂႃႇၽႄၵၼ်ႁဵတ်းၸိူင်ႉၼႆၼၼ်ႉၶႃႈလႃႈ။ သွင်ၵေႃႉၼႆႉတႄႉ လူင်းၵႂႃႇတၢင်းၵျွင်းမိူင်းၵုင်းၼႆႉဢႃႈ ၵေႃႉၼႆႉတႄႉၵေႃႈ ၵႂႃႇတၢင်းၶႂႃ ၶိုၼ်ႈၵႂႃႇတၢင်းၵွၼ်ႇသလမ်ၼႆႉ သူၸဝ်ႈတေႁိုဝ်လႆႈထူပ်း သူၸဝ်ႈတေႁိုဝ်လႆႈႁၼ်ၶႃႈလႃႈ။ တုၵ်ႉၵႂႃႇယုမ်ႇလႆႈယူႇႁႃႉ ဢၼ်ဝႃႈၼၼ်ႉၼႃႇ။ ၵဝ်ၶႃႈဢမ်ႇလၢတ်ႈလီလၢတ်ႈၵႂၢမ်းၼႃႇ၊ ၵဝ်ၶႃႈၸင်းသေလႄႈ လၢတ်ႈပေႃႈမႄႈပီႈၼွင်ႉၵူၼ်းမိူင်းၶဝ် ပၢင်ႇသတိပေႃႈမႄႈပီႈၼွင်ႉၵူၼ်းမိူင်းၶဝ် ဢမ်ႇၸႂ်ႈၵဝ်ၶႃႈႁၵ်ႉ ပေႃႈမႄႈပီႈၼွင်ႉၵူၼ်းမိူင်း။ ၵဝ်ၶႃႈဢမ်ႇၶႂ်ႈႁႂ်ႈပေႃႈမႄႈပီႈၼွင်ႉၵူၼ်းမိူင်းၶဝ် ထူပ်းၵဵၼ်းတၢင်းယၢပ်ႇၽိုတ်ႇၶၢၼ်ၸႂ်ၶႃႈ။ ပေႃးပဵၼ်ၸိူင်ႉၼႆမႃး ၽႂ်ဢဝ်ႁူမ်ႇလူမ်ႈၵၼ်လႆႈ၊ ၽႂ်တေၵႅတ်ႇၶႄၵၼ်လႆႈလႃႇ။ ၽႂ်ဢမ်ႇၵႅတ်ႇၶႄၵၼ်လႆႈ၊ ၽႂ်ဢမ်ႇဢဝ်ႁူမ်ႇလူမ်ႈၵၼ်လႆႈ၊ ၽႂ်ဢမ်ႇၵႂႃႇလၢတ်ႈၸွမ်းၽႂ်လႆႈဢႃႈ။ ဝႃႈတေပၼ်ထူပ်း ဢမ်ႇႁူႉဢဝ်ၵႂႃႇႁႅမ်တၢႆႁိုဝ်ၵေႃႈ ဢမ်ႇႁူႉၼႃႇ။ ပႆႇလႆႈငိၼ်းၶၢဝ်ႇၶေႃႈလီလႃႈၶႃႈ ဢၼ်ၸိူင်ႉၼႆၼႃႇ။ ဝူၼ်ႉလႆႈၶႃႈလႄႈ။ ဢဝ်ၵႂႃႇယဝ်ႉၼႃႇ၊ ၵႂႃႇတၢင်းၵျွင်း မိူၼ်ၼင်ႇၵဝ်ၶႃႈဝႃႈၼႃႇ၊ ၵႂႃႇမိူင်းၵုင်းသွင်ၵေႃႉ၊ ၵေႃႉၼႆႉ ဢဝ်ၶိုၼ်ႈၵႂႃႇတၢင်းပႃႇလႅင်ၶႃႈ၊ ၵွၼ်ႇသလမ်ၶႃႈ။ ပေႃးလုၵ်ႉတၢင်းတေႃႉသင်ၼႆ မၼ်းတေၶဝ်ႈယွင်ႇပၢင်ႇလႃႉ တႃႈႁိမ်းလွႆယဵၼ် ၶဝ်ႈပၢင်မၢၵ်ႇမိုဝ်းၶႃႈ။ ပေႃးၶဝ်ႈပၢင်မၢၵ်ႇမိုဝ်းၼႆၵေႃႈ မီးတၢင်းၶိုၼ်ႈၵႂႃႇ ပူၼ်ႉပၢင်မၢၵ်ႇမိုဝ်းၵေႃႈ ၶိုၼ်ႈၵႂႃႇတၢင်းၵျွၵ်ႉၽိဝ်ႇပၢင်လူမ်းၶႃႈ။ ၶိုၼ်ႈၵႂႃႇတၢင်းၵွင်းတဵင်းၵေႃႈဝႃႈလႆႈယူႇၵူၺ်း၊ ၶိုၼ်ႈၵႂႃႇတၢင်းၵျွၵ်ႉၽိဝ်ႇပၢင်လူမ်း ဢဝ်ၵႂႃႇတၢင်းပႃႇလႅင်ၼၼ်ႉၼႃႇ။ သူၸဝ်ႈတေဝူၼ်ႉဝႃႈႁိုဝ်လႃႇၼႆ မိူဝ်ႈလဵဝ်။ ပေႃးတေဝႃႈ ၵူႈမႃးဢႃႈ ၽႂ်ၵေႃႈပၢတ်ႇတႄႉလူၺ်ႈသိုၵ်းၶူဝ်းလၢႆး ၽႂ်ၵေႃႈႁဵတ်းၵၢၼ်သိုၵ်းၶူဝ်းလၢႆး ၽႂ်ၵေႃႈၸွႆႈၶူဝ်းလၢႆးဢႃႈ။ သူၸဝ်ႈတေၸိုဝ်ႈတူမ်းၽဵဝ်ႇမူၺ်ႉ ဝိထီႇတိၵ်းတႄႉ တေဢဝ်ၶေႃႈဢၢင်ႈသေ ဢၼ်ၼႆႉသေ တေမႃးတဵၵ်းတဵင်ၵၼ် တေမႃးပေႉၵိၼ်ၵၼ်ယူႇတိၵ်းတိၵ်းၵေႃႈ မိူဝ်ႈလႂ်ဝၢၼ်ႈမိူင်းႁဝ်းၶႃႈတေၶိုၼ်ႈယႂ်ႇ။ SSPP ၵေႃႈမိူၼ်ၵၼ်ၼႃႇ ဢဝ်ၶေႃႈဢၢင်ႈဝႃႈ ၽႂ်ပဵၼ်ၸဝ်ႈသိုၵ်းၶူဝ်းလၢႆး ၽႂ်ပဵၼ်လုၵ်ႈမႄႈသိုၵ်းၶူဝ်းလၢႆး ၽႂ်လႆႈၵႂႃႇသွၼ်ၵၢၼ်သိုၵ်းၶူဝ်းလၢႆးသေ ဢဝ်ၶေႃႈဢၢင်ႈဢၼ်ၼႆႉသေ ႁဵတ်းပဵၼ်တီႈလၢၼ်သေ မိူဝ်ႈၵူႈပွၵ်ႈၼႆႉ ဢဝ်ၶေႃႈဢၼ်ၼႆႉႁဵတ်းပဵၼ်တီႈလၢၼ်မၼ်းၼႃႇ။ ဢၼ်ၼၼ်ႉ ဢဝ်ဢၼ်ပဵၼ်ဝႃႈ ပုၼ်ႈပဵၼ် ၼႃႈတီႈၼႃႈလိၼ်ၵၼ်သေ ႁဵတ်းတီႈလၢၼ်မၼ်းသေၼၼ်ႉၶႃႈ။ မိူဝ်ႈလဵဝ် သူၸဝ်ႈသမ်ႉတေဢဝ်ၶေႃႈဢၼ်ၼႆႉမႃးဢၢင်ႈထႅင်ႈႁႃႉ၊ ပေႃးဢဝ်ၶေႃႈဢၼ်ၼႆႉဢၢင်ႈ သမ်ႉတေဢဝ်ၶေႃႈလႂ်ၶိုၼ်းမႃးဢၢင်ႈထႅင်ႈ ဢၼ်ဝႃႈၼၼ်ႉၶႃႈလႃႇ။ ဝူၼ်ႉလႆႈၶႃႈလူး။ ပိူၼ်ႈႁဵတ်းတီႈႁဝ်းၼႆႉ မၼ်းမီးၽိတ်းတႂ်ႈၶႃႈၼႃႇ။ ၼႃႇ ပေႃးၵမ်းၼႆႉ ပေႃးပဵၼ်တၢင်းၼႆႉမႃးယဝ်ႉ ပေႃႈမႄႈပီႈၼွင်ႉၵူၼ်းမိူင်းၶဝ်ဢႃႈ ဢၼ်လႆႈၵပ်းသိုပ်ႇမႃး ၵေႃႈမီး ၶိုၼ်းဝၢႆးလင်ၵဝ်ၶႃႈၵေႃႈဝႃႈ ဢဝ်ၼႂ်း 6 လိူၼ် ဝၼ်းထီႉ 5 ၼႆႉ ပဵၼ်ၵမ်းလိုၼ်း ဝၼ်းလိုၼ်းသုတ်း တေပိၵ်ႉဝႆႉသေတႃႉ ႁပ်ႉၵူၼ်းၼႆႉ ဢုမ်ႇမႃးၵေႃႈ ႁၢင်ႈႁႅင်း ၵဝ်ၶႃႈၵေႃႈ ဢမ်ႇၸၢင်ႈဢဝ်ငိုၼ်းၵႃႈလႂ်မႃးၸွႆႈ၊ ၵဝ်ၶႃႈၵေႃႈ ယၢပ်ႇတူဝ်ယၢပ်ႇၸႂ်ယူႇမိူၼ်ၵၼ်၊ တုၵ်ႉၶယၢပ်ႇၸႂ်ယူႇမိူၼ်ၵၼ်၊ ၶၼ်ၸႂ်ယူႇမိူၼ်ၵၼ်ၵူၺ်း၊ ၵဝ်ၶႃႈၵေႃႈလၢတ်ႈယူႇ။ ပၼ်ႁႃၼႆႉၼႆႉ ဢမ်ႇလႆႈယူႇတီႈၵဝ်ၶႃႈ၊ ဢၼ်ၼၼ်ႉၼႆႉ ယူႇတီႈပေႃႈမႄႈပီႈၼွင်ႉၵူၼ်းမိူင်းၶဝ်ၼႆၼၼ်ႉၼႃႇ။ ၵဝ်ၶႃႈတႅမ်ႈတၢင်ႇ ပေႃးႁူႉဢႃႈ ႁူႉတူဝ်ဢႃႈ ဢမ်ႇယုမ်ႇတူဝ်ယုမ်ႇၸႂ် ႁဝ်းလူဝ်ႇလႆႈႁႃတၢင်းဢွၵ်ႇမၼ်းယဝ်ႉ။ ပႆႇႁူႉၵွၼ်ႇႁႃႉၶႃႈ၊ ၵဝ်ၶႃႈတႅမ်ႈတိတ်းတၢမ်းဝႆႉၼႃႇ။ ၵွၼ်ႇတေထိုင်ဝၼ်းထီႉ 5 ၼႃႇ ဝၼ်းထီႉ 2 ၵဝ်ၶႃႈတႅမ်ႈတၢင်ႇဝႆႉ။ ပေႃးၸိူင်ႉၼၼ်မႃးယဝ်ႉၼႆႉ ဢၼ်ၶိုၼ်းၶမ်ယူႇတူဝ်ၼႆႉ မီးယူႇၸဵတ်းပႅတ်ႇၵေႃႉၼႆႉ ဢၼ်ၶမ်ယူႇၼႃႇ မီးယူႇၸဵတ်းပႅတ်ႇၵေႃႉၼႆႉ ၵဝ်ၶႃႈတေၵႄႈလိတ်ႈဢႃႈ ပေႃးၸိူင်ႉၼႆ ၵႄႈၶႆဢႃႈ ပၼ်ႁႃ ပေႃးၸိူင်ႉၼၼ် ပေႃးၵဝ်ၶႃႈဝႃႈဢမ်ႇႁပ်ႉၼႆၵေႃႈ ပွႆႇဝႆႉၸိူင်ႉၼၼ်ၵေႃႈ ပေႃးတူၵ်းၵႂႃႇၼႂ်းမိုဝ်းပိူၼ်ႈၵေႃႈ ပေႃးၵဝ်ၶႃႈၶိုၼ်းမႃးလၢႆႉသူတ်း ၵမ်းလိုၼ်းသုတ်း ၵမ်းလင်မႃးၵေႃႈ ဢမ်ႇမီးလွင်ႈသင် ၵမ်းၵူၺ်းလႆႈၼႅင်ႈၸႂ်ၵူၺ်းဢႃႈ တၢႆႁိုဝ်ဢႃႈ။ ဢၼ်ၼႆႉထႅင်ႈ ဢၼ်ၼႆႉၵေႃႈ ပဵၼ်ပၼ်ႁႃထႅင်ႈဢၼ်ၼိုင်ႈၼႃႇ တွၼ်ႈတႃႇတူဝ်ၵဝ်ၶႃႈၼႃႇ။ ယွၼ်ႉပိူဝ်ႈၸိူင်ႉၼၼ်ၼႃႇ ၵဝ်ၶႃႈၵေႃႈဝႃႈ တေယိုဝ်းၵႄႈလိၼ်ၶိုၼ်း ဢၼ်ၼႆႉၼႃႇ။ ဢၼ်ၵဝ်ၶႃႈလၢတ်ႈဝႆႉၼႆႉ ဢၼ်ပဵၼ်ၶေႃႈၼႆႉၼႆႉ မၼ်းပဵၼ်ၶေႃႈပၢင်တိုၼ်း ၶေႃႈၽၢင်ႉသတိပၼ် ပေႃႈမႄႈပီႈၼွင်ႉၵူၼ်းမိူင်းၶဝ်ဢႃႈ။ ၵဝ်ၶႃႈပေႃးမုင်ႈမွင်းႁၼ်မႃးယဝ်ႉ၊ ၵဝ်ၶႃႈဢမ်ႇၸႃႉၶႃႈ၊ ၵဝ်ၶႃႈဢမ်ႇၶႅၼ်ႇၶႃႈ၊ ၵဝ်ၶႃႈမုင်ႈမွင်းႁၼ်မႃးယဝ်ႉ၊ မၼ်းတေဢမ်ႇလွတ်ႈယဝ်ႉၼႃႇ။ ပိူၼ်ႈဢဝ်ၵႂႃႇၶိင်းတၢၼ်းမွင်ယဝ်ႉ။ ပၢႆႈမူတ်းလႄႈ ဢၼ်ယူႇႁိမ်းႁွမ်းၸိူဝ်းၼၼ်ႉ ဢၼ်ပဵၼ် ဢၼ်ႁဝ်းႁူႉဝႃႈ ႁဝ်းယူႇဢမ်ႇလွတ်ႈယဝ်ႉ။ ႁဝ်းလႆႈ ႁဝ်းယုမ်ႇယမ်တူဝ်ႁဝ်းဝႃႈ ႁဝ်းဢမ်ႇၽိတ်းဢိူဝ်ႈ။ ဢၼ်ၵူၼ်းႁဝ်းပဵၼ်ၼွၼ်ၼႂ်းၼိူဝ်ႉသေ ယူႇတီႈလဵဝ်သေ ပႂ်ႉၸီႉၵၼ်ယူႇၼၼ်ႉၼႆႉ လႆႈၵူဝ်ၼႆႉ။ ပေႃးႁႂ်ႈမၼ်းလီငိူင်ႉၵွၼ်ႇႁႅင်းဢႃႈ သူၸဝ်ႈဢမ်ႇငိူင်ႉ၊ ပေႃးဢမ်ႇငိူင်ႉၵေႃႈ ၺႃးၵၼ်ၼၼ်ႉၼႃႇ တၢင်းၽိတ်းၽႂ်လႃႇၼႃႇ။ ပေႃးၵဝ်ၶႃႈလၢတ်ႈၵေႃႈ တၢင်းၼၼ်ႉ သူၸဝ်ႈသမ်ႉတေဝႃႈ ၵဝ်ၶႃႈသူပ်းပႄႉႁႂ်ႈၼႆပဵၼ်ၼႆဢႃႈ။ မိူဝ်ႈလဵဝ်ၼႆႉ ၽႂ်ပဵၼ်ၵူၼ်းသူပ်းပႄႉ ၽႂ်ပဵၼ်ၵူၼ်းသူပ်းဢမ်ႇပႄႉလႃႇ ၼႃႇ။ ဢၼ်ၼႆႉ သင်လၢင်းၼႄၵၼ် တႅတ်ႈတႅတ်ႈလႅင်းလႅင်းၶႃႈၼႃႇ။ ဢၼ်ၵဝ်ၶႃႈဝႃႈၼႆႉ မၼ်းၸႂ်ႈၼႆ ႁႂ်ႈသူၸဝ်ႈငိူင်ႉၼႆႉ တွၼ်ႈတႃႇတူဝ်ၵဝ်ၶႃႈၼႆႉ တွၼ်ႈတႃႇသူၸဝ်ႈၼႆႉ ပေႃးပဵၼ်ၸိူင်ႉၼႆၼႃႇ ပၢႆႈဢမ်ႇလွတ်ႈယဝ်ႉ ၸိူင်ႉၼႆ တႃႇတေတိုၵ်းၵၼ်ၶဝ်ႈမႃးၼႃႇ မီးၽႂ်လႂ်လႂ်တွႆႇလႃႇ။ ၵွင်ႇသီႇဢဝ်ၶိုၼ်းၸိုင်ႈတႆး ပီႈၼွင်ႉၶူဝ်းလၢႆး ၸဝ်ႈယွတ်ႈသိုၵ်းတွႆႇၼႆႉ ၸဝ်ႈပၢင်ၽႃႉတွႆႇၼႆႉ ၸဝ်ႈသိူဝ်ထႅၼ်ႇတွႆႇၼႆႉ ၸဝ်ႈႁၢၼ်ၸၢႆးသု ပိူၼ်ႈမီးငိုၼ်းၼေႃႈ ပိူၼ်ႈၸွႆႈၼႆႉ ပေႃႈမႄႈပီႈၼွင်ႉၵူၼ်းမိူင်း ၵဝ်ၶႃႈ တိုၵ်ႉတိုၵ်ႉၸၼ်ၸၼ်မႃး သမ်ႉပႆတၢင်ႇၼၢင်းၽိတ်းဢွၼ် ဢဝ်ၵူၼ်းမိူင်းသေ ပၢႆႈၶဝ်ႈၼႂ်းမိူင်းထႆး ပၢႆႈၶဝ်ႈမိူင်းပိူၼ်ႈၼႆသေ ယူႇတိၵ်းတိၵ်းသေ သၢင်ႈပၼ်ႁႃ ႁဵတ်းဢဝ်ဝၢၼ်ႈမိူင်းႁၢမ်းဢႃႈ။ မိူင်းႁၢမ်းလီၵႂႃႇမိူဝ်ႈလႂ် မၼ်းယူႇဢမ်ႇလႆႈလူး။ ၵဝ်ၶႃႈၵေႃႈ ဢမ်ႇၶႂ်ႈႁွင်ႉမႃးၶႃႈလူး၊ ၵဝ်ၶႃႈၵေႃႈ ဢမ်ႇၶႂ်ႈဢဝ်မႃးၶႃႈလူး ၼႃႈ။ ယၢမ်းမိူဝ်ႈမၼ်းတူၵ်းတီႈမႂ်ႇၶဝ် မၼ်းလႆႈၶဝ်ႈမႃးႁႃတီႈၵတ်း မၼ်းတင်းၼၼ်ႉၼႃႇ။ ဝူၼ်ႉလႆႈလူး ၵူၼ်းလူင်တႆးႁဝ်း တပ်ႉသိုၵ်းၸိုင်ႈတႆးႁဝ်း ပႃႇတီႇၵၢၼ်မိူင်းတႆးႁဝ်း ယၢမ်းမိူဝ်ႈသူၸဝ်ႈ တူၵ်းၵိၼ်းတူၵ်းယၢပ်ႇ တူၵ်းၽၢၼ်တူၵ်းၶၼ်ၸႂ်ယူႇၼႃႇ ၼႃႇ လီလီၵေႃႈ ဢၢႆႈၼႆႉၵူၺ်းဢႃႈ၊ ၸႃႉၸႃႉၵေႃႈ ဢၢႆႈၼႆႉၵူၺ်းဢႃႈ၊ ဢမ်ႇၸၢင်ႈႁႂ်ႈပႅတ်ႇမၢင်ဝၢင်းႁဵဝ်ႈသူၶႃႈ၊ ဢမ်ႇၸၢင်ႈႁႂ်ႈပႅတ်ႇမၢင်ဝၢင်းႁဵဝ်ႈသူ။ ၵႂၢမ်းထႆးဝႃႈ ยังไงก็แปดปากว่าเลยไม่ทิ้งกัน เราต้องรักกัน ႁဝ်းတွင်ႈႁၵ်ႉၵၼ်ၼႃႇ။ ပေႃးပဵၼ်ၸိူင်ႉၼႆမႃးၼႆ မၼ်းၶၼ်ၸႂ်ၶႃႈၼႆၼႃႇ။ ၽႂ်လႄႈဢဝ်ႁူမ်ႇလူမ်ႈၵူၼ်းမိူင်းလႆႈဢႃႈ ၼႃႇ။ ပၼ်ႁႃၼႆႉမီးမိူၼ်ၵၼ်ၼႃႇ၊ တႄႇဝႃႈ ပၼ်ႁႃမီးမိူၼ်ၵၼ်ယူႇသေတႃႉ ၽႂ်လႂ်မီးၼမ် ၽႂ်လႂ်မီးၵဵမ်ႇလႃႈလႃႈ ဝူၼ်ႉလႆႈဢႃႈ ၽႂ်မိူၼ်ၵၼ်ၶႃႈၼႃႇ။ ၼႆႉ မၼ်းယၢပ်ႇၶိုၼ်ႈၶႃႈၼႆႉ ၵူၼ်းမိူင်းၼႆႉ မၼ်းၵပ်းၵိၼ်းၸိုင်ၸႂ်ၶႃႈၼႆႉ ပေႃးပဵၼ်ၸိူင်ႉၼႆမႃးၼႃႇ။ ၼႃႇ မိူဝ်ႈဝႃးၼႆႉ သမ်ႉၶိုၼ်းမႃးၼမ်ၵႂႃႇထႅင်ႈ ၶိင်း ၶိမ်းမွင်ႇတွင်းႁႅင်း ပတ်းၵႂႃႇထႅင်ႈၵေႃႉ မၼ်းပဵၼ်ႁႃႈၵေႃႉၵႂႃႇယဝ်ႉ ၵမ်းၼႆႉ။ ဢၼ်ၵဝ်ႇၵေႃႈ ပႆႇပွႆႇမႃး မႃးၺွပ်းၵႂႃႇထႅင်ႈဢၼ်မႂ်ႇၼႃႇ။ သူၸဝ်ႈသမ်ႉတေႁဵတ်းၵူၼ်းဢမ်ႇႁူႉဢမ်ႇႁၼ်ၼႆႉ ဢၼ်ၵဝ်ၶႃႈလၢတ်ႈၵေႃႈ သမ်ႉတေႁဵတ်းဢမ်ႇငိၼ်း ႁဵတ်းမိူၼ်ၼင်ႇၵူၼ်းႁူၼူၵ်ႇဢႃႈ ၼႃႇ။ ဢၼ်ယူႇယူႇ ဢၼ်လၢတ်ႈယူႇ ဢၼ်ႁၼ်ယူႇ ၵဝ်ၶႃႈ တူင်ႉတၵ်ႉသေ တင်းပဵၼ်မိုဝ်းဢၼ်သေ တင်းသူပ်းတင်းပၢၵ်ႇဢၼ်သေ ႁၼ်ယူႇသေတႃႉၼႆၵေႃႈ တေပဵၼ်ၵူၼ်းတႃတၼ်တႄႉ တေႁဵတ်းၵူၼ်းႁူၼူၵ်ႇတႃတၼ် ႁဵတ်းၵူၼ်းဢမ်ႇႁူႉဢမ်ႇႁၼ်သေတႄႉ တေယူႇၵႂႃႇတၢင်းလႂ်ၵေႃႈႁႃႉ။ ပေႃးၵမ်းလိုၼ်းသုတ်းမႃးၼႃႇ ၽႂ်တေၸွႆႈလိူဝ်သူၸဝ်ႈလႆႈ ဢၼ်ဝႃႈၼၼ်ႉၶႃႈ။ ၶႂ်ႈၽၢၵ်ႇထိုင် ပေႃႈမႄႈပီႈၼွင်ႉၵူၼ်းမိူင်းၶႃႈ။ ပေႃးပႃႇတီႇလႄႈၶူဝ်းလၢႆးၼႆႉ မၼ်းယူႇဢမ်ႇလႆႈလႃးလႃးယဝ်ႉ၊ မၼ်းယူႇဢမ်ႇလႆႈလႃးလႃးယဝ်ႉၼႆႉ ၵဝ်ၶႃႈလၢတ်ႈထိုင်ယဝ်ႉၼႃႇ။ မၼ်းယူႇဢမ်ႇလႆႈလႃးလႃး မၼ်းၶၢၼ်ၸႂ်ၼႃႇ။ ႁဝ်းႁႃတၢင်းဢွၵ်ႇၼႆႉ တၢင်းဢွၵ်ႇမၼ်းဢမ်ႇႁၼ် ပႆႇႁၢင်ႈၵဝ်ၶႃႈ တီႈတုမ်တၼ်ၼေႃႈ ပေႃႈမႄႈပီႈၼွင်ႉၵူၼ်းမိူင်းႁဝ်းၶဝ် ၼႃႇ။ ယုမ်ႇၵၢမ်ႇၼႃႇၵေႃႈ ယုမ်ႇသလႃႇၼႃႇၵေႃႈ တၢႆငၢၼ်းၼႃႇ၊ ယုမ်ႇသလႃႇၼႃႇလႃးလႃးၵေႃႈ သမ်ႉတၢႆငၢၼ်းယူႇၼႆ ၵူၺ်းၵေႃႈ ပေႃးပဵၼ်ၸိူင်ႉၼႆမႃးၼႆ မၼ်းၶၢၼ်ၸႂ်ၶႃႈၼႃႇ။ ၼႆၵေႃႈ ယွၼ်းႁႂ်ႈပေႃႈမႄႈပီႈၼွင်ႉၵူၼ်းမိူင်းၶဝ် ပွင်ႇၸႂ်ၵဝ်ၶႃႈၵေႃႈ ဢမ်ႇလႆႈလီလၢတ်ႈၶႃႈ။ သိုပ်ႇလိူဝ်ၵူၼ်းၵဝ်ႇၶဝ် ပႆႇပွႆႇမႃး တၵ်းမႃးတၢပ်ႈၵႂႃႇထိုင်ၵူၼ်းမႂ်ႇၼႆႉ ဢၼ်ၼႆႉ ၶိုၼ်းမႃးၺွပ်းထိုင်ၵမ်းၽၢႆႇလင် သမ်ႉတေမီးထႅင်ႈဢၼ်ၼၼ်ႉ ၵေႃႈတူၺ်းၶႃႈၼႃႇ မၼ်းတေမႃးပတ်းၽႂ်ထႅင်ႈၼႃႇ။ မၼ်းတေမႃးမၢင်ၽႂ်ထႅင်ႈၼၼ်ႉၼႃႇ။ ႁဝ်းမီးတပ်ႉသိုၵ်းတႆးၵေႃႈ ႁူႉယူႇ မၼ်းဢမ်ႇႁူမ်ႇလူမ်ႈပၼ်ႁဝ်းလႆႈၼႃႇ၊ ဢမ်ႇႁူမ်ႇလူမ်ႈၵၼ်လႆႈဢႃႈ။ တႄႇဝႃႈ ပႃႇတီႇၵၢၼ်မိူင်း တီႈဢဝ်ႁူမ်ႇလူမ်ႈၼႆႉ မီးမိူဝ်ႈၵၢၼ်လိူၵ်ႈတင်ႈ ႁႆႇၵွင်ႁႆႇမေႃး ႁွင်ႉဝႃႈ ၼၢင်းမၢင်းသႃး ၼၢင်းသမီးသေ ၵႂႃႇၵႃႈၵႂႃႇတဵၼ်ႈသေ ၵေႃႈဢမ်ႇလႆႈၶၼႅၼ်းသဵင် ၼေႃႈ၊ ယုမ်ႉယုမ်ႉၶူဝ်ၶူဝ်သေ ႁွင်ႉၵႂၢမ်းယၢမ်းမိူဝ်ႈ ပေႃႈမႄႈပီႈၼွင်ႉၵူၼ်းမိူင်းႁဝ်းၶႃႈ ပဵၼ်သဵင်ႁွင်ႉသဵင်ႁႆႈ ၸဵပ်းၼမ်ႉႁူၼမ်ႉတႃၼႆႉ သူၸဝ်ႈဢမ်ႇဝူၼ်ႉၶႃႈ၊ သူၸဝ်ႈဢမ်ႇႁၼ်ထိုင်ၶႃႈ၊ ဢမ်ႇႁၼ်ထိုင်ၶႃႈ ပေႃႈမႄႈပီႈၼွင်ႉၵူၼ်းမိူင်းၶႃႈ။ ယွၼ်းထၢမ်ၼႃႇ ႁဵတ်းသင်လႃႇ မိူဝ်ႈလိူၵ်ႈတင်ႈၼႃႇ တူၺ်းလူး ပီ 2020 ၼႃႇ ဢွၼ်ၵၼ်လႄႇႁႃႁွင်ႉၵႂၢမ်း ပဵၼ်တၢတ်ႈ တၢတ်ႈတႆး ဢဝ်လူး ၼမ်မႃး ၼမ်မႃး ၵမ်းၵႃႈတီႈလႂ်ၵေႃႈ ပဵၼ်ပၢင်တႃႇသႅင်ႈၵႂႃႇတိၵ်းတိၵ်းၼႃႇ ယုမ်ႉယုမ်ႉၶူဝ်ၶူဝ် တႄႉ ယၢမ်းမိူဝ်ႈဝၢၼ်ႈမိူင်းၵေႃႈ ပႆႇပေႃးသုၵ်းၵႃႈႁိုဝ်ၼေႃႈ။ ယၢမ်းမိူဝ်ႈဝၢၼ်ႈမိူင်းသုၵ်းမႃးယဝ်ႉ ၸိူဝ်းသိုၵ်းႁဝ်းၶႃႈၵေႃႈ ဢမ်ႇမႅၼ်ႈၵၼ် မိူင်းၵေႃႈသုၵ်း ၵူၼ်းႁဝ်းၶႃႈၵေႃႈသုၵ်း။ ပေႃးၵူၼ်းႁဝ်းၶႃႈသုၵ်းယဝ်ႉ ၽူႈယႂ်ႇၵူၼ်းလူင်ႁဝ်းၶဝ် ဢၼ်ပေႉသူပ်းပေႉၵႂၢမ်း ဢၼ်ဝႃႈၵဝ်ၶႃႈၼႆႉ ပဵၼ်တႆးၶႃႈ ပဵၼ်ၽူႈယႂ်ႇၵူၼ်းလူင်တႆးၶႃႈ ပဵၼ်ႁူဝ်ၼႃႈပႃႇတီႇၵၢၼ်မိူင်း ဢမ်ႇဝႃႈၽၢႆႇသိူဝ်ပိူၵ်ႇ ၽၢႆႇႁူဝ်သိူဝ်ၶႃႈ ၵႂႃႇလမ်မူတ်းၶႃႈလႃႈ။ ႁၼ်ႁႃႉ ၵူၼ်းမိူင်းတူၵ်းၶႃႈ တေဢဝ်ၵၢၼ်သုၼ်ႇတူဝ်ပဵၼ်ယႂ်ႇၼႆ တေဢဝ်ဢူၺ်းလီပဵၼ်ယႂ်ႇၼႆ တေဢဝ်ပေႃႈမႄႈပီႈၼွင်ႉၵူၼ်းမိူင်းပဵၼ်ယႂ်ႇၼႆ တေဢဝ်ၸိူဝ်ႉၸၢတ်ႈပဵၼ်ယႂ်ႇၼႆ တေဢဝ်ဢၼ်လႂ်ပဵၼ်ယႂ်ႇၶႃႈလႃႈ။ ၵူၺ်းဝႃႈ ႁဝ်းၶႃႈပဵၼ်ၽူႈယႂ်ႇၵူၼ်းလူင်မႃးၼႆႉ တႃႇတေၵေႃႇတင်ႈပႃႇတီႇၵၢၼ်မိူင်းမႃး တႃႇတေပဵၼ်ၽူႈယႂ်ႇၵူၼ်းလူင် မီးၸိုဝ်ႈမီးသဵင်မႃးၼႆႉ ၵုသူဝ်ႇႁဝ်းၶႃႈၼႆႉ မၼ်းငၢႆႈငၢႆႈၶႃႈၼႃႇ။ ပေႃးႁဝ်းၵုသူဝ်ႇၵၢမ်ႇပႃႇရမီႇႁဝ်းၶႃႈ ဢမ်ႇမီးၼႃႇ ႁဝ်းၶႃႈဢမ်ႇပဵၼ်လႆႈ။ ယွၼ်ႉပိူဝ်ႈၸိူင်ႉၼၼ်ၼႆႉ ႁဝ်းႁၼ်ထိုင်ၶိုၼ်းယူႇႁႃႉ ဢၼ်ပဵၼ်ၵုသူဝ်ႇၵၢမ်ႇႁဝ်းလႄႈ တင်းဢၼ်ၼၵ်ႉထၢတ်ႈႁဝ်းလႄႈသေလႄႈ ၵုသူဝ်ႇၵၢမ်ႇႁဝ်းသေ ဢၵျွင်းႁဝ်းသေ ဢၼ်ႁဝ်းလႆႈမႃးပဵၼ်ယူႇတၢင်းၼႆႉ တင်းဢၼ်ၼႂ်းၸႂ်ႁဝ်းဢႃႈ မိူဝ်ႈၵေႃႇတင်ႈပထမဢွၼ်တၢင်းမႃးလႄႈ ႁဝ်းဝႃႈ ၶႂ်ႈႁႂ်ႈပေႃႈမႄႈပီႈၼွင်ႉၵူၼ်းမိူင်းၶျၢမ်းသႃႇ ၶႂ်ႈႁႂ်ႈပေႃႈမႄႈပီႈၼွင်ႉၵူၼ်းမိူင်းႁဝ်း ယႃႇပေႁႂ်ႈမၼ်းလႆႈတုၵ်ႉၶ ႁဝ်းၶႃႈတေလုၵ်ႉႁဵတ်းၵၢၼ်လုၵ်ႉၽိုၼ်ႉ ဢၼ်သူၸဝ်ႈလုၵ်ႉၽိုၼ်ႉယူႇၼႆႉ လုၵ်ႉၽိုၼ်ႉၸိူင်ႉႁိုဝ်ၶႃႈလႃႇၼႆႉ မိူဝ်ႈလဵဝ်ၼႃႇ သူၸဝ်ႈဢမ်ႇႁၼ်ၼႆႉ ပိူၼ်ႈမႃးၽိုၼ်ႉမၼ်းႁဝ်းၼႃႇ။ ၽၢႆႇ SSPP ၵေႃႈ မၢင်မႃးၽိုၼ်ႉမၼ်းၵူၼ်းမိူင်းၶႃႈၼႃႇ။ ဢၼ်ယၢင်ႇၵေႃႈယၢင်ႇ ဢၼ်ပိင်ႇၵေႃႈပိင်ႇ ဢၼ်ဢဝ်ၵႂႃႇလူလၢႆၵေႃႈလူလၢႆယူႇတိၵ်းတိၵ်းဢႃႈ။ ဢၼ်လႄႇႁႃႁႅမ်တၢႆၵေႃႈ ႁႅမ်တၢႆယူႇတိၵ်းတိၵ်း၊ ဢၼ်ဢထမ်ႇမႃႉလႄႇႁႃၵဵပ်းဢဝ် ၸွမ်းႁိူၼ်းၸွမ်းယေးသေ ပိူၼ်ႈပိၵ်ႉၽၵ်းတူလွင်ႈယူႇဢေႃႈ။ ၼႃႇၵေႃႈသေတူဝ်ၼႃႇ ပိၵ်ႉပေႃႉၽၵ်းတူပိူၼ်ႈလႅဝ်သေ ၶိုၼ်းၶဝ်ႈတီႈဢဝ်ငဵပ်းဢဝ် တင်းၼၼ်ႉၼႃႇ ပြဿနာပၼ်ႁႃၼႆႉလႄႈ ၽႂ်သမ်ႉတေၵႄႈၶႆၵႄႈလိတ်ႈၼႃႇ။ ဢၼ်ၼႆႉ လၢတ်ႈၸွမ်းလွင်ႈတၢင်းမၢၼ်ႇမႅၼ်ႈ ၽႂ်ၶႂ်ႈလၢတ်ႈၵေႃႈလၢတ်ႈၶႃႈ ၵဝ်ၶႃႈဢမ်ႇဝႃႈၶႃႈ။ ဢမ်ႇၸႂ်ႈၼႆၵေႃႈ လၢတ်ႈမႃးၶႃႈ ဢမ်ႇပဵၼ်ၶႃႈ။ ဝူၼ်ႉၼႆၶႃႈ လူးၼႃႇ ၼႃႇ။ ၵေႃႈၶႃႈ လၢတ်ႈလူၺ်ႈလွင်ႈဝၢၼ်ႇၶႃႈသေၼႆႉ မႃးသၢင်ႈလၢင်းၼႆႉ ပၼ်ပဵၼ်ၶပ်ႉပဵၼ်တွၼ်ႈၼႃႇ ၼႃႇ။ ဢဝ်ဝႆႉဢေႃႈ ၵေႃႉဢွၼ်တၢင်းၶႃႈ ဝၼ်းထီႉ 27 ဝၼ်းထီႉ 28 မႃး မၢင်ၵေႃႉၼိုင်ႈ သၢမ်ၵေႃႉ ပဵၼ်သီႇၵေႃႉ ပွႆႇဢဝ်ပူယိူဝ်ႇၼႆႉ ၶိုၼ်းမႃးဢွႆႇႁႅင်းဢႃႈ ပွႆႇမႃးတင်းမူတ်းၶႃႈ။ ၵဝ်ၶႃႈၵေႃႈ ႁတ်းလၢတ်ႈလူး ပီႈၼွင်ႉၶဝ်ၶူၼ်ႉတူၺ်းလႄႈ ဢၼ်ၵဝ်ၶႃႈလၢႆႉသူတ်းဝၼ်းၼၼ်ႉၼႃႇ ဢဝ်ၼႆႉႁဵတ်းယိူဝ်ႇၼႃႇ။ ၼႃႇ မိူဝ်ႈဝႃး ၶၢဝ်းယၢမ်း 5 မူင်းပၢႆမႃး ၸိုင်ႈမွင်တွင်းဢႃႈ တႃႇလုၵ်ႈၵျွၵ်ႉမႄး ၼႂ်းဝဵင်းမႃး ၵႂႃႇသိုဝ်ႉၽၵ်းသိုဝ်ႉသင်သင်ၼႆႉ တဵမ်သဵင်ႈၵႄႇလူင်းမႃး တဵမ်လူတ်ႉၶိူင်ႈမႃး ႁဵတ်းတီႈၸူမ်းၸူမ်းသိုဝ်ႈသိုဝ်ႈမႃး ႁဵတ်းၵိၼ်ၸူမ်းၸူမ်းမႄးၼႆႉ ပႆႇတေမႃးၺွပ်းဢဝ်တီႈမၢၼ်ႇၶႃႈၼႆႉၵူၺ်း ၸွမ်းတၢင်းၼႆႉၵူၺ်း လွင်ႈၼၼ်ႉၼႃႇ။ ပတ်းပဵၼ်ႁႃႈၵေႃႉဝႆႉ ဢဝ်ပိူၼ်ႈတၢင်းၼႃႇ။ ပေႃႈမႄႈပီႈၼွင်ႉၵူၼ်းမိူင်းၶဝ်ၼႃႇ ဢမ်ႇၸၢင်ႈႁဵတ်းၶႃႈ။ လွင်ႈဢၼ်ၵဝ်ၶႃႈဝႃႈ ပိၵ်ႉဢိုတ်းဝၼ်းထီႉ 5 ၼႆႉၵေႃႈ ၵႃႈယၢမ်း ယႃႇ ႁဝ်းႁဵတ်းၼႃးလႄႇမူႇပၼ်ၵၼ်သေ ႁၼ်တၢင်းယၢပ်ႇၽိုတ်ႇၶၼ်ၸႂ်ၵၼ်သေၵေႃႈ ႁင်းမၼ်းၸႂ် ၶိုၼ်းႁပ်ႉၵူႈၵႆႉၶႃႈ ပႅင်းၶႃႈ ၶိုၼ်းႁပ်ႉၵူႈၵႆႉၼႃႇ။ တၵ်ႉၶဝ်ႈမႃးၼႂ်းၽဵတ်ႉ ဢၼ်ၵဝ်ၶႃႈလႃႈ တၢင်ႇၶၢဝ်ႇလၢႆႉသူတ်းၵူႈဝၼ်းၼၼ်ႉၵေႃႈလႆႈ၊ တၵ်ႉၶဝ်ႈမႃးၼႂ်းၽဵတ်ႉဢၼ်ၼႆႉၵေႃႈလႆႈ၊ ဢမ်ႇၼၼ်တီႈ မၢႆၽူၼ်းၵေႃႈ ၵေႃႈပၼ်ၵႂႃႇၼႃႇ။ ပေႃးဢမ်ႇၵဵဝ်ႇလူၺ်ႈလွင်ႈဢၼ်ၵူၼ်းဢၼ်လႆႈၵပ်းၵိၼ်းၵိၼ်ၸႂ် တုၵ်ႉၶယၢပ်ႇၶၼ်ၸႂ်ၼၼ်ႉ ယႃႇပေသိုပ်ႇပၼ်ၵႂႃႇထႅင်ႈဢႃႈ မၢႆၽူၼ်းၼႃႇ။ ထူဝ်းမႃးၵေႃႈ ၵဝ်ၶႃႈဢမ်ႇႁပ်ႉ ပေႃးဢမ်ႇႁူႉဝိူဝ်း ပေႃးဢမ်ႇႁူႉမၢႆၽူၼ်းၶဝ် ပေႃးဢမ်ႇႁူႉဝိူဝ်း ၵဝ်ၶႃႈဢမ်ႇႁပ်ႉ။ မၼ်းၸႂ်ႈဝႃႈ ဢၼ်လႂ်တီႈႁပ်ႉ ႁပ်ႉယဝ်ႉ မၼ်းၸႂ်ႈဝႃႈ ၵဝ်ၶႃႈတေလၢတ်ႈၵႂၢမ်း ၵဝ်ၶႃႈဢမ်ႇလၢတ်ႈ ၵဝ်ၶႃႈထွမ်ႇတူၺ်းၵွၼ်ႇ။ မၼ်းပဵၼ်ၼင်ႇၼၼ်ၼႃႇၼႃႇ။ ပဵၼ်သင်ၶႃႈ ႁဝ်းၶႃႈပီႈၼွင်ႉ တိုတ်ႉတိုတ်ႉတၼ်တၼ်ၵၼ်ၶႃႈ။ ပေႃးႁဝ်းၶႃႈဢမ်ႇတိုတ်ႉတၼ်ၵၼ်ၵေႃႈ မၼ်းဢမ်ႇမီးၽႂ်တိုတ်ႉတၼ်ႁဝ်းၼႃႇ။ ယွၼ်ႉၼႆၵေႃႈ ယွၼ်းသပ်းလႅင်းၼႄ ပေႃႈမႄႈပီႈၼွင်ႉၵူၼ်းမိူင်းၶဝ် ပေႃးဝႃႈယူႇဢမ်ႇလႆႈၵိၼ်ဢမ်ႇလႆႈလႃးလႃးၼႃႇ သူၸဝ်ႈထွမ်ႇလူး လၢႆးသူတ်း။ ပေႃးသူၸဝ်ႈဢမ်ႇထွမ်ႇ ပေႃႈမႄႈပီႈၼွင်ႉၸိူဝ်ႉၶိူဝ်း ဢၼ်ပဵၼ်ပီႈပႃႈၼႃႉဢႃ ဢၼ်ယူႇၼွၵ်ႈမိူင်း ဢၼ်ယူႇတၢင်ႇဝၢၼ်ႈၼွၵ်ႈဝၢၼ်ႈ ၸိူဝ်းၼၼ်ႉ ပိူၼ်ႈၵေႃႈထွမ်ႇႁႅင်း သူဢမ်ႇပႃးသတိပၼ်ၵၼ်လႃႈ။ ထိုင်ၶိင်ႇယၢမ်းမၼ်းလိူတ်ႇမႆႈယဝ်ႉ ႁဝ်းလူဝ်ႇလႆႈၸုင်ၸၼ်ၵၼ်ဢေႃႈ၊ ပီႈၼွင်ႉတႆးႁဝ်းလူဝ်ႇလႆႈႁၵ်ႉၵၼ်ဢေႃႈ။ ဢမ်ႇၸႂ်ႈဝႃႈ ႁဝ်းၶႃႈတေလႆႈမႃးလၢတ်ႈဢဝ်တႄႉသူပ်းတႄႉပၢၵ်ႇ တႄႉသူပ်းတႄႉၵႂၢမ်း လၢႆလၢႆၵေႃႈ ႁၵ်ႉၸိူဝ်ႉၸၢတ်ႈဢေႃႈ။ ပေႃးႁဝ်းလၢတ်ႈယူႇလၢႆလၢႆ ႁဝ်းဢမ်ႇႁဵတ်းၼႄၼမ်ႉၼႄတူဝ် ၵေႃႈသမ်ႉတေယုမ်ႇႁဝ်းလႆႈလႃႈ။ ႁဝ်းလူဝ်ႇလႆႈႁဵတ်းၼႄၼမ်ႉၼႄတူဝ်မၼ်းဢေႃႈ ၼႃႈ။ ယွၼ်ႉပိူဝ်ႈၸိူင်ႉၼႆၼႆႉ ပွင်ႇလႅင်းထိုင်ပေႃႈမႄႈပီႈၼွင်ႉၵူၼ်းမိူင်းၶဝ်ၶႃႈၼႃႈ။ ၵမ်းၼႆႉသမ်ႉၶိုၼ်းၵိုတ်းမႃးထႅင်ႈတၢင်းၽၢႆႇၼမ်ႉလၼ်ႇၼႆႉၶႃႈ ၼႃႈ။ ဢၼ်ၼၼ်ႉၵေႃႈယၢဝ်းၵႂႃႇဢိတ်းၼႃႈ ပီႈၼွင်ႉၶဝ်ၶႂ်ႈၸမ် 2 ၸူဝ်ႈမူင်းဢဝ်ဝႃႈၼႃႈ။ ၼႆလႄႈ ယွၼ်ႉပိူဝ်ႈၼႂ်းၸႄႈဝဵင်းၼမ်ႉလၼ်ႇႁဝ်းၶႃႈၼႆႉၵေႃႈ ယွၼ်ႉပိူဝ်ႈၸိူင်ႉၼၼ်လႄႈ ပူၼ်ႉမႃးမိူဝ်ႈဝႃး မိူဝ်ႈသိုၼ်းၶႃႈၼေႃႈ။ ၼႆႉၵေႃႈ ယွၼ်ႉပိူဝ်ႈဝႃႈ ၽၢႆႇဢၼ်ၶဝ်လႆႈ ၸုမ်း SSPP ၶဝ် ဢဝ်တိုဝ်ႉတၢင်းဝႃႈ တေၵဵပ်းသိုၵ်းမႂ်ႇ ငိၼ်းၶၢဝ်ႇဝႃႈ ပေႃႈမႄႈပီႈၼွင်ႉၵူၼ်းမိူင်းၶဝ် ပၢႆႈၼမ်။ ယွၼ်ႉပိူဝ်ႈၸိူင်ႉၼႆလႄႈ ၽႂ်တေၶႂ်ႈၵႂႃႇႁဵတ်းသိုၵ်းႁႃႉ ဢၼ်ဝႃႈၼၼ်ႉၼႃႇ ဢမ်ႇမီးၽႂ်ၶႂ်ႈၵႂႃႇႁဵတ်းၶႃႈ။ ၶူဝ်းလၢႆးၵေႃႈ ၽႂ်ဢမ်ႇၶႂ်ႈႁဵတ်း တႃႇဢၼ်သိုဝ်ႈၼေႃႈ။ ၽူႈၶဵဝ်ယိင်ႈၶဵၼ်ဝႆႉၵႆၵႆ ၽႂ်ဢမ်ႇၶႂ်ႈႁဵတ်းၶႃႈ။ ၸိူင်ႉႁိုဝ်လႄႈဝႃႈၸိူင်ႉၼၼ်ၼႃႇ မၼ်းပဵၼ်တႆးတေႃႇတႆးၶိုၼ်းယိုဝ်းၵၼ်ဢေႃႈ၊ တႆးတေႃႇတႆးၶိုၼ်းတိုၵ်းၵၼ်ဢေႃႈ ဢၼ်ဝႃႈၼၼ်ႉၼႃႇ။ ၵမ်းႁဝ်းၶႃႈ ၶိုၼ်းမႃးသၢင်ႈလၢင်းၵၼ်ၵႂႃႇလွႆးလွႆးၵႃႈဢၼ်ၼႆႉၼႃႇ။ ပီႈၼွင်ႉၶူဝ်းလၢႆးၵေႃႈ ထွမ်ႇမၼ်းၵေႃႈ ပဵၼ်ၽိတ်းၸႂ်၊ ပီႈၼွင်ႉၶူဝ်းၶဵဝ် ထွမ်ႇမၼ်းၵေႃႈ ယႃႇပေၽိတ်းၸႂ် ထွမ်ႇႁႂ်ႈမၼ်းသုတ်းလီလီၵၼ်ၵႂၢမ်းၼႆႉၼႃႇ။ ယွၼ်ႉပိူဝ်ႈၸိူင်ႉၼၼ်ၼႃႇ ၼႂ်းဝဵင်း ၸႄႈဝဵင်းၼမ်ႉလၼ်ႇၼႃႇ ၼႂ်းဝဵင်းၼမ်ႉလၼ်ႇၼႃႇ ၼႂ်းၵမ်းလဵဝ်ၶႃႈ။ ဢၼ်ၼႆႉလႄႈ လွင်ႈယွၼ်ႉဝႃႈ ၽၢႆႇၸုမ်း SSPP ၶဝ်ၼႆႉၵေႃႈ ငူပ်ႉငီႉဢုပ်ႇၵပ်းတၢင်းယိင်းမူးလႃႇသဵဝ်ႈဢႃႈ၊ မၼ်းဢုပ်ႇၵပ်းတၢင်းယိင်းမူးဢႃႈ။ ပေႃးဢုပ်ႇၵပ်းတင်းတၢင်းယိင်းမူးလႃႇသဵဝ်ႈလႄႈ ၶွင်တၢင်းယိင်းမူးလူး ၶဝ်ၸင်ႇၶဝ်ႈမႃးမၢင်ႇၼႃႇ၊ ၶဝ်ႈမႃးပတ်းၼႂ်းဝဵင်းၼမ်ႉလၼ်ႇၼႃႇ၊ တင်းထႅဝ်ၸွမ်းပႃႇတႄႇ ႁိမ်းႁွမ်းတင်းၼႂ်းဝဵင်း ပေႃးဢၼ်ၼႆႉၵေႃႈ ပိၵ်ႉၵၢတ်ႇသေ ပိၵ်ႉၵျွင်းသေ ဢၶေႇၶၢၼ်ႇပိၺ်ႇၺႃႇ မူႇလတၢၼ်းၸဝ်ႈ ဢလႄႇတၢၼ်းၸဝ်ႈၼႆႉ ဢွၼ်ၵၼ်ပိၵ်ႉမူတ်း။ ဢၼ်လုၵ်ႉတၢင်းတီႈသိုဝ်ႈလႅၼ်မႃးႁဵၼ်းယူႇၼႂ်းၼမ်ႉလၼ်ႇၵေႃႈ ၶိုၼ်းၸႂ်ႉၶိုၼ်းပႅၼ်ႇပွင်ႇမိူဝ်းမူတ်း တင်းၵျွင်းမုၼ်ၸဝ်ႈၵေႃႈ ဢွၼ်ၵၼ်ပိၵ်ႉယဵၼ်ဝႆႉယူႇသီႇသီႇ။ တၢင်းယိင်းမူးလႃႇသဵဝ်ႈၼႆႉ ၶဝ်လႆႈဢၶႂၢင်ႉမႃး ၶဝ်ၸင်ႇၵွႆႈႁၼ်မႃးႁဵတ်း။ ဢၼ်ဝႃႈ ၽၢႆႇပဵၼ်တၢင်းယိင်းမူးၼမ်ႉလၼ်ႇၼႆႉ တႃႇပေႃးပူၼ်ႉၶိုၼ်ႈမႃးတၢင်းၽၢႆႇလႃႇသဵဝ်ႈၼႆႉ မၼ်းၵေႃႈမီးလၢႆတပ်ႉယိင်းမိူၼ်ၵၼ် ႁူၵ်းတပ်ႉယိင်းယူႇၶႃႈယဝ်ႉၼႃႇ။ ပေႃးဝႃႈမၼ်းမႃး ဢၼ်ဝႃႈတၢင်းယိင်းမူးလႃႇသဵဝ်ႈ ႁဝ်းဝႃႈၼမ်ႉလၼ်ႇၼႆႉ ႁဵတ်းဢၢင်ႈၽိတ်းၸႂ် ႁဵတ်းၼႆပဵၼ်ၼႆ ႁဝ်းတေဢဝ်ႁူမ်ႇလူမ်ႈၵူၼ်းမိူင်း ယႃႇပေပုင်ႇ ယႃႇပေပၢႆႈ ယႃႇၼၼ်ႉၼႆႉ ႁဵတ်းသင်လႃႇ။ မိူဝ်ႈမၼ်းတေၶဝ်ႈမႃး ႁဝ်းဝႃႈမၼ်းပဵၼ်ယူႇ ပျႃႉသၼႃႇ ပၼ်ႁႃ သဵင်ၵွင်ႈမႃးတႅၵ်ႇၼႆႉၼႆႉ မၼ်းမႃးၵေႃႈ 12 မူင်းပၢႆ 40 မိၼိတ်ႉၼေႃႈ။ ဢၼ်တေၶဝ်ႈမႃးၼႆႉ ၶဝ်ၵေႃႈႁူႉၵၼ်ယူႇယဝ်ႉ။ ႁဵတ်းသင်လႃႇ ၵွၼ်ႇဢၼ်ၶဝ်ႁူႉၵၼ်ဝႆႉ ႁႂ်ႈဢမ်ႇလၵ်ႉၽၢင်ႉသတိ ပေႃႈမႄႈပီႈၼွင်ႉၵူၼ်းမိူင်းလႃႇ။ မၼ်းၸႂ်ႈလႄႈ ယူႇလႆႈၵၢၼ်သိုၵ်း ၽၢႆႇတပ်ႉမတေႃႇမၢၼ်ႈၼႆႉ ၸႂ်ႉပေႃႈမႄႈပီႈၼွင်ႉၵူၼ်းမိူင်း ပိၵ်ႉၵၢတ်ႇ ပိၵ်ႉဝၢၼ်ႈ ပိၵ်ႉမိူင်း ပိၵ်ႉႁိူၼ်း ပိၵ်ႉယေး ပိၵ်ႉဝိႁၢၼ်ၵၢၼ်ၵျွင်း မၼ်းၸႂ်ႈတင်းၼၼ်ႉၶႃႈၼေႃႈ။ ယွၼ်ႉပိူဝ်ႈငဝ်းလၢႆးမၼ်း ၸႂ်ႈငိၼ်းၶၢဝ်ႇမႃးတင်းၼွၵ်ႈၶႃႈလႃႈ။ ၼႆႉ တေယုမ်ႇလႆႈယူႇႁႃႉ ၸႂ်မၢၼ်ႈၼႃႇ။ ၶႂ်ႈၶူဝ် ဢၼ်တၢင်းယိင်းမူးသူဝႃႈၼၼ်ႉၼႃႇ ၶဝ်ၼႆႉ တႄႉဢႃႈ တၢင်းယိင်းမူးလႃႇသဵဝ်ႈၼႆႉ ႁႂ်ႈမၼ်းလၢတ်ႈႁဝ်းမႃးဢွၼ်တၢင်း မၼ်းပွင်ႇၶၢဝ်ႇမႃး ၸူႇၸူႇမႃးၺွပ်းၵၼ်တီႈၵၢင်ဝၼ်းတၢင်းၼႆႉ မၼ်းၶၢႆသရေႇၼႃႈတႃၵၼ် ႁဵတ်းၼႆပဵၼ်ၼႆဢႃႈ တူၵ်းလိုၼ်းၼႆႉ ပေႃးဝူၼ်ႉတၢင်းၼၼ်ႉတႄႉၵေႃႈ တူၵ်းလိုၼ်းၼႆႉ တႃႇတေဢမ်ႇပွင်ႇၵၼ်ၼႆႉမီး ပေႃးဝႃႈႁဝ်းဢၼ်ၼၵ်ႉၸိုင်ႈတႆးပွတ်းႁွင်ႇၼႆႉ တႆးယိင်းမူးၼႆႉ မၼ်းမီးတီႈလဵဝ်ၵၼ် မၼ်းမီးလႃႈသဵဝ်ႈၵၼ် တႆးယိင်းမူးလႃႈသဵဝ်ႈတီႈလဵဝ်ၵၼ် ဢမ်ႇတုၵ်ႉမႃးတင်း မူႇၸေႊ ၼမ်ႉၶမ်း ၵူတ်ႉၶၢႆပိူၼ်ႈလူင်းမႃးၼႆႉ တေႃႇပေႃးမႃးထိုင်ဝႃႈမိူင်းလူင်ၶႃႈ တင်းၵႂႃႇမိူင်းၵုတ်ႈၼႆႉၶႃႈၼႃႇ။ ပေႃးဝႃႈ တၢင်းၵႂႃႇၽၢႆႇမိူင်းၵုတ်ႈၼႆႉ သမ်ႉၶိုၼ်းယဝ်ႉၵႂႃႇထႅင်ႈမၼ်းတလေး ႁဵတ်းၼၼ်ၼႃႇ၊ မၼ်းၶိုၼ်းမီးၶႃႈ မၼ်းထႅင်ႈဢႃႈ။ ၸႂ်ႈယူႇၵူၺ်း ဢၼ်ဝႃႈ ယႃႇပေပၢႆႈ။ ပေႃးဝႃႈ ပိူၼ်ႈၺွပ်းၵႂႃႇယဝ်ႉဢႃႈ ပေႃးဝႃႈ တၢင်းၼၼ်ႉၼႃႇ ၽၢႆႇတပ်ႉမတေႃႇမၢၼ်ႈ ဢၼ်ၸွမ်းလၢတ်ႈပၼ်ၼႆႉ မီးယူႇႁႃႉ။ ၽၢႆႇ SSPP ၺွပ်းၵႂႃႇသေ ၽၢႆႇတပ်ႉမတေႃႇမၢၼ်ႈ ၸွမ်းလၢတ်ႈပၼ် ႁႂ်ႈပွႆႇပၼ်ၶိုၼ်းမႃး ဢၼ်လႆႈလွတ်ႈမႃး မီးယူႇႁႃႉ။ ယွၼ်းထၢမ်ပေႃႈမႄႈပီႈၼွင်ႉၵူၼ်းမိူင်းၼႆႉ ပီႈၼွင်ႉၽူႈထွမ်ႇငိၼ်းၼေႃႈ ၶဝ်မီးၶႃႈၼၼ်ႉဝႆႉ။ ယွၼ်းထၢမ်လူၺ်ႈၶႃႈၼၼ်ႉဝႆႉၶႃႈ ပီႈၼွင်ႉၶဝ်ၶႃႈ။ ယွၼ်ႉပိူဝ်ႈၼၼ်ၶႃႈၼႃႇ မိူၼ်ဢၼ်ဝႃႈ ယႃႇပေပၢႆႈႁဵတ်းၼၼ် မိူၼ်ၶဝ်တေယိူင်းဢၢၼ်းၼႆ ၺွပ်းမႃးဢွႆႇသိူဝ်ၵႃႈ မီးထုၵ်ႇသင်ၶႃႈ။ ယဝ်ႉၵမ်းၼၼ်ႉၼႃႇ ၽၢႆႇၼႃႈ SSPP ဢိၼ်ႇၾူဝ်ႇ သမ်ႉၶိုၼ်းတႅမ်ႈတၢင်ႇမႃးဝႆႉ မႃးၵႄႈ ယွၼ်ႉပိူဝ်ႈဝႃႈ ၽၢႆႇတပ်ႉမတေႃႇမၢၼ်ႈ ယိုဝ်းၵွင်ႈလွၵ်ႇငိူတ်ႈၵူၼ်းမိူင်းၼႆႉ ၵူၼ်းမိူင်းလႆႈပၢႆႈ။ ၽၢႆႇ SSPP ၼႆႉ ပဵၼ်ၵူၼ်းယိုဝ်းဢွၼ်တၢင်းဢႃႈ။ ၺွပ်းၵႂႃႇလႆႈ ၺွပ်းၵႂႃႇတီႈပၢင်ယွင်ႇၼႆႉ လႆႈၵႂႃႇၼၢင်းယိင်းသွင်ၵေႃႉဝႆႉ လိူဝ်ၸိူဝ်းၼၼ်ႉ ပိူၼ်ႈပၢႆႈၵၼ်မူတ်းဢႃႈ။ ဢႅင်ႇႁႅင်းၼႃႇ ပေႃးတေဝႃႈ ၽၢႆႇတပ်ႉမတေႃႇမၢၼ်ႈၶဝ် တႆးယိင်းၼမ်ႉလၼ်ႇၶဝ်လႆႈဢဝ်ႁူမ်ႇလူမ်ႈပၼ်ၵူၼ်းမိူင်းလႆႈႁႅင်းၼႃႇ။ ပေႃႈမႄႈပီႈၼွင်ႉၵူၼ်းမိူင်းၼမ်ႉလၼ်ႇၼႃႇ ၶဝ်ၽူႈယႂ်ႇၵူၼ်းလူင်ၶဝ် ႁႂ်ႈတုၵ်းယွၼ်းဢဝ်တႆးယိင်းမူႇလႆႈၶိုၼ်း ယွၼ်းတၢင်းတွႆႇထႅမ်ၵႂႃႇတီႈ SSPP ယႂ်ႇၶိုၼ်းပွႆႇမႃးၼၢင်းယိင်းသွင်ၵေႃႉၼႆၶႃႈလႃႈ။ ၼႆႉ လၢတ်ႈထၢၼ်ႈၼႆႉၶႃႈ ပွင်ႇၸႂ်ၶႃႈယဝ်ႉ ပီႈၼွင်ႉၶဝ်ၶႃႈ ၼႃႈ။ ဝူၼ်ႉႁႂ်ႈလီလီၶႃႈ။ ယွၼ်ႉပိူဝ်ႈၸိူင်ႉၼၼ်ၼႆႉ ဢၼ်ဝႃႈလႆႈၶိုၼ်းမႃးပိုတ်ႇၵၢတ်ႇၼႆႉ ႁဵတ်းၼႆပဵၼ်ၼႃႇ ဢဝ်ပဵၼ်ၶေႃႈဢၢင်ႈမၼ်းၵူၺ်း။ ၵၢင်ဝၼ်းၼႆႉၵေႃႈ မၼ်းၵေႃႈဢမ်ႇလီႁဵတ်း၊ ဢၼ်တႆးယိင်းမူႇၼၼ်ႉလၢတ်ႈၵေႃႈ မၢင်မဵဝ်းၵေႃႈ မၼ်းၵေႃႈၸႂ်ႈၵူၺ်း။ ၼႆႉမႃးၺွပ်းၵၼ်ၵၢင်ဝၼ်း သမ်ႉပဵၼ်ၵၢင်ၶိုၼ်းၵေႃႈ ပဵၼ်ထႅင်ႈမဵဝ်းၼိုင်ႈ။ မိူဝ်ႈၶဝ်ၸဝ်ႈငႅၼ်းၶၢဝ်ႇဢႃႈ ဢၼ်တီႈၶဝ်မႃးႁႅင်း ၶဝ်ဢမ်ႇၸတ်းသိုၵ်းလႃႈ ၼႂ်းၼမ်ႉလၼ်ႇၸိူဝ်းၼၼ်ႉ ၸတ်းသိုၵ်းဢွၵ်ႇၵႂႃႇၼေႃႈ တဝ်ႈတႄႉပႂ်ႉတီႈသီႇႁႃႈၵေႃႉလႄႈ ၼင်ႇႁိုဝ် မၼ်းတေဢမ်ႇၶဝ်ႈမႃးလႆႈၼႃႇ ႁဝ်းတွင်ႈဢဝ်ၼႃႈ မၼ်းတေဝႃႈ ဢဝ်လွင်ႈၽၢႆႇလႂ်ၽၢႆႇၼိုင်ႈၵေႃႈ မီးၵွင်ႈသေ ဢဝ်ၶိုၼ်းပႂ်ႉယိုဝ်းၵၼ်ၸႂ်ႈ ႁႂ်ႈပဵၼ်ၼႃႈလႄႈမူႇပၼ်ၵၼ် ႁႂ်ႈလႆႈမီးၸႂ် ဢယေႇၶိၼ်ၸိၵ်းမိူၼ်ၵၼ်သေ ၼႃႇ။ ႁႂ်ႈမီးတၢင်းပွင်ႇၸႂ်ပၼ်ၵၼ်သေ ယႃႇပေႁႂ်ႈပေႃႈမႄႈပီႈၼွင်ႉၵူၼ်းမိူင်းႁဝ်း တိုၼ်ႇသၢၼ်ႇၵူဝ်ႁႅၼ်းဝႃႈၼႃႇ ႁဝ်းလူဝ်ႇလႆႈဢုပ်ႇဢေႃးၵၼ်ၼေႃႈ။ ႁႅင်းသူၸဝ်ႈ ၶဝ်ႁႂ်ႈဢမ်ႇၵႂႃႇပႂ်ႉလႃႈ တႆးယိင်းမူႇ ႁႂ်ႈဢမ်ႇသင်ႇလုၵ်ႈၼွင်ႉတပႄးၵႂႃႇပႂ်ႉလႃႈ။ မၢၼ်ႈၼႆႉ ၸႂ်ႉပရိယႄႇ ၸႂ်ႉပရိယႄႇၼိူဝ်တပ်ႉသိုၵ်းတႆးႁဝ်းသေဢမ်ႇၵႃး မႃးၸႂ်ႉပရိယႄႇၼိူဝ်ၽူႈယႂ်ႇၵူၼ်းလူင်ႁဝ်းသေဢမ်ႇၵႃး ပႃႇတီႇၵၢၼ်မိူင်းႁဝ်းသေဢမ်ႇၵႃး မႃးၸႂ်ႉၼိူဝ်ပေႃႈမႄႈပီႈၼွင်ႉၵူၼ်းမိူင်းႁဝ်းၶႃႈ ဢၼ်ယူႇသၢင်ႈၵိၼ်သဝ်း ဢၼ်ပဵၼ်ၵျွင်းၵူၼ်းဢုပၵႃႇ ဢၼ်ဢမ်ႇၵဵဝ်ႇၶွင်ႈၵၢၼ်သိုၵ်းၵၢၼ်သိူဝ် ၵၢၼ်ဝၢၼ်ႈၵၢၼ်မိူင်းသင်လႄႈ လႆႈတုၵ်ႉၶယွၼ်ႉၵၼ်ၼႂ်းၵႄႈၵၢင်မၼ်းၼႆႉ မၼ်းၸႂ်ႈတင်းၼၼ်ႉၶႃႈၼႆ ပီႈၼွင်ႉၶဝ် ဝူၼ်ႉလႆႈလီလီၵူၺ်းၶႃႈၼႃႈ။ ယုမ်ႇၸႂ်ၼႃႈဢလႃးၵေႃႈဢမ်ႇလႆႈ မၢၼ်ႈၼႆႉမၼ်းဢမ်ႇလႆႈဢႃႈ ယႃႇယုမ်ႇၶႃႈ။ ယွၼ်ႉပိူဝ်ႈၼၼ်ၼႃႈ ၼႆႉလႃႈ လႆႈမႃးပိၵ်ႉၵၢတ်ႇပိၵ်ႉသင်ၵႂႃႇ ၶဝ်လႆႈဢၶႂၢင်ႉမႃး လႆႈဢၶႂၢင်ႉတီႈတႆးယိင်းမူႇလႃႈ။ ၶႄႇတပ်ႉယိင်းမူႇၼႆႉ မၼ်း တႆးယိင်းမူႇၼႆႉ မၼ်းယူႇၽၢႆႇတႂ်ႈ ၶွင်တႆးယိင်းမူႇၵူၺ်းဢႃႈ။ မၼ်းဢမ်ႇၸႂ်ႈႁိုဝ်ဢႃႈ။ ၶႄႇလႃႇလႄႈၵူၺ်း တူတ်းႁႃမႃးၸႂ်လီၵူၺ်း ဢဝ်ၼမ်ႉဢွႆႇတႃးတွင်ထၢၼ် လႄႈ ၵႂၢမ်းမုၼ်ၵႂၢမ်းဝၢၼ်ၼၼ်ႉ လွၵ်ႇၸႂ်ပေႃႈမႄႈပီႈၼွင်ႉၵူၼ်းမိူင်းႁဝ်း ပေႃႈမႄႈပီႈၼွင်ႉၵူၼ်းမိူင်း ယႃႇပေၶဝ်ႈၸႂ်ၽိတ်းၶဝ် မီးတင်းၼမ်ၵူၺ်းၶႃႈ။ ယွၼ်းၽၢင်ႉသတိပၼ်ပေႃႈမႄႈပီႈၼွင်ႉၵူၼ်းမိူင်း ၼႂ်းဝဵင်းၼမ်ႉလၼ်ႈႁဝ်းၶႃႈ ယႃႇပေၽိတ်းၸႂ် ထွမ်ႇႁူဝႆႉႁူၶႃႈ ထူပ်းသူပ်းၵိၼ်မၢၵ်ႇၵေႃႈ ႁူထွမ်ႇၵႂႃႇၶႃႈ ပီႈၼွင်ႉၶဝ်။ ၵႂၢမ်းၵဝ်ၶႃႈလၢတ်ႈၼႆႉ မၼ်းၽိတ်းယူႇႁႃႉ ဢၼ်ဝႃႈၼၼ်ႉ မၼ်းပဵၼ်ၵႂၢမ်းၸပ်းၽၢဝ်ႇႁႃႉ ဢၼ်ဝႃႈၼၼ်ႉ။ ယွၼ်းႁႂ်ႈၽူႈယႂ်ႇၵူၼ်းလူင်ၶဝ် ထတ်းသၢင်တူၺ်း ဝူၼ်ႉတူၺ်းလီလီၶႃႈ။ မီးတင်းၼမ်ၼႆၶႃႈၼႃႈ။ ၵမ်းၼႆႉ ႁဝ်းၶႃႈသမ်ႉ မၼ်းၶၢဝ်ႇၼမ်ၼႃႇ ပေႃးတေမႃးတၵ်ႉၵၼ်ၵႂႃႇ တီႈၶမ်ႈတီႈယၢဝ်းၶႃႈၼႃႇၼေႃႈ။ လၢႆဝၼ်း တီႈၸိုဝ်ႈတီႈၸႂ်ၼၼ်ႉၵူၺ်းၶႃႈ။ ၵမ်းၼႆႉ မၼ်းၶိုၼ်းမႃးၵိုတ်းထႅင်ႈ ၸွမ်းဢၼ်ပဵၼ် ႁဝ်းဝႃႈ တင်းဢီႇၼၢႆးၼႆႉ ဝၢၼ်ႈဢီႇၼၢႆးၼႃႇ ၸႄႈဝဵင်းလႃႈသဵဝ်ႈၶႃႈၼႃႇ။ ၼႆႉ ဢဝ်ၵႂႃႇ 60 ၵေႃႉၼႃႇ 40 ၵေႃႉၼႃႇ တၢႆယဝ်ႉလူး။ 40 ၵေႃႉၼႃႇ တၢႆယဝ်ႉၼႃႇ ဢဝ်ၵႂႃႇႁဵတ်းသိုၵ်းၵၼ်ၼႃႇ တၢႆယဝ်ႉၼႃႇ။ ဢၼ်ၼၼ်ႉၵႂႃႇ 60 ၵေႃႉ တီႈလိူဝ်တင်းမူတ်းၼႆႉ မၼ်းၵေႃႈဢမ်ႇလိူဝ်သင်ၶႃႈ ဢမ်ႇလိူဝ်သင်ၶႃႈလႄႈ ဢၼ်တိၼ်ပုတ်းမိုဝ်းႁၵ်းၵေႃႈမီးတႄႉ ဢၼ်ၵပ်းၵိၼ်းၵိၼ်ၸႂ် ဢၼ်ယၢပ်ႇၽိုတ်ႇၶၢၼ်ၸႂ် ဢမ်ႇၸၢင်ႈလုၵ်ႉ ႁဝ်းဝႃႈ ဢမ်ႇၸၢင်ႈလုၵ်ႉၼွၼ်း ႁူၵေႃႈ တၢင်ႇႁႃၵိၼ်ၼမ်ႉ ႁူၵေႃႈမီးၶႃႈလူး။ ဢၼ်ၼၼ်ႉ ပေႃႈမႄႈပီႈၼွင်ႉၵူၼ်းမိူင်းၶဝ်ၶႃႈ။ ဝၢၼ်ႈလီၼႆႉ ပႅတ်ႇၵေႃႉၶႃႈ တၢႆမူတ်းၶႃႈ။ ဝၢၼ်ႈလီၼႆႉၶႃႈ ဝၢၼ်ႈလီၼႆႉ လႆႈယိပ်းၽူင်းၶႃႈ တင်ႈတႄႇၽၢႆႇၵွင်ႇသီႇဢဝ်ၶိုၼ်းၸိုင်ႈတႆး ထွၼ်ဢွၵ်ႇၼႃႇ တေႃႇႁၢၼ်ႉယၢမ်းမိူဝ်ႈလဵဝ် ပိူၼ်ႈပၼ်ယိပ်းၽူင်းၶႃႈ။ ပေႃးဢမ်ႇပၼ်ယိပ်းၽူင်း မိူၼ်ၼင်ႇၵူၼ်းတႃမွတ်ႇၵူၺ်းဢႃႈ။ ဢၼ်ၶၢဝ်ႇငၢဝ်းၼႆႉၵေႃႈ ဢၼ်ၼွၵ်ႈပိုၼ်ႉတီႈၶဝ် မိူဝ်ႈ ဢၼ်လႆႈပဵၼ်ဝႆႉ ႁဝ်းဝႃႈၼႂ်း ပႃႇတီႇႁိမ်းႁွမ်းၸိူဝ်းၼၼ်ႉ မီးသင်ၵေႃႈ ၵမ်ႈၵေႃႈ သဵင်ၵွင်ႈ ပုင်ႈပုင်ႈပၢင်ႈပၢင်ႈၼႆၵေႃႈ ၵမ်ႈၵေႃႈ လႆႈငိၼ်းဢဝ်သဵင် ဢၼ်ၵူၼ်းမိူင်းႁဝ်း လူမ်ႉႁၢႆတၢႆ ဢၼ်ပဵၼ်ပျႃႉသၼႃႇပၼ်ႁႃ ဝၢၼ်ႈလီၼႆႉ ႁဝ်းဝႃႈ မၼ်းတေယူႇၵႂႃႇၼႂ်း ၶႂ်ႈယူႇၵႂႃႇၼႂ်းၶိုင်ႈၵၢင် ၼမ်ႉလၼ်ႇ မၼ်းပဵၼ်ၼႂ်းဢိူင်ႇသီႇပေႃႉၵႂႃႇတင်းမူတ်းယဝ်ႉၶႃႈၼႃႇ။ မၼ်းပဵၼ်ၸိူင်ႉၼၼ်ၶႃႈ။ သီႇပေႃႉၼႂ်းဝဵင်း ပဵၼ်ယူႇတၢင်းႁိုဝ်ၵေႃႈ ဢမ်ႇလႆႈငိၼ်းၶႃႈ။ ၼႆႉ ၶဝ်ဢမ်ႇပၼ်ယိပ်းၶႃႈလူးၼႃႇ ၽူင်းၼႃႇ ၼႃႇ ဢၼ်ၽူင်းၼႆႉ ဢၼ်ဝႃႈဢမ်ႇပၼ်ယိပ်းၼႆႉ ပဵၼ်ၽႂ်လႃႇ၊ ပဵၼ်ၸုမ်း SSPP ၵမ်းလဵဝ်ၶႃႈ။ လီႁဵတ်းယူႇၶႃႈ တွၼ်ႈပၼ် ပေႃႈမႄႈပီႈၼွင်ႉၵူၼ်းမိူင်းတႆးႁဝ်းၶႃႈၼႆႉ မိူၼ်ၼႆ ၵူၼ်းဝၢၼ်ႈၵူၼ်းသူၼ်ႁဝ်းၶႃႈ မိူၼ်ၼႆ ဢၼ်သူၸဝ်ႈၵႂႃႇပူၵ်းပွင်မၼ်း ပေႃႈမႄႈပီႈၼွင်ႉၵူၼ်းမိူင်း ပူၵ်းပွင်တၢင်းႁိုဝ်ၶႃႈလႃႇၼၼ်ႉ။ မိူၼ်ၼင်ႇသူပိၵ်ႉႁူပိၵ်ႉတႃ ပေႃႈမႄႈပီႈၼွင်ႉၵူၼ်းမိူင်းၵူၺ်းဢႃႈ။ ဢမ်ႇၸႂ်ႈဝႃႈ ပိုတ်ႇႁူပိုတ်ႇတႃပၼ် ပေႃႈမႄႈပီႈၼွင်ႉၵူၼ်းမိူင်း။ သိူဝ်လိူဝ်ပိၵ်ႉႁူပိၵ်ႉတႃ ပေႃႈမႄႈပီႈၼွင်ႉၵူၼ်းမိူင်း သမ်ႉမႃးပိၵ်ႉႁူပိၵ်ႉတႃၵူၼ်းသိုၵ်းသူၸဝ်ႈ။ သူၸဝ်ႈဝူၼ်ႉလႆႈလူဝ်ႇလႆႈႁဵတ်းသူၸဝ်ႈၼႃႇ။ ၵၢၼ်လုၵ်ႉၽိုၼ်ႉသူၸဝ်ႈ ဢၼ်လႆႈၵေႃႇသၢင်ႈ ၵေႃႇတင်ႈႁဵတ်းမႃး ပီယၢဝ်းၶၢဝ်းႁိုင် ၶၢဝ်းတၢင်း 50 ပီပၢႆ ၸမ် 60 ပီၼႆႉ ဢၼ်မၼ်းလႆႈတိူဝ်းတွၼ်းဢဝ်ၶိုၼ်ႈမႃး ၼမ်ႉတွၼ်းၽွၼ်းလီ ဢၼ်လႆႈၽေႃႇၼမ်ႉၽေႃႇတူဝ် မီးသင်မႃးၶႃႈ။ ၵၢၼ်လုၵ်ႉၽိုၼ်ႉၼႆႉ လုၵ်ႉၽိုၼ်ႉယူႇတၢင်းႁိုဝ်ၶႃႈ မိူဝ်ႈလဵဝ်။ ၽိုၼ်ႉႁဝ်းတႆးႁဝ်းမူၺ်ႉၶႃႈၼႃႇ၊ ၽိုၼ်ႉႁဝ်းတႆးႁဝ်းတုၵ်ႉၶၶႃႈၼႃႇ၊ ၽိုၼ်ႉႁဝ်း ၸိူဝ်ႉၶိူဝ်းႁဝ်းတုၵ်ႉၶ ႁဝ်းၸိူဝ်ႉၶိူဝ်းပိူၼ်ႈၶျၢမ်းသႃႇ ဝူၼ်ႉဝႃႈၸိူင်ႉၼၼ်ၶႃႈၼႃႇ။ ၼႆႉ ယွၼ်းထၢမ်တူၺ်းၶႃႈ၊ ဢမ်ႇလႆႈသၢင်ႈၵႂၢမ်းတႄႇၵႄႈပၼ်ႁႃၶႃႈ ဢၼ်ၼႆႉၼႃႇ။ ၼႃႇ ဢမ်ႇလႆႈမႃးၶႃႈၼႃႇ။ ဢဝ်ဝႃႈ ဢၼ်ပႅတ်ႇၵေႃႉၼႆႉ ၵွႆမူတ်းဢဝ်ၵမ်းလဵဝ်။ ဢၼ်ၼၼ်ႉ ပႃႇတီႇႁိမ်းႁွမ်း ႁိမ်းၼႂ်းဢိူင်ႇဝၢၼ်ႈလီ တင်းမူတ်းၼႆႉ လႆႈၵႂႃႇထႅင်ႈ 20 ၵေႃႉၼႃႇ။ မိူဝ်ႈလဵဝ်ၼႆႉ ၵိုတ်းၵႆၵူၼ်းသီႇၵေႃႉဝႆႉၶႃႈ။ 20 ၵေႃႉၼႆႉ တၢႆထႅင်ႈ 16 ၵေႃႉ ဢဝ်ၵႂႃႇၶိုၼ်ႈၼႃႈသိုၵ်းၵူႈတိၵ်းတိၵ်းၶႃႈ။ ပိူၼ်ႈလမ်းၵေႃႈ ၶိုၼ်ႈၼႃႈသိုၵ်းတိၵ်းတိၵ်းၶႃႈ။ ပေႃႈမႄႈပီႈၼွင်ႉၵူၼ်းမိူင်းၶဝ် ပီႈၼွင်ႉၽူႈထွမ်ႇငိၼ်းၶဝ် ပီႈၼွင်ႉႁႅင်းၵၢၼ်ယၢၼ်မိူင်းၶဝ် ထွမ်ႇလီလီၶႃႈၼႃႈ။ ႁဝ်းၼႆႉမိူၼ်မႃၶႃႈ။ ပိူၼ်ႈၼႆႉပဵၼ်မုသူဝ်း ၸူႇမႃၶဝ် ဢၼ်တၢင်းလွင်ႈ မၢၵ်ႇၵွင်ႈတၢင်းၼႃႈၵေႃႈၵူဝ်ၶႃႈ၊ ဢၼ်တၢင်းၼႃႈၼႆႉ ႁဝ်းဢမ်ႇပေႃးလႆႈၵူဝ်ၶႃႈ၊ ဢၼ်လႆႈၵူဝ်ၼႆႉ မၢၵ်ႇၵွင်ႈတၢင်းလင်ၼၼ်ႉ ဢၼ်လႆႈၵူဝ်ၼႃႇသေပိူၼ်ႈၼၼ်ႉ မၼ်းပဵၼ်ၼင်ႇၼၼ်ၼၼ်ႉၶႃႈ။ ၵေႃႈ ပေႃးတေထၢမ်ၶိုၼ်းၼႃႇ ပႃႇတီႇမႂ်ႇသုင်ၸိုင်ႈတႆး ဢၼ်ဝႃႈ SSPP ဢၼ်ဝႃႈ ၵဝ်ၶႃႈၶႂ်ႈႁွင်ႉသူဝႃႈ ပႃႇတီႇမႂ်ႇသုင်ၸိုင်ႈတႆး တပ်ႉသိုၵ်းၸိုင်ႈတႆး မၼ်းၸႂ်ႈသေဢိတ်းဢႃႈ ၼႃႇ။ ထၢမ်ၼႆႉၼႃႇ ၽူႈယႂ်ႇၵူၼ်းၼုမ်ႇၼႃႇ ၸုမ်း SSPP ၶႃႈလူး ဢၼ်သူၸဝ်ႈလႆႈတိုၵ်းၼႆႉ တိုၵ်းယွၼ်ႉသင်ၶႃႈ မိူဝ်ႈလဵဝ်ၼႃႇ၊ တိုၵ်းၶူဝ်းလၢႆးၶႃႈ တိုၵ်းပေႃႈမႄႈပီႈၼွင်ႉၵူၼ်းမိူင်းၶႃႈ။ တိုၵ်းႁႂ်ႈၸိူဝ်ႉၶိူဝ်းၸိူဝ်ႉၸၢတ်ႈဝၢၼ်ႈမိူင်း ပေႃႈမႄႈပီႈၼွင်ႉၵူၼ်းမိူင်းႁဝ်းၶဝ် လူမ်ႉႁၢႆၸူမ်ႁၢႆၵႂႃႇသေ ယႃႇပေႁႂ်ႈမီးဢဝ်တႆးၼႆႉ ဢၼ်ဝႃႈၼၼ်ႉ တေဢဝ်ပိူၼ်ႈမႃးဢုပ်ႇမႃးပႅင်ႇ တေဢဝ်ပိူၼ်ႈမႃးၸႅင်ႈ တေဢဝ်ပိူၼ်ႈမႃးၼင်ႈၼႂ်းၽႅၼ်ႇလိၼ်ႁဝ်းၶႃႈၼႆႉ ယွၼ်းထၢမ်တီႈသူၸဝ်ႈတင်းၼမ်ၼႆႉၶႃႈ။ ၵဝ်ၶႃႈဢမ်ႇလႆႈသၢင်ႈပၼ်ႁႃလွင်ႈၵႂၢမ်းတႅၵ်ႇယႅၵ်ႈၶႃႈ ၼႃႇ။ ဢၼ်ၼႆႉမၼ်း လိူဝ်ၵူၼ်းသၢမ်သီႇၵေႃႉဝႆႉ ဢၼ်ၸိူဝ်းၼႆႉၶႃႈ။ ပေႃးဝႃႈမႃးတင်းႁဝ်းဝႃႈ 60 သေ တင်းပႅတ်ႇၵေႃႉၵႂႃႇ 68 မႃးတင်း 20 ၼႆႉၵႂႃႇ ၵူၼ်း 68 88 ၵေႃႉၶႃႈ။ 88 ၵေႃႉၼႆႉ ဢၼ်ႁူႉတရၢင်း ၸိူဝ်းဢၼ်ႁူႉတရၢင်းၼၼ်ႉၶႃႈလူး မၼ်းသမ်ႉတေၼမ်ၵႂႃႇသေ မွၵ်ႈၵႃႈႁိုဝ် ဢၼ်ဝႃႈၼၼ်ႉ ဝူၼ်ႉလႆႈၶႃႈၼႃႇ။ ၼႃႇ ပၢၵ်ႇပၢႆၵၼ်ၼႃႇ။ ၼႆႉ ပိၵ်ႉႁူပိၵ်ႉတႃ ပေႃႈမႄႈပီႈၼွင်ႉၵူၼ်းမိူင်း ဢၼ်သူဝႃႈ ပိုတ်ႇႁူပိုတ်ႇတႃပၼ် ပေႃႈမႄႈပီႈၼွင်ႉၵူၼ်းမိူင်းၼႆႉ ပူၵ်းပွင်ပၼ် ပေႃႈမႄႈပီႈၼွင်ႉၵူၼ်းမိူင်း ပူၵ်းတၢင်းႁိုဝ်ၶႃႈ ပွင်တၢင်းႁိုဝ်ၶႃႈ။ တင်ႈတႄႇၽၢႆႇၵွင်ႇသီႇဢဝ်ၶိုၼ်းၸိုင်ႈတႆး ထွၼ်ထုပ်ႉဢွၵ်ႇမႃးယဝ်ႉၼႆႉ မၼ်းလႆႈယိပ်းၵၼ် ၵၼ်ၵေႃႈ ၼွင်ႉပူင်းၼႆႉ မိူၼ်ၼင်ႇပိၵ်ႉႁူပိၵ်ႉတႃၵူၼ်းမိူင်းၵူၺ်း မိူၼ်ၼႆၼႃႇ ၼႃႇ။ ဢၼ်ၼႆႉၵေႃႈ ပဵၼ်ၼႂ်းပွတ်းတွၼ်ႈၸိူဝ်းၼႆႉၶႃႈ။ တွင်ႈတၵ်ႉဢဝ်ၵၼ်လၢႆလၢႆၶႃႈ။ ၵူႈယႂ်ႇယႅမ်ႉတႄႉ မႃးၽူႈႁွင်ႉၵႂႃႇၶိုၼ်းမႃး တွင်ႈတၵ်ႉၵၼ်ၶႃႈၼႃႇ။ ၵမ်းၼႆႉ သမ်ႉၶိုၼ်းၶႂ်ႈပၢင်ႇသတိပၼ် ပေႃႈမႄႈပီႈၼွင်ႉၵူၼ်းမိူင်းၶဝ် မိူင်းၸီးၶႃႈ။ မိူင်းၸီးၶႃႈ။ ဢၼ်ၼႆႉ လူဝ်ႇလႆႈၽၢင်ႉၵၼ်ယႂ်ႇယႂ်ႇၼမ်ၼမ်ၶႃႈၼႃႇ။ မိူင်းၸီးၼႃႇ ၵုင်ႇလၢႆးမၼ်းလွၼ်ႉမိူၼ်တင်းၼမ်ႉလၼ်ႇၼႃႇၶႃႈ မိူင်းၸီးၼႃႇ။ ၶဝ်ပေႃႈမႄႈပီႈၼွင်ႉၵူၼ်းမိူင်းၶဝ် ၽၢင်ႉသတိၵိၼ်သတိယူႇၵၼ်ၶႃႈ။ ၽႂ်လႄႈမီးပီႈၼွင်ႉတၢင်းမိူင်းၸီး တိၵ်းသမ်ႉဝႃႈ ပီႈၼွင်ႉမိူင်းၸီး ဢမ်ႇလႆႈထွမ်ႇလႆႈသူတေႃႇၵေႃႈ ဢၼ်ပဵၼ်ပီႈၼွင်ႉၵၼ် ပီႈပႃႈၼႃႉဢႃၵၼ် တပ်ႉသိုပ်ႇလၢတ်ႈပၼ်ဢိတ်းၶႃႈ။ ၵဝ်ၶႃႈလၢတ်ႈၼႆႉ မၼ်းၸႂ်ႈဝႃႈ လပ်းႁူလပ်းတႃ ၸိမ်းမၢင်ၵႃႈဝႃႈ ၵႃႈပဵၼ်မၼ်းၸႂ်ႈၶႃႈ။ ဢၼ်ၵဝ်ၶႃႈလၢတ်ႈ ၽၢၼ်ႇၸိူဝ်းၼၼ်ႉၵေႃႈဢမ်ႇၽိတ်း၊ ပီႈၼွင်ႉလၢႆးၶႃႈၼႆႉၵေႃႈ ႁဝ်းၽၢင်ႉသတိၵၼ်ၵေႃႈဢမ်ႇၽိတ်း။ ဝူၼ်ႉၼႆၶႃႈလူး။ ယႃႇပေပေႃးၵႂႃႇႁႃဝူဝ်းႁႃၵႂၢႆး မီးတၢင်းႁိုဝ်ၵေႃႈ ပေၶဝ်ႈထိူၼ်ႇၶဝ်ႈၶိူဝ်း ပဵၼ်တၢင်းႁိုဝ်လႃႇၼႃႇ လုင်းပၼ်ႇတႃႉၼႃႇ။ ဝူၼ်ႉၼႆၶႃႈလူး ၼႃႇ။ ယွၼ်ႉပိူဝ်ႈၸိူင်ႉၼၼ်ၼႃႇ မိူၼ်ၼင်ႇမိူင်းၸီးၶဝ် လုၵ်ႉတၢင်းႁဝ်းဝႃႈ လုၵ်ႉၵူတ်ႉၶၢႆၵႂႃႇၶႃႈ ၵေႃႈမၼ်းတေမီး ႁဝ်းဝႃႈ မိူင်းငႄးသေ မိူင်းငႄး မိူင်းၸီး ႁဝ်းဝႃႈၼႃႇ။ ဢၼ်ၸိူဝ်းၼႆႉၶႃႈ ယွၼ်းႁႂ်ႈပေႃႈမႄႈ ပႃႇတီႇႁိမ်းႁွမ်းၸိူဝ်းၼၼ်ႉၼႃႇ ဢၼ်ပဵၼ်ပီႈၼွင်ႉတႆးႁဝ်းၶႃႈၼႃႇ လၢႆးဢမ်ႇလွတ်ႈၶႃႈ။ ၸုမ်း SSPP ပႃးၼႃႇ ဢၢႆႈၶဵဝ်မၢၼ်ႇႁၢမ်းၶႃႈ တေၶဝ်ၶမ်ထႅင်ႈဝႃႈ ပီႈၼွင်ႉၶဝ် ၽၢင်ႉသတိၵၼ်ထႅင်ႈၶႃႈၼႃႇ။ တင်းမူႇတေႇ ၼမ်ႉၶမ်း ထုင်ႉမၢဝ်း ၸိူဝ်းၼႆႉၵေႃႈ ဝႃႈပႃးၵေႃႈလႆႈၵူၺ်းၼႃႇ ၽၢင်ႉသတိၵၼ်ယႂ်ႇၼမ်ၶႃႈ။ မိူင်းၸီးၼႆႉ ဢၼ်ၵေႃႈၶႃႈၵေႃႈမႆႈၸႂ်ဝႆႉ လိူဝ်သေၼၼ်ႉၶႃႈ ၶိုၼ်းမႃးမီးထႅင်ႈ ပေႃးယဝ်ႉတင်းမိူင်းၸီးၼႆႉ သဵင်ႈမီးႁွင်ႈၼႃႇ ၼႃႇ။ သဵင်ႈမီးႁွင်ႈၼႆႉၵေႃႈ ႁႂ်ႈ မိူဝ်ႈလဵဝ်ၵေႃႈ ထွမ်ႇဝႆႉ ပီႈၼွင်ႉသဵင်ႈမီး ဢၼ်ထွမ်ႇၵေႃႈ ၶိုၼ်ႈၵႂႃႇလၢႆၵေႃႉ ၵေႃႈၶႃႈႁူႉဝႆႉ ပဵၼ်ၼႃႇ။ ၶိုၼ်းပၢင်ႇသတိပၼ်ၵၼ်ၶႃႈ။ သဵင်ႈမီးႁွင်ႈၼႆႉ မိူၼ်ၼင်ႇ ပၢင်လေႃႉၶဝ် ၼႃးလႅင်ၶဝ် ႁူဝ်မိူင်းၶဝ် ၸႄႈဢူႈၶဝ် ၼမ်ႉသီႇလီၶဝ် ၸိူဝ်းၼႆႉၶႃႈ ၼႃႇ။ ပၢင်ၼႃးၶဝ် ၵုၼ်ၵွၵ်ႇၶဝ် ၸိူဝ်းၼႆႉၶႃႈ။ ပၢၼ်လႄႇႁိမ်းႁွမ်းၸိူဝ်းၼၼ်ႉၶႃႈ ဢမ်ႇဢၢၼ်ႇဝၢၼ်ႇမူတ်းဢႃႈ မီးဝၢၼ်ႇလႂ်လႂ် ဢၼ်ၼႆႉၵေႃႈ လၢႆးဢမ်ႇလွတ်ႈၶဝ် ဢၼ်ပေႃႈမႄႈပီႈၼွင်ႉၵူၼ်းမိူင်းၶဝ်ၼႆႉ လၢႆးဢမ်ႇလွတ်ႈ ဢၼ်ၵၼ်ပၢႆႈ ဢၼ်ပၢႆႈၵေႃႈပၢႆႈယဝ်ႉ တင်းၼမ်ၼႃႇၶႃႈ။ မိူၼ်ၼင်ႇၼမ်ႉလၼ်ႇၼႆႉ ပၢႆႈၵႂႃႇသၢမ် ပေႃးဝႃႈသၢမ်ပုၼ်ႈၼႆႉ မိူဝ်းၶိုၼ်းပုၼ်ႈၵူၺ်း ၶိုၼ်းတဵမ်သွင်ပုၼ်ႈၼႃႇ ၼႃႇ ယုၵ်ႉတူဝ်ယၢင်ႇ တူၺ်းဢဝ်ပီႈၼွင်ႉၼမ်ႉလၼ်ႇ မၼ်းၸႂ်ႈဝႃႈ ႁဝ်းဝႃႈ ၵူၼ်းသၢမ်ပုၼ်ႈၼႆႉ ပိူၼ်ႈတေမိူဝ်းၵႂႃႇတင်းသၢမ်ပုၼ်ႈၸႃႉ၊ သွင်ပုၼ်ႈၼႆႉ တုၵ်ႉ ႁဝ်းဝႃႈ တႃႇပုၼ်ႈၼႆႉတႄႉ မၼ်းၸၢႆးႁိုဝ်ၼိုင်ႈဢႃႉ၊ တႃႇပုၼ်ႈၼိုင်ႈၼႆႉတႄႉၵေႃႈ မၼ်းတွင်ႈငမ်ငိူင်ႉငမ်ငၢၼ်း တႃႇပုၼ်ႈၼႆႉ ဢွၼ်ၵၼ်မိူဝ်းမူတ်း မၼ်းပႆႇ ၵူၼ်းမိူင်းႁဝ်းၶဝ်ၵေႃႈ ပႆႇပေႃးယုမ်ႇၸႂ်။ သူၸဝ်ႈၵေႃႈ ယႃႇပေပေႃးယုမ်ႇၸႂ်ၼႃႇ၊ ႁႂ်ႈသူၸဝ်ႈယုမ်ႇၸႂ်ၼႆၵေႃႈ ၵဝ်ၶႃႈဝႃႈ ႁႂ်ႈလႆႈၽၢင်ႉသတိၵၼ် သတိၵိၼ် သတိယူႇ သတိဝီႇရိယ။ မိူဝ်ႈၵိၼ်ၵေႃႈ လႆႈမီးသတိ၊ မိူဝ်ႈၼွၼ်းၵေႃႈ လႆႈမီးသတိၼၼ်ႉၼႃႇ။ ၶႅဝ်ဝၢၼ်ႈၼွင်ၼႃးပႃႈႁဝ်းၶႃႈ ၶႅၼ်းလီၵူဝ်ၵၼ်၊ ယႃႇပေၵေႃႈၸႂ်ယႂ်ႇလႄႈ တမ်းမတူဝ်မႃးၼႃႇ။ လူတ်ႉႁႃမႃၸႂ်လီၵူၺ်း၊ မိူဝ်ႈပႆႇပဵၼ်ၼႆႉ ၶဝ်ဢမ်ႇတၵ်ႉသဵင်၊ ပေႃးပဵၼ်မႃး ႁဵတ်းၸင်ႇမႃးလၢတ်ႈၵႂၢမ်း ႁဵတ်းၼႆပဵၼ်ၼႆႁႅင်း။ လီလီၵေႃႈ ႁဝ်းပီႈၼွင်ႉတႆးၼႆႉ ဢမ်ႇပႅတ်ႈၵၼ်၊ ၸႃႉၸႃႉၵေႃႈ ႁဝ်းပီႈၼွင်ႉတႆးၼႆႉ ဢမ်ႇပႅတ်ႈၵၼ် ၼႃႇ။ ဢမ်ႇၸႂ်ႈဝႃႈ တႆးၵူႈၵေႃႉၼႆႉ မၼ်းတေမႃးႁဵတ်းလီသေ လၢတ်ႈလီ မိူၼ်ၼင်ႇၵဝ်ၶႃႈလၢတ်ႈသေ ၵဝ်ၶႃႈၵေႃႈ ဢမ်ႇသၢၼ်မူးယွင်ႇၵူၼ်းတူဝ်ၵဝ်ႇ။ မိူၼ်ၼင်ႇၼႆ မႃးပၢင်ႇသတိပၼ် ပေႃႈမႄႈပီႈၼွင်ႉၵူၼ်းမိူင်းၶဝ် ဢမ်ႇထွမ်ႇၼႆ ဢၢႆႈလွႆၶေႃး ဢၢႆႈလိင်ႇႁူဝ်လေႃႇၶဝ်ၸိူဝ်းၼႆႉ ၵမ်းၵွႆႈ မႃးၶႆႈၼႂ်းပိုၼ်းယႃႈတဝၢင်းၶဝ် ၼႃႇ။ ၼႆႉၵေႃႈ ႁႂ်ႈပီႈၼွင်ႉၶဝ် တင်းသဵင်ႈပီႈၼွင်ႉၼႆႉၶႃႈၼႃႇ မၼ်းၼင်ႇပၢင်လေႃႉၶႃႈ ၼႃးလႅင်ၶဝ် ႁူဝ်မိူင်းၶဝ် တႄႇဢူႈၶဝ် ၼမ်ႉသီႇလီႇၶဝ် ၸိူဝ်းၼႆႉၶႃႈ ပၢင်ၼႃးၶဝ် ၵုၼ်ၵေႃႉၶဝ်ၸိူဝ်း ၽၢင်ႉသတိၵၼ်ၶႃႈ ပီႈၼွင်ႉၶဝ်ၶႃႈၼႃႇ။ ၼႆႉၵေႃႈ ယွၼ်ႉပိူဝ်ႈၵဝ်ၶႃႈ ဢဵတ်းလူပေႃႈမႄႈပီႈၼွင်ႉၵူၼ်းမိူင်းၶဝ်ၶႃႈၼေႃႈ ၼႃႇ။ ဢဝ်လူဝ်ႇၼမ်ၼမ် ႁူဝ်ၶေႃႈၶၢဝ်ႇၼႆႉ မၼ်းၼႆႉ ႁႂ်ႈမၼ်းတၼ်းလႆႈဢၢၼ်ႇၵႂႃႇယဝ်ႉၼႃႇ။ ယူႇထုပ်ႉ ယူႇထၢပ်ႈလႄႈ ယႃႇႁႂ်ႈတၼ်းလူင်းၼႃႇ။ တႄႇဝႃႈ ဢၢၼ်ႇၶၢဝ်ႇၼႆႉ သေတေႁႃၵေႃႈ တၼ်းႁႃၵိၼ်ၼႂ်းယူႇထုပ်ႉသေၼႃႇ။ ယွၼ်းၵေႃႈ ယႃႇပေယွၼ်းမႃး သမ်ႉၼႆၵမ်း ယႃႇပေယွၼ်းမႃး ပၼ်လိူၼ်ၵႃႈႁိုဝ်ၵေႃႈ ဢမ်ႇဢဝ် ယူႇႁူဝ်ၶၢႆၵိၼ်ၶၢဝ်ႇၼႃႇ။ ဢမ်ႇလူဝ်ႇထၢမ်မႃးဢႃႈ။ ပေႃးဝႃႈ ပီႈဢူဝ်းတမႃး တေဢဝ်လိူၼ်ၵႃႈႁိုဝ် ႁဵတ်းၼႆပဵၼ်ၼႆ ယႃႇပေထၢမ်မႃးဢႃႈ။ ပိၵ်ႉဝႆႉဢႃႈ။ ပေႃးႁူသုမ်းၼူၵ်ႇၵေႃႈ ထွမ်ႇလႆႈလီလီဢႃႈ။ ယႃႇပေထၢမ်မႃး ထၢမ်ၵေႃႈ ဢမ်ႇမီးလွင်ႈသင်။ ပၼ်ဢၶႂၢင်ႉလီလီ လၵ်းတၼ်ၼေႃႈၵေႃႈ ပႆႇႁၢင်ႈ ပေႃးသုမ်းဢၢႆပိူၼ်ႈၵေႃႈ တေမီး မၼ်းတေမီးမႃးထႅင်ႈ မီးဢူင်ႈၵႆႉ ပေႃးဢမ်ႇဢၢႆပိူၼ်ႈၵေႃႈ မီးတင်းၼမ်ၼႆလႃႈၼေႃႈ။ ၼႆႉၵေႃႈ တွၼ်ႈတႃႇႁဝ်းၶႃႈ ပီႈၼွင်ႉလႆႈမႃးတွင်ႈတၵ်ႉၵၼ်ၼႃႇ။ ၵမ်းၼႆႉ သမ်ႉၶိုၼ်းၵိုတ်းထႅင်ႈ တွၼ်ႈတႃႇဢၼ်ၼႂ်းၶိင်းသြႃႇလိင်ႇလႄႈ ဢၢႆႈႁူဝ်ၶေႃး ဢၢႆႈႁူဝ်ၶေႃးၼႃႇ ၽႂ်ပဵၼ်ၽူႈဢၼ်ၵတ်း ဢၼ်သၢၼ်ၶတ်း တပ်ႉသိုၵ်း SSPP SSA ၼႆႉ လူဝ်ႇႁႅမ်တၢႆမူတ်းဢႃႈ မႃးထႅင်ႈဢႃႈ ၼႃႇ။ ၽၢႆႇလိင်ႇႁူဝ်လေႃႇ ၶိင်းသြႃႇလိင်ႇၼႆႉၵေႃႈ သမ်ႉၶိုၼ်းတႅမ်ႈတၢင်ႇဝႆႉၸိူင်ႉႁိုဝ် ယွၼ်းၵႄႇဢိတ်းၶႃႈ။ သမ်ႉၶိုၼ်းဝႃႈၸိူင်ႉႁိုဝ် ဢၼ်ၼႆႉၵေႃႈ ယွၼ်ႉပိူဝ်ႈဝႃႈ ပေႃးဝႃႈ ၽႂ်သၢၼ်ၶတ်းတပ်ႉသိုၵ်းၸိုင်ႈတႆး ၵဵပ်းသိုၵ်းယူႇ ဢၼ်ဝႃႈၸိူင်ႉၼၼ်ၼႃႇ တပ်ႉသိုၵ်းႁဝ်းတီႈႁိူၼ်းၵူၼ်းမိူင်းႁဝ်းၶႃႈ တီႈဢမ်ႇတုၵ်ႉၶလႃႇ။ တပ်ႉဢၼ်ၵဵပ်းမႃးၸိူဝ်းၼၼ်ႉ လူဝ်ႇပီယၢဝ်းၶၢဝ်းႁိုင်ၼေႃႈ။ ႁူႉႁႃႉ ပၢၼ်တပ်ႉၸုမ်းသၢမ်ပဵၼ်ႁိုဝ် သႅင်ၵႅဝ်ႈပဵၼ်ႁိုဝ်ဢႃႈ ဢၼ်ၶဝ်လႆႈႁဵတ်းမႃး ၸင်ႇၶိင်းသြႃႇလိင်ႇ ႁူႉႁႃႉ ၼႂ်းပိုၼ်ႉတီႈပိူင်ပဵၼ်မၼ်းၼႃႇ လၢတ်ႈမႃးလူး တင်းမူတ်းမူတ်း တင်းလႄႈ ၵွင်သီႇ ၵွင်သီႇသေ တပ်ႉၵွင် 25 ၶဝ် တပ်ႉၵွင် 816 ၶဝ် ၸိူဝ်းၼၼ်ႉၼႃႇ ပိူၼ်ႈဝႃႈ ၵွင်သီႇၼႆႉ ၶီႇယႃႈ တပ်ႉၵွင် 25 ၼႆႉ တေႃႇလဝ်ႈ တပ်ႉၵွင် 816 ၵူၼ်းထဝ်ႈဢႃႈ တၢင်ႇႁူႉၸၵ်းမႃးႁႃႉ ပိုၼ်းယႃႈတဝၢင်း တီႈမိူဝ်ႈမိုၼ်းသိုၼ်းၵွၼ်ႇ ၽိုင်ႈမႃးပွင်ႇၸႂ်ၼႂ်းၵၢၼ်မိူင်း တႃႇႁႃမႃးၶဝ်ႈၸႂ်ၼႂ်းၵၢၼ်မိူင်းသေ တေသၢင်ႈပၼ်ႁႃလွင်ႈဢၼ်ၵႂၢမ်းတႅၵ်ႇယႅၵ်ႈ လၢႆၸိူဝ်ႉလၢႆလွင်ႈၼႆႉ ဢၼ်သြႃႇလူင်လႆႈႁဵတ်းမႃးဝႆႉၼႆႉ မၼ်းမီးသင်ဢႃႈ။ ပေႃးယွၼ်းထၢမ်ဝႆႉတင်းၼၼ်ႉၶႃႈ ၼႆႉ ထၢမ်ဝႆႉပိုၼ်းယႃႈတဝၢင်းၼႃႇ တပ်ႉသိုၵ်းလူင်မၢၼ်ႈႁႆးၶဝ်ၼႃႇ ဢၼ်ႁဵတ်းဝႆႉၼႃႇ ပၢၼ်ၸဝ်ႈငူဝ်ႉႁၢၼ်မိူဝ်းၵႂႃႇၼႆႉ ၵဝ်ၶႃႈၶႂ်ႈထူပ်းပိူဝ်ႈတူဝ်ၸဝ်ႈငူဝ်ႉႁၢၼ် ဢသၢၵ်ႈၵဝ်ၶႃႈတုၵ်ႉလဵၵ်ႉၼၼ်ႉၼႆၵေႃႈ ၵဝ်ၶႃႈမီးၵႂၢမ်းတႃႇတေဢုပ်ႇလၢတ်ႈၼႄမၼ်းၸဝ်ႈ သမ်ႉၵေႃႈထူပ်းပႅတ်ႈၸဝ်ႈဢွင်ႇပႃႉၶဝ် ၸဝ်ႈၶိူဝ်းမိူင်းၶဝ်ၸိူဝ်းၼႆႉ ၸဝ်ႈသႅင်ၶဝ်ၸိူဝ်းၼႆႉ ၽၢႆႇတႂ်ႈ ၶႂ်ႈထူပ်းပိူဝ်ႈတူဝ်ၸဝ်ႈငူဝ်ႉႁၢၼ် ၸဝ်ႈၼႆႉ ပႆတၢင်းၽိတ်းၼႃႇ ၵဝ်ၶႃႈၶႂ်ႈဝႃႈတင်းၼၼ်ႉၼႃႇ။ တူၺ်းႁၼ်လူး ၸဝ်ႈဢွင်ႇပႃႉၼႆႉ မၼ်းပဵၼ်ဝႆႉၶီႇယုင်ႈၶီႇယႃႇၼႆၼေႃႈ ပႅတ်ႇလၢႆပႅတ်ႇလွၵ်ႇဝႆႉၸိူင်ႉၼၼ်။ ပဵၼ်ၽူႈၵွၼ်းတပ်ႉၵွင်ၼႃႇ ဢုပ်ႇၵူၼ်း 300 ပၢႆ ဝူၼ်ႉဝႆႉၶႃႈလူး။ ၸဝ်ႈသႅင်ၶႃႈလူး ယိပ်းမူတ်းဢဝ်လူး။ မႃးၸဝ်ႈၶိူဝ်းမိူင်းၶႃႈလူး။ လီဢဵတ်းလူၶဝ်ၸဝ်ႈၼႃႇ လီဢဵတ်းလူပၢႆးႁူႉပၢႆးႁၼ် ဢၼ်ၶဝ်လႆႈပဵၼ်ၽူႈယႂ်ႇၵူၼ်းလူင်မႃး။ ၸဝ်ႈငူဝ်ႉႁၢၼ်ၵေႃႈ ႁၢႆလၢႆႁၢႆလီၵေႃႈ ဢမ်ႇငိၼ်းၸိုဝ်ႈငိၼ်းသဵင်ဢႃႈ။ ၵဝ်ၶႃႈၶႂ်ႈထူပ်း ၸဝ်ႈငူဝ်ႉႁၢၼ်ၸိူင်ႉမိူၼ်ၼၼ်။ ဢသၢၵ်ႈၵဝ်ၶႃႈ မၼ်းလႆႈတမ်ၶဝ်ႈ 20 ပႆႇထိုင် 20 ၼေႃႈ။ ပေႃးၵဝ်ၶႃႈလႆႈထူပ်းလႆႈႁၼ်ၼႆ ၵဝ်ၶႃႈႁတ်းလၢတ်ႈၵႂၢမ်းသိုဝ်ႈ။ ၵဝ်ၶႃႈယင်းၼႅင်ႈၸႂ်ၵၼ်ၼႃႇ။ ၶဝ်ၸဝ်ႈမိူဝ်း မၼ်းၸဝ်ႈၵၼ်ၼႃႇ ၼႆႉ ႁၢႆလၢႆ ႁၢႆလွၵ်းၵၼ်မူတ်းၼႃႇ ၼႃႇ။ မိူဝ်ႈၼၼ်ႉ ၸဝ်ႈငူးႁၢၼ်မိူဝ်းၵႂႃႇဝႆႉတၢင်းၶိင်းသၢႆမူၼႆႉ မၼ်းပဵင်းၵၼ်ၼႃႇ။ မိူဝ်ႈၼၼ်ႉ ပႆတၢင်းၽိတ်းၵူၺ်းၼႃႇ။ ၶႂ်ႈပၢၼ်ႇသတိၶဝ်ၸဝ်ႈ တေမိူၼ်ၼၼ် ၸဝ်ႈၶိူဝ်းတႄႉ ၸဝ်ႈၶိူဝ်းမိူင်းတႄႉ ယုမ်ႇတႄႉ ဢမ်ႇႁူႉၵႂႃႇၵေႃႈ တွမ်ၸဝ်ႈလမ်ၼႃႇ။ ၸဝ်ႈလမ်ၼႆႉ ႁဝ်းၵိၼ်သုၵ်းၵိၼ်လိပ်းၵၼ်မႃး ဢဝ်ၵႂႃႇဢဝ်မႃး ပၢႆၸဝ်ႈလမ်တီႈၵဝ်ၶႃႈ ႁဵတ်းၼႆပဵၼ်ၼႆၵၼ်။ ပေႃးၸဝ်ႈႁဝ်းႁဵတ်းမၢၼ်ႇမႅၼ်ႈ ၵဝ်ၶႃႈဢမ်ႇဝႃႈလူး။ သိူဝ်လိူဝ်ပူႇယဝ်ႉ ၵူၼ်းလူင်ၸဝ်ႈၶဝ် မၼ်းမၢၼ်ႇမႅၼ်ႈၼေႃႈ၊ ဢၼ်ၸဝ်ႈႁဵတ်းၵေႃႈ မၼ်းမၢၼ်ႇမႅၼ်ႈၼႃႇ။ မိူဝ်ႈပၢၼ်ၸဝ်ႈပဵၼ်ၸႄႈဝဵင်းၼႆႉ မိူင်းတေႃႉသင်ၼႆႉ တေႃႇမႃးႁူၵ်းမဵဝ်း မႃးႁူၵ်းထိူၼ်ႇၵေႃႈ ဢမ်ႇၸႂ်ႈဝဵင်းၵေႃႈ ဢမ်ႇပဵၼ်ၼေႃႈ။ ပေႃးၼႆယူႇၼႃႇ လီသေပၢၼ်ၶိင်းမွင်ယုၼ်ႉ လီသေပၢၼ်ၶိင်းလဝ်ႈမိူင်းၶဝ်ၼႆႉ ၸႂ်ၵႂႃႇၸႂ်ၶိုၼ်း ၸႂ်ဢယေႇၶိင်းၸဝ်ႈၼၼ်ႉ ႁၢႆၵႂႃႇၵႂႃႇလႄႈ။ မိူဝ်ႈႁဝ်းဢုပ်ႇၵၼ် မိူဝ်ႈႁဝ်းၵိၼ်သုၵ်းၵိၼ်လိပ်းၵၼ်သေ ၵိၼ်ၶဝ်ႈႁူမ်ႈမူႇၵၼ်သေ ၵိၼ်လဝ်ႈႁူမ်ႈတဝ်ႈၵၼ်သေ ၼင်ႈၵိၼ်ယူႇ ပီႇယႃႈႁူမ်ႈတဝ်ႈၵၼ် ႁူမ်ႈပၢင်ၵၼ်ယူႇ တင်းၼၼ်ႉၼႃႇ ၵႂၢမ်းလီဢွၼ်ႇၸဝ်ႈႁဝ်းၼၼ်ႉ မီးဢႃႈ။ ဝူၼ်ႉလူးႁႃႉ ဢၢႆႈဢုတ်ႉတမၼႆႉ ယၢမ်ႈလၢတ်ႈတီႈၵဝ်ဢီႈသင်မႃး ႁဝ်းယၢမ်ႈလႆႈၸွမ်းၵၼ်ဢီႈသင်မႃး ၵႂၢမ်းၽိတ်းၵႂၢမ်းပိူင်ႈၼႆႉ မီးၵႃႈလႂ် မၼ်းပဵၼ်လုၵ်ႈဢွၼ်ႇၵူၺ်း ႁဝ်းပဵၼ်ၵူၼ်းလူင် တွၼ်ႈၼႆႉ မၼ်းၶဝ်ႈၵႄႈဢွၵ်ႇၵၢင် ႁဝ်းဢုပ်ႇၵၼ် ၵူတ်းတင်းၶိုၼ်းတင်းၶိုၼ်း ၵူတ်းတႃလပ်းတႃၼွၼ်း သမ်ႉပေႃးဢမ်ႇမီး ဢၼ်ဝႃႈၼၼ်ႉၼႃႇ။ ဝူၼ်ႉၼႆႉ ထၢမ်ၼႆႉ ပေႃးၸဝ်ႈၶိူဝ်းပႆႇတၢႆၵေႃႈထၢမ် ၸဝ်ႈသႅင်ပႆႇတၢႆၵေႃႈထၢမ်ၼႆလႄႈ ၼႃႇ။ ၸဵမ်ပၢၼ်မိူဝ်ႈၼၼ်ႉၼႃႇၼႃႇ မၼ်းဢွၵ်ႇၵေႃႉငၢႆႈ ၵေႃႈၶႃႈၶႂ်ႈၽၢင်ႉသတိဢႃႈ။ ပေႃးလႆႈဢုပ်ႇၸဝ်ႈငူးႁၢၼ်ၼႆၵေႃႈ မၼ်းၵေႃႈလီယူႇ ၵူၺ်းၵႃႈ ႁဝ်းဢမ်ႇလႆႈဢုပ်ႇငိၼ်း တိုၼ်ႇငိၼ်းသဵင် ၼႃႈတႃၸဝ်ႈၵေႃႈ ဢမ်ႇလႆႈႁၼ်။ ၶႂ်ႈလႆႈၶႂ်ႈထူပ်း ၶႂ်ႈထူပ်းၶႂ်ႈၺႃး ၶႂ်ႈလၢတ်ႈၼႄလွင်ႈပိူင်ပဵၼ်တႄႉမၼ်းသေ မီးၸိူင်ႉၼၼ်ၼၼ်ႉၼႃႇ။ ဢၼ်မိူဝ်းႁူမ်ႈပွတ်းႁွင်ႇ ဢၼ်မိူဝ်းႁူမ်ႈပွတ်းႁွင်ႇဢႃႈ SSA ၵေႃႉၶဝ် ဢၼ်ၸၢႆးမူးႁွင်ႉၵႂၢမ်းမၼ်းၼၼ်ႉၼႃႇ ၼႃႇ မၼ်းပဵၼ်ႁိုဝ်ဝႆႉလႃႇ။ ယွၼ်ႉပိူဝ်ႈၸိူင်ႉၼၼ် ပေႃးၶိင်းသြႃႇလိင်ႇၼႆႉ သမ်ႉတေဝႃႈ ၽႂ်ၶႂ်ႈႁႂ်ႈတပ်ႉသိုၵ်း ၶႂ်ႈႁႂ်ႈတပ်ႉသိုၵ်းႁဝ်းႁိုဝ်ႁိူင်း ပေႃးဝႃႈတပ်ႉသိုၵ်းႁဝ်းမိူဝ်ႈႁဝ်းမီးၵူၼ်းသိုၵ်းမႃး ပေႃႈမႄႈပီႈၼွင်ႉၵူၼ်းမိူင်းၶဝ် ထူပ်းၵဵၼ်းတၢင်းယၢပ်ႇၽိုတ်ႇၼၼ်ႉမႃးၼႆႉ ယႃႇပေမႃးယွၼ်းတၢင်းတွႆႇထႅမ်တီႈတပ်ႉသိုၵ်း တပ်ႉသိုၵ်းမၢၼ်ႈႁႂ်ႈတွၼ်ႈတွႆႇထႅမ် ပေႃႈမႄႈပီႈၼွင်ႉၵူၼ်းမိူင်းၵႃႈလႃႈလႃႈ။ ႁႅင်းဢႃႈ ၽၢႆႇ TNLA ၶဝ်မၢင်တၢႆဝႆႉတင်းတူဝ်သင်ၼႆႉ သီႇၵေႃႉ တၢမ်မႂ်းမေႃၼႃႇ မႂ်းဢမ်ႇႁၼ်ၼႃႇ။ ပီ 2016 ၼၼ်ႉၼႃႇ ၼႂ်းဝၼ်းၸိူဝ်ႉၸၢတ်ႈ ၼႂ်းဝၼ်းပွႆးၸိူဝ်ႉၸၢတ်ႈတိူင်ႈတႆးၼၼ်ႉၼႃႇ မႃးၶိုၼ်းၵွၵ်းလႆႈလႄႈ ပိုၼ်းမၼ်းၼႃႇ မႃးၶိုၼ်းၵွၵ်းလႆႈလႄႈ ဢၼ်ပိူၼ်ႈတၢင်ႇၸိူဝ်းၼၼ်ႉၼႃႇ။ သိုၵ်းၵႆႉလွင်ႈဢၼ်ၽိတ်းသိုၵ်းယိုဝ်းၵၼ်ၼႆႉ ၵူၼ်းမိူင်းၼႆႉ ဢမ်ႇမီးတၢင်းၽိတ်းသင်ၼႆ ႁဝ်းလူဝ်ႇလႆႈဢဝ်ၵူၼ်းမိူင်း ယွၼ်ႉပိူဝ်ႈၶဝ်ဢမ်ႇဢဝ်ၵူၼ်းမိူင်းပဵၼ်ယႂ်ႇလႃႇ ၶဝ်ဢဝ်ဢူၺ်းလီပဵၼ်ယႂ်ႇ ဢဝ်ၵၢၼ်သုၼ်ႇတူဝ်ပဵၼ်ယႂ်ႇလႃႇ။ ၸင်ႇမႂ်းႁူႉႁႃႉ ၶိင်းသြႃႇလိင်ႇ ပေႃးမႂ်းႁူႉ မႂ်းဝီႇလၢတ်ႈတီႈတေႃႇမႃး ၵႂၢမ်းၼႆႉ ဢွၵ်ႇတီႈမႂ်းမႃး ဢွၼ်တၢင်းၼႃႇ ၽႂ်ပဵၼ်လုၵ်ႈမေးသိုၵ်းၶူဝ်းလၢႆး ၽႂ်ပဵၼ်သိုၵ်းၶူဝ်းလၢႆးၼႆႉ လႄႇႁႃၽဵဝ်ႈသိမ်းမႂ်းမူတ်းမူတ်း ဢၵျွင်းသူလမ်ၼမ်ႉယင်းမိုဝ်းၵၼ်သေ ဢၵျွင်းမၼ်းဝႃႈ ပျႃႉသၼႃႇပၼ်ႁႃမၼ်းၼႆႉ မၼ်းတေဢွၵ်ႇမိူၼ်မႃး မိူၼ်ၼင်ႇသူပ်းၵႂၢမ်းဢၼ်မႂ်းလၢတ်ႈဝႆႉၵူၺ်းလူင်ႁႆႈ မိူၼ်ၼႆၼႃႇ။ ပေႃႈမႄႈၼႆႉ မၼ်းၽိတ်းသင်ၼႃႇ။ ပေႃးသိုၵ်းၵေႃႈ လႆႈပဵၼ် 4-5 ပီၵေႃႈ ယင်းလုၵ်ႉတူမ်ႈယႅပ်ႉၵႂႃႇထႅင်ႈၼႆ မၼ်းသမ်ႉပေႃးဢမ်ႇပွင်ႇၸႂ်ပဵၼ်ၵူၼ်း ပေႃးဢမ်ႇပွင်ႇၸႂ်ၼိူဝ်ၵူၼ်းသေဢိတ်းဢႃႈ။ ပဵၼ်သိုၵ်းၵေႃႈ သမ်ႉပေႃးဢမ်ႇမီးပပ်ႉပိူင် ဢမ်ႇဢဝ်ပပ်ႉပိူင်သိုၵ်းသေ ဢဝ်တႄႉ ၸႂ်ဢတ်ႉတမႃႇၼတူဝ်ၵဝ်ႇသေဢႃႈ။ ဝူၼ်ႉဝႃႈ တူဝ်ၸဝ်ႈၵဝ်ႇသေ မီးဢႃႇၼႃႇသေ မီးဢေႃးၸႃႇ ယိပ်းမၢၵ်ႇတွင်းလိူင်သေ တေၶီႇၼဵၵ်းတဵၵ်းတဵင် ပေႃႈမႄႈပီႈၼွင်ႉၵူၼ်းမိူင်းသေ ဢမ်ႇမီးတၢင်းတေႃႇသူႈ တီႈလၢႆမိုဝ်းပႃႇယူႇၸိူင်ႉၼႆၵူၺ်းၶႃႈ။ ဝၢၼ်ႈမိူင်းႁဝ်းၶႃႈၼႆႉ မၼ်းတေႁိုဝ်ႁိူင်းပိူင်းသႂ်ၵႂႃႇမိူဝ်ႈလႂ်လႃႇ။ ၶႂ်ႈႁဵတ်းႁိုဝ်သိုၵ်း ပေႃးသူၸဝ်ႈတိုၵ်းမၢၼ်ႈ ပေႃးသူ ယွၼ်ႉပိူဝ်ႈဝႃႈ ဢၼ်ပဵၼ်ၽူႈၶဵၼ်သူၸိူဝ်းၼႆႉ သမ်ႉပဵၼ်ပႅပ်ႇပေႃႈမႄႈပီႈၼွင်ႉၵူၼ်းမိူင်း သမ်ႉပဵၼ်ပီႈၼွင်ႉၶူဝ်းလၢႆး ၵေႃႈပဵၼ်တႆးလူး တႆးၼင်ႇၵၼ်ၵူၺ်းလူး ၽႂ်သမ်ႉတေၶႂ်ႈႁဵတ်းသိုၵ်းသူၸဝ်ႈလႃႇ။ ပေႃးႁေ ဢၢႆႈၶိင်းသြႃႇလိင်ႇ မႃးၵပ်းသိုပ်ႇမႃးႁႃၵဝ် ႁႃတူဝ်တေႃႇတူဝ်ၵဝ် ႁႃဢုပ်ႇၵၼ်ၵႄႈၼႂ်းလၢႆးသူတ်ႇ ဢဝ်ၸွမ်းလွင်ႈတၢင်းမၢၼ်ႇမႅၼ်ႈ ၼင်ႇဢၼ်ၵၢင်ၸႂ်မႂ်းမီးၼမ် ထၢမ်ၵဝ်သဵင်ႈသဵင်ႈ။ ပေႃးမီး မႂ်းမီးၶေႃႈထၢမ် ၵဝ်ၵေႃႈတွင်ႈမီးၶေႃႈတွပ်ႇ မီးတင်းၼၼ်ႉၼႆႉ။ ယူႇယူႇသေ မႃးတႅမ်ႈလိၵ်ႈသေ သၢင်ႈပၼ်ႁႃ လူင်ၵႂၢမ်းတႄႉယဝ်ႉ ဢၼ်တူဝ်ၸဝ်ႈၵဝ်ႇ လၢတ်ႈဢွၵ်ႇမႃး ၼႂ်းလၢႆးသူတ်ႇ လၢတ်ႈဢွၵ်ႇမႃး တဵမ်ပၢၵ်ႇၵေႃႈ မီးယူႇယဝ်ႉလူး။ ယွၼ်ႉပိူဝ်ႈဝႃႈ ၸိူင်ႉၼၼ် ဢၵျွင်းသူလမ်ၼမ်ႉ ယၵ်ႉမိုဝ်းၵၼ်ဝႆႉ ပဵၼ်ပေႃႇလသီႇလဵဝ်ၵၼ်ၼႆႉ ပဵၼ်ၼမ်ႉၼိုင်ႈၸႂ်လဵဝ်ၵၼ်ၼႆႉ ဢၼ်ပျႃႉသၼႃႇပၼ်ႁႃ မၼ်းပဵၼ်ယူႇၼႂ်းယၢမ်းလဵဝ်ၼႃႇ။ တၢင်းဢၼ် မႂ်းၵႆႉလၢတ်ႈမႃးၼၼ်ႉၼႃႇ ၽႂ်ပဵၼ်ပေႃႈမႄႈသိုၵ်းၶူဝ်းလၢႆး ၽႂ်ပဵၼ်ပီႈၼွင်ႉသိုၵ်းၶူဝ်းလၢႆး သိမ်းပႅတ်ႈမူတ်းမူတ်း ၽဵဝ်ႈပႅတ်ႈမူတ်းမူတ်း ဢၼ်ဝႃႈၼၼ်ႉၼႃႇ။ ထိုင်ဝႃႈ ၸဝ်ႈၵဝ်ႇႁဵတ်းတႃႇၸိူဝ်ႉၶိူဝ်းတႆး ထိုင်ဝႃႈ ၸဝ်ႈၵဝ်ႇႁၵ်ႉ ပေႃႈမႄႈပီႈၼွင်ႉၵူၼ်းမိူင်းတႆး ႁၵ်ႉၽႅၼ်ႇလိၼ်ဝၢၼ်ႈမိူင်းတႆး ႁၵ်ႉတင်းႁိုဝ်ၶႃႈလႃႇၼၼ်ႉ ဝူၼ်ႉလႆႈတင်းႁိုဝ်ၶႃႈလႃႇ။ ႁႃႉ ဢၼ်ၼႆႉ ယွၼ်းထၢမ်ၵၼ်တႄႉတႄႉလႅင်းလႅင်းၶႃႈ။ ၵပ်းသိုပ်ႇမႃးၵေႃႈ ဢမ်ႇပႆႇႁၢင်ႈၶႃႈ၊ မီးၽဵတ်ႉၵၼ်ယူႇလူး၊ ပဵၼ်ဢူၺ်းၵေႃႉၵၼ်ဝႆႉယူႇလူး ၼႃႈ။ သြႃႇႁဝ်းလၢႆးသူတ်ႇတၢင်းႁိုဝ် ႁႃးၵေႃႈႁၼ်၊ ႁႃးလၢႆးသူတ်ႇတၢင်းႁိုဝ်ၵေႃႈႁၼ်။ ဢဝ်လွင်ႈတႅၵ်ႇသႅင်ႇမၼ်း ဢဝ်လွင်ႈမၢၼ်ႇမႅၼ်ႈမၼ်း ဢဝ်လွင်ႈၸိုဝ်ႈတႂ်ႈမၼ်းသေ လွင်ႈပဵၼ်တႄႉသေ မႃးလၢတ်ႈ ယႃႇပေသၢင်ႈပၼ်ႁႃ။ သိူဝ်လိူတ်ႈသိုၵ်းႁဝ်းၵေႃႈ ဢမ်ႇထုၵ်ႇမေႃပေႃးၵႂၢမ်းၵၼ်ၼႃႇ၊ ၵုမ်ႇလမ်းပတ်း လမ်းပတ်း လမ်းပိုတ်း လမ်းယိုဝ်းၵၼ်ယူႇ လမ်းမၢင်ၵၼ်ယူႇ တိၵ်းတိၵ်းထႅင်ႈ။ ဢၼ်ႁဝ်းယူႇတၢင်းၼွၵ်ႈ ႁဝ်းသမ်ႉလႆႈႁႃသူၼ်းၾႆးသႂ်ႇၵၼ်သေ သၢင်ႈပၼ်ႁႃလွင်ႈၵႂၢမ်းတႅၵ်ႇယႅၵ်ႈၼႃႇ။ ပေႃးပိူၼ်ႈလၢတ်ႈၼႆ သမ်ႉဝႃႈပိူၼ်ႈပဵၼ်ၵႂၢမ်းၸပ်းၽႃႇ ၽႂ်ၸပ်းၽႃႇၵၼ်ၼႃႇ။ ယွၼ်းထၢမ်လႆႈဢၼ်ၼႆႉၵေႃႈလႃႈ ၽႂ်ၸပ်းၽႃႇၵၼ်ၼႃႇ။ ဢလူဝ်း ပေႃးဢမ်ႇဝူၼ်ႉသေဢိတ်းႁႃႉ မိူဝ်ႈလႃႈ ဢၼ်လိုမ်းႁႃႉ ၵႂၢမ်းတူဝ်ၸဝ်ႈၵဝ်ႇ ဢၼ်ၵႆႉလၢတ်ႈၼႂ်းမိူဝ်ႈၵူႈပွၵ်ႈ ဢၼ်ဝႃႈၵဝ်ၼႆႉ တၢင်တူဝ်ပေႃႈမႄႈပီႈၼွင်ႉၵူၼ်းမိူင်း သုၼ်ႇၼိုင်ႈ ဢၼ်ဝႃႈၼၼ်ႉၼႃႇ တၢင်တူဝ်ပေႃႈမႄႈပီႈၼွင်ႉၵူၼ်းမိူင်း ၽႂ်သမ်ႉတေဝႆႉဝၢင်းၸႂ်လႃႇ ပေႃးသေႁဝ်းလၢတ်ႈဢွၵ်ႇၵႂၢမ်းတၢင်းၼၼ်ႉယူႇ တိၵ်းတိၵ်းၼႃႇ။ ၽႂ်သမ်ႉတေဝႆႉဝၢင်းၸႂ်လႃႇ။ တိုၵ်ႉၵေႃႈယဝ်ႉ ႁဵတ်းလီႁႃႉ မၢင်ၼႂ်းၵွင်ပၢပ်ႇ ပတ်းၼႂ်းၵွင်မိူင်း ၵႂႃႇၼႂ်းလုမ်းၵပ်းသၢၼ် ၵေႃႈလႆႈဢဝ်တူၵ်းၶွၵ်ႈ ၵေႃႈၶဵင်ႇၶူဝ်ဝႆႉ ယူႇၵေႃႈၺႅမ်ႉမႃးၶဝ်ႈၶွၵ်ႈဝႆႉ ၵဝ်ပႂ်ႉတူၺ်းဢႃႈ မိူဝ်ႈမႃးၵႂႃႇႁႃတၢင်ႇႁႃ ဝႃႈႁင်းၵဝ်တိင်ႇတိင်ႇ ၵဝ်ပႂ်ႉတူၺ်းပိူၼ်ႈႁွင်ႉဢႃႈ ၵဝ်ၶႂ်ႈႁႂ်ႈသုတ်းပိူၼ်ႈႁွင်ႉ ပေႃးပိူၼ်ႈႁွင်ႉ ၵေႃႈလႆႈလၢင်ႉမႃးၶဝ်ႈၶွၵ်ႈ ယႃႇထၢမ်ႁႃတၢင်းၼႆႉၼႃႇ တႄႉၵူၼ်းလူင် မႃးႁဵတ်းမႃးတဵမ်တီႈယဝ်ႉလူး ၼႃႇ ဝၼ်းမႃးတဵမ်တီႈယဝ်ႉလူး ပဵင်းပေႃးၸႂ် ပႆႇပဵင်းပေႃးၸႂ် ဢၼ်ပိူၼ်ႈၸႅမ်ႇမႃးယူႇၸိူဝ်းၼၼ်ႉၼႃႇ ဢဝ်ၵူႈလၢႆးလၢႆး ဢဝ်ၵူႈပၢႆးပၢႆး တဵမ်ပႃႇယေႃးၵုင်ႇပႃႇယေႃးၵႃႉလူး လိူဝ်လၢႆးသူတ်ႇၵၼ် ပိၵ်ႉပႆမူတ်း မၼ်းတၢႆၵႂႃႇထႅင်ႈဢႃႈ ၼႃႇ ၺႃးတီႈၺႃးတွတ်ႇၼႃႇ မိူၼ်ၼႆ တႆးဢွၼ်ႇႁဵတ်းၼၼ်ၼႃႇ ၵႄႇမၼ်းႁႂ်ႈဢိတ်းထႅင်ႈၶႃႈ ဢၼ်ၼႆႉၼႃႇ ၽႂ်လႄႈသၢၼ်ၶတ်း ၸုမ်း SSPP ၼႃႇ လူဝ်ႇႁႅမ်တၢႆမူတ်းဢႃႈ။ ဝၼ်းၼႆႉ ၵဝ်ၶႃႈလၢတ်ႈတေႃႇတႃႇၸိူဝ်ႉတႃႇဝၢၼ်ႈမိူင်း တႃႇပေႃႈမႄႈပီႈၼွင်ႉၵူၼ်းမိူင်းတႆးႁဝ်း ဢမ်ႇလႆႈသၢင်ႈပၼ်ႁႃ ႁႂ်ႈမီးလွင်ႈၵၢၼ်ၽွမ်ႉႁူမ်ႈ ဢၼ်ပိူၼ်ႈယူႇၼွၵ်ႈဝၢၼ်ႈၼွၵ်ႈမိူင်းၸိူဝ်းၼၼ်ႉ ဢၼ်လၢႆႉသူတ်းယူႇ ဢၼ်တႅမ်ႈတၢင်ႇၶၢဝ်ႇၸိူဝ်းၼၼ်ႉ တင်းဢၼ်ယူႇၼႂ်းမိူင်း ဢၼ်ပဵၼ်ၸႂ်သိုၵ်းၶူဝ်းလၢႆးၸိူဝ်းၼၼ်ႉ ပဵၼ်ၸႂ်ၵူၼ်းမိူင်းၸိူဝ်းၼၼ်ႉၼႃႇ မၼ်းပဵၼ်ၵႂၢမ်းၸပ်းၽႃႇ သၢင်ႈပၼ်ႁႃ လၢတ်ႈၵႂၢမ်းတႅၵ်ႇယႅၵ်ႈသေ တွၼ်ႈတႃႇတေမီးၵၢၼ်ၽွမ်ႉႁူမ်ႈမႃး ဢမ်ႇမီး။ ဢၼ်ၸဝ်ႈၵဝ်ႇလၢတ်ႈၼႆႉ သမ်ႉမီးယူႇၼႆ ၵၢၼ်ၽွမ်ႉႁူမ်ႈ ႁဵတ်းသင်ၵဝ်ၶႃႈ တႅမ်ႈလိၵ်ႈတၢင်ႇလူင်းလူး ႁႂ်ႈပီႈတႆးဢွၼ်ႇၵပ်းသိုပ်ႇမႃးလႄႈ ပႅပ်ႇႁဝ်း ပီႈၼွင်ႉဢုပ်ႇဢေႃးၵၼ် ဢဝ်လွင်ႈမၼ်ႈမႅၼ်ႈမၼ်းၼႃႇ တႅၵ်ႇသႅင်ႇၵၼ် လွင်ႈၶေႃႈပဵၼ်တႄႉမီးတႄႉမၼ်းၼၼ်ႉၼႃႇ။ ၸဝ်ႈၵဝ်ႇတေႁတ်းလၢတ်ႈႁႃႉ မိူၼ်ႁႃႉ ႁတ်းလူးႁႃႉ ႁတ်းယူႇႁႃႉ ဝႃႈတႄႉ ၼႃႇ။ ပေႃးပေႃႈမႄႈပီႈၼွင်ႉၵူၼ်းမိူင်းၼႆႉ ပီႈၼွင်ႉႁႅင်းၵၢၼ်ယၢမ်းမိူင်း ပီႈၼွင်ႉၽူႈထွမ်ႇငိၼ်းၼေႃႈ ၶဝ်သမ်ႉၵႂႃႇထွမ်ႇဢဝ် ဢၢႆႈတႆးဢွၼ်ႇလၢတ်ႈ ႁိုဝ် တီႈၵေႃႈၵႂႃႇၶီႇမူတ်းဢေႃႈ။ ၵူၼ်းၶၢၼ်ႉၼႃႇ မၼ်းတိုၵ်းၵၼ်လူး မၼ်းၸၢင်ႈယူႇတီႈလႂ်လူး။ လိူဝ်သေလႆႈမိူဝ်းၵိၼ်ၸၢင်ႈၶဝ်တင်းပုၼ်ႉ မၼ်းလႆႈငိုၼ်းၵေႃႈ မၼ်းၵေႃႈၵႂႃႇလႆႈႁဝ်ႇလႆႈႁွၼ် ပေႃးဢမ်ႇႁဝ်ႇႁွၼ်ၼွၼ်း မၼ်းသမ်ႉတေၵိၼ်ၼိူဝ်ႉၼႃႇ။ ပဵၼ်ၵႆႇလူးၼႃႇ ပဵၼ်သမ်ႉဝႃႈ ပဵၼ်ၵႆႇပေႃႈ ပဵၼ်ၵႆႇၽူႈ။ ၵၢင်ၼႂ်မႃးသမ်ႉဢမ်ႇၶၼ် ပိူၼ်ႈၵေႃႈၶႂ်ႈငိၼ်းသဵင်ၶၼ်ၼေႃႈ ပိူၼ်ႈလဵင်ႉၵႆႇ ပေႃးဢမ်ႇၶၼ်လႄႈ ၸႂ်ႈပိူၼ်ႈၵိၼ်ၼိူဝ်ႉၼႆ။ မၼ်းၵေႃႈႁဵတ်းၼၼ်လႃႈ ၵႂႃႇလႆႈႁဝ်ႇႁဝ်ႇႁွၼ်ႁွၼ်ဝႆႉ မိူၼ်မႃဝႆႉ လဵင်ႉမႃဝႆႉဢေႃႈ။ ၵူၼ်းလၵ်ႉ ပေႃးၶဝ်ႈမႃးၼႂ်းႁိူၼ်း ပေႃးၶဝ်ႈမႃးဝၢင်းႁိူၼ်းႁဝ်းသေ ယဝ်ႉ ဢမ်ႇၵႃးၶိုၼ်ႈၵႂႃႇၼႂ်းႁိူၼ်းႁဝ်းထႅင်ႈဢႃႈ။ ၶဝ်ႈၵႂႃႇၼႂ်းႁိူၼ်းႁဝ်းထႅင်ႈၼႃႇ မႃသမ်ႉႁဝ်ႇလုၵ်ႉလုၵ်ႉသေတူၺ်း ပိူၼ်ႈၵေႃႈၵိၼ်ၼိူဝ်ႉၼႆဢေႃႈ။ ၸဝ်ႈမၼ်းၶႂ်ႈၵိၼ်ၵေႃႈ ပၼ်ၵေႃႈၵိၼ် ၵေႃႈလဵင်ႉၵေႃႈ မီးတူႈသင် မႃမိူဝ်ႈၼႆႉ ပၼ်မၼ်းၵိၼ်ၼိူဝ်ႉ ၼၼ်ႉၼႃႇ။ ၶၢႆဢဝ်ၵႃႈၶဝ်ႈ ၵႃႈလဵင်ႉမႃးၼႆႉ တိုၵ်ႉတေဝႃႈၸိူင်ႉၼႆၵူၺ်းဢႃႈ။ ၼႆႉမၼ်းၵေႃႈမိူၼ်ၼႆဢႃႈ ပေႃႈမႄႈပီႈၼွင်ႉၵူၼ်းမိူင်းလၢၼ်သိုဝ်ႈဢႃႈ ၵေႃႈၸဝ်ႈၵဝ်ႇ ပဵၼ်ၵေႃႉတႆးတႄႉၸင်ႇ ႁဵတ်းတႃႇၸိူဝ်ႉၶိူဝ်းတႆးတႄႉၸင်ႇ ႁဵတ်းတႃႇၽႅၼ်ႇလိၼ်တႆးတႄႉၸင်ႇ ၸဝ်ႈၵဝ်ႇဝႃႈပဵၼ်တႆး ၸဝ်ႈၵဝ်ႇဝႃႈႁၵ်ႉတႆး ၸဝ်ႈၵဝ်ႇဝႃႈႁၵ်ႉပေႃႈမႄႈပီႈၼွင်ႉၵူၼ်းမိူင်းတႆး ႁၵ်ႉၽႅၼ်ႇလိၼ်တႆး လုၵ်ႉမႃးလၢတ်ႈၵႂၢမ်းမိူၼ်ႁႃးၼႆႉ ယႃႇပေၸုၵ်း ၽၢႆႇလႂ်ဢိင်လႂ် ၽၢႆႇလႂ်ၽၢႆႇၼိုင်ႈ ယႃႇပေၵႂႃႇမႅင်ႇႁမ်ၶူဝ်းၶဵဝ် ယႃႇပေၵႂႃႇမႅင်ႇႁမ်ၶူဝ်းလၢႆး ယႃႇပေၵႂႃႇမႅင်ႇၶႃၶူဝ်းလၢႆး ႁဵတ်း ႁဵတ်း လုၵ်ႉမႃးလၢတ်ႈၵႂၢမ်းၼႆႉ ႁတ်းယူႇၼႆႉ ၵၼ်တူၼ်ႈတူဝ်ၶႃႈ ပီႈၼွင်ႉၶဝ်ၶႃႈ။ မၢင်ၶေႃႈၵေႃႈ မၼ်းပူၼ်ႉၵႂႃႇဢိတ်းၵေႃႈ ယွမ်းၼွမ်းယႂ်ႇၼမ်ၶႃႈၼႃႈ။ ၸဝ်ႈသင်ႇၶႃႇ ယႃႇႁၢၼ်းႁဝ်းၶဝ်ၸဝ်ႈၶႃႈ။ ႁတ်းလၢတ်ႈၼႆႉ လုၵ်ႉမႃးလၢတ်ႈမိူၼ်ႁႃး ႁႃးၼႆႉ ဢမ်ႇဢိင်ၽႂ်လႃႈ ဢမ်ႇမႅၵ်ႇၶႃၽႂ်လႃႈ မႅၵ်ႇၶႃၽႂ်လႃႈ ဢမ်ႇမႅၵ်ႇၶႃဝႃႈ သေႁဵတ်းၵၢၼ်ၶႃႈ။ ႁၼ်ထိုင်တၢင်းတုၵ်ႉၶ ယၢပ်ႇၽိုတ်ႇၶၢၼ်ၸႂ် ပေႃႈမႄႈပီႈၼွင်ႉၵူၼ်းမိူင်း။ ပေႃးဝႃႈ ၽႂ်ဢမ်ႇၶႂ်ႈၸွႆႈထႅမ် SSPP ၽႂ်သမ်ႉတေၸွႆႈထႅမ်ၼႃႈ။ ဢဝ်ၵႂႃႇ ဢဝ်ၵႂႃႇ ဢဝ်ၵႂႃႇတၢႆ ၵႂႃႇတၢႆ ၵႂႃႇတၢႆ ပႆတိၵ်းတိၵ်းၼႆ။ တွၼ်ႈမီးၵႃႈလႂ်လႃႈ ဢဝ်တႆးတေႃႇတႆး ၶိုၼ်းၵႂႃႇယိုဝ်းၵၼ် ဢဝ်လုၵ်ႈမေးတႆးသေ ၶိုၼ်းၵႂႃႇတၢႆ လူမ်ႉႁၢႆတၢႆယူႇၼႂ်းၵႄႈၵၢင်ပၢင်တိုၵ်းၼႆ။ ဢၼ်လႆႈမႃးပူၼ်ႉၶွင်ဢႃႈ ပဵၼ်ၼႃႈတီႈႁဝ်း ၼႃႈလိၼ်ႁဝ်း ဢၼ်လႆႈမႃး မီးၼိူဝ်ၽိတ်းၼိူဝ်လႅင်း လႆႈပဵၼ်ၼိူဝ်ၽိတ်းၼိူဝ်လႅင်းၼႆလူး။ ဢဝ်တၢင်ႇမႃးၼႆ ဢဝ်ဢၼ်ၼၼ်ႉႁဵတ်းတီႈပႄႉၵၼ်ၼႆလူးၼႃႈ။ ဢၼ်ၵူၼ်းမိူင်းတီႈလႆႈၶိုၼ်းပဵၼ်ပွင်ႇမိူင်းၸိူဝ်းၼႆႉ ၶိုၼ်းၵပ်းသိုပ်ႇမႃး တီႈႁဝ်းႁဵတ်းၼႆပဵၼ်ၼႆ မိူၼ်ၼင်ႇၵေႃႈပၼ်ၸရၢင်းၼႆႉ ပေႃးၵေႃႈပၼ်ၸရၢင်းမႃး ပဵၼ်ၸိူင်ႉၼႆ ပေႃးဝႃႈၵူၼ်းမိူင်းလႆႈၵပ်းသိုပ်ႇယဝ်ႉ ပေႃးၸိူင်ႉၼႆ လႆႈဢဝ်မၢႆႁူဝ်ဢိင်ႇထွင်ႇၸူးၸေးပၼ်ၼႆႉ ပေႃး ပေႃးယဝ်ႉၸိူင်ႉၼၼ်ၼႃႇ မၼ်းယဝ်ႉလွင်ႈၼႆႉလူး။ ၵူၼ်းၸၢႆးမီးလၢႆၵေႃႉ ယၢမ်ႈၵႂႃႇႁဵတ်းသိုၵ်းၶူဝ်းလၢႆးၸိူင်ႉႁိုဝ် ၵႃႈလႂ် ဢၼ်ၼႆႉၵေႃႈ ၵူၼ်းယိင်းမီးလၢႆၵေႃႉ ၵူၼ်းၸၢႆးမီးလၢႆၵေႃႉ သမ်ႉတေထၢမ်မႃး ၵူႈၸိူဝ်ႉၵူႈလွင်ႈ။ ပေႃးထၢမ်ဢၼ်ၼႆႉ မၼ်းတေယဝ်ႉႁႃႉ မၼ်းယဝ်ႉ။ သမ်ႉတေၶိုၼ်းထၢမ် ႁိူၼ်းလႂ် ယၢမ်ႈႁဵတ်းသိုၵ်းၶူဝ်းလၢႆး ႁဵတ်းၼႆပဵၼ်ၼႆ။ ႁဝ်းပီႈၼွင်ႉၵူၼ်းမိူင်း ၵူၼ်းဝၢၼ်ႈၼႃးလဵဝ်ၵၼ်ၵေႃႈ ဢမ်ႇႁၵ်ႉၵၼ်ယဝ်ႉ။ ၵမ်းၼၼ်ႉၼႃႇ ပဵၼ်ပၼ်ႁႃထႅင်ႈ ဢၼ်တႅၵ်ႇယႅၵ်ႈ ဢၼ်ၼႆႉ မၼ်းၵေႃႈတႅၵ်ႇမႃးယဝ်ႉ။ ၵဝ်ၶႃႈလၢတ်ႈသိုဝ်ႈ ၵဝ်ၵေႃႈၸီႉမႂ်း မႂ်းၵေႃႈၸီႉၵဝ် လၢတ်ႈလၢမ်းၵႂႃႇတိၵ်းတိၵ်းဢႃႈ။ ယဝ်ႉၵမ်းၼၼ်ႉၼႃႇ ၽၢႆႇ SSPP ၵေႃႈ ဢမ်ႇဝူၼ်ႉၼႃႇ ၸင်းၶူဝ်းလၢႆး ဢဝ်တိုဝ်ႉတၢင်းဝႃႈ ပဵၼ်ၸႂ်သိုၵ်းၶူဝ်းလၢႆး ယၢမ်ႈႁဵတ်းၵၢၼ်သိုၵ်းၶူဝ်းလၢႆး ယၢမ်ႈသွၼ်ၵၢၼ်သိုၵ်းၶူဝ်းလၢႆးလႄႈ ႁႂ်ႈမၢင်ႇၵူႈမႄႈပီႈၼွင်ႉၵူၼ်းမိူင်းၼႆႉတိၵ်းဢႃႈ။ ၵူၼ်းမိူင်းၼႆႉ ႁၼ်မိူဝ်းလႃႇ မိူဝ်ႈၼႆႉ ႁႃႉ ၵူၼ်းမိူင်းသမ်ႉတေယုမ်ႇၸႂ်သူလႆႈလႃႇ။ ဢလူဝ်း တၢင်းဢၼ်တၢင်းႁဵတ်း တၢင်းလၢတ်ႈ မၼ်းၺႃးၵၼ်ၼေႃႈဢႃႈ။ မၼ်းၺႃးၵၼ်သေဢိတ်း တၢင်းႁဵတ်း တၢင်းလၢတ်ႈ သူၼႆႉ မၼ်းၺႃးၵၼ်သေဢိတ်းဢႃႈ။ ဢလူဝ်း ယႃႇ ႁဵတ်းမႃးတၢင်ႇလူင်းဝႆႉၸိူင်ႉၼၼ်ၼႃႇ။ ႁဝ်းပဵၼ်တႆးၼင်ႇၵၼ်ၵူၺ်းလူး လူဝ်ႇၽဵဝ်ႈ လူဝ်ႇသိမ်းပႅတ်ႈမူတ်းမူတ်း ဢၼ်ဝႃႈၼၼ်ႉၼႃႇ။ ဢလူဝ်း မၼ်းလီလၢတ်ႈသေဢိတ်း မၢင်မဵဝ်းမၼ်းၼႆႉၼႃႇ လူဝ်ႇသိမ်းပႅတ်ႈမႃးၵူၺ်း ပေႃးတၼ်းဝႃႈၼၼ် ၶၢၼ်ႉႁဵတ်းၵၢၼ် မီးတီႈၵိၼ်တီႈယူႇလႃႇ။ လိူဝ်သေမိူဝ်းၵိၼ်ၸၢင်ႈ မိူၼ်ၼင်ႇမၢၼ်ႈႁႆးၼႆလႃႇ ႁႃႉၼႆႉ ဢမ်ႇႁဵတ်းလႆႈၸိူင်ႉၼၼ်။ မိူဝ်းယူႇလွႆတႆးလႅင်းသေ သႄႉမၢၼ်ႈႁႆးလူၺ်ႈ မီးၶေႃႈဢၢင်ႈၼႃႇ ဢမ်ႇႁဵတ်းလႆႈ။ ပၼ်ႁႃငိုၼ်းပဵၼ်ႁဵင်လၢၼ်ႉပၢၵ်ႇလၢၼ်ႉ ႁႃႉ မိူဝ်းယူႇမၢၼ်ႈႁႆး မႃးသႄႉလွႆတႆးလႅင်း သႄႉၵူၼ်းမိူင်း ဢမ်ႇႁဵတ်းလႆႈ။ တၢႆၵေႃႈတၢႆၶႃႈ။ ပေႃးသူမီးပၺ်ႇၺႃႇမႃးၽဵဝ်ႈၵေႃႈၽဵဝ်ႈ ဢမ်ႇပႅင်း တုၵ်ႉၼိူဝ်ပေႃႈမႄႈ တုၵ်ႉၼိူဝ်သဵၼ်ႈတၢင်းမၢၼ်ႈမႅၼ်ႈသေ လၢတ်ႈၸွမ်းသဵၼ်ႈတၢင်းမၢၼ်ႈမႅၼ်ႈသေ ၸွမ်းလူၺ်ႈဢၼ်ပေႃႈမႄႈပီႈၼွင်ႉၵူၼ်းမိူင်းၶဝ် တုၵ်ႉၶယၢပ်ႇၵိၼ်းၵိၼ်ၸႂ်။ ဢၼ်ပဵၼ်သၼ်ႇၼႃႇ ဢၼ်ပၼ်ႁႃဢၼ်မၼ်းပဵၼ်ယူႇယၢမ်းလဵဝ်ၼႆႉ ၵႃႈလႆႈလၢတ်ႈၶႃႈ။ ဝၼ်းမႃး ဝၼ်းလႃႈ ဝၼ်းလႃႈ RCSS တပ်ႉသိုၵ်းပႃႉလႅၼ်လိၼ် လွႆတႆးလႅင်း လွႆတႆးလႅင်း ၼႆႉတိၵ်းဢႃႈ။ ဝူၼ်ႉ ၸဝ်ႈၵဝ်ႇဝူၼ်ႉဝႃႈ ၸဝ်ႈၵဝ်ႇ မၼ်းႁဵတ်းၼႆႉ မၼ်းထုၵ်ႇတွင်ႉႁႃႉ မၼ်းမၢၼ်ႇမႅၼ်ႈၼေႃႈႁႃႉ။ ပိူင်ပဵၼ်ၼႂ်းပိုၼ်ႉတီႈႁႅင်း ႁႂ်ႈမၼ်းလၢတ်ႈလႃႈ။ ဢၼ်ၵူၼ်းမိူင်းၼႆႉ ၵပ်းၵိၼ်းၵိၼ်ၸႂ် ၵူၼ်းမိူင်းယၢပ်ႇၽိုတ်ႇၶၢၼ်ၸႂ်လႄႈ ၸႃႉၵႂႃႇၸိူဝ်းၼၼ်ႉ ဢၼ်လႆႈထူပ်းၵိၼ်းတၢင်းယၢပ်ႇၽိုတ်ႇၸိူဝ်းၼၼ်ႉၼႃႇ ႁႂ်ႈမၼ်းလၢတ်ႈလႃႈ။ မီးလႃႈလႃႈ ဢၼ်ဝႃႈ ဢဝ်လုၵ်ႈပူၵ်းပွင်မၼ်း ၵူၼ်းမိူင်းၸွႆႈ ပေႃႈမႄႈပီႈၼွင်ႉၵူၼ်းမိူင်းဢႃႈ သၢၵ်ႈသေႇလၵ်းထၢၼ် ၶႅပ်းႁၢင်ႈ ဢဝ်ဢွၵ်ႇမႃးလႄႈ ပေႃးမီး ဢဝ်ဢွၵ်ႇမႃး ၽူတ်ႉတၢင်ႇမႃးၼိူဝ်လႅင်း သြႃႇၵေႃႈလႆႈဢေႃႈ ပႆႇႁၢင်ႈႁွင်ႉသြႃႇၵေႃႈလႆႈဢေႃႈ ႁဝ်းလႆႈပဵၼ်တပႄး ပႆႇႁၢင်ႈလႆႈဢေႃႈႁႃႉ။ ၵႆႉၵႃႈၸႂ်ဢၢႆႈ ၶိုၼ်းၸႂ်ၵႂႃႇၸႂ်ၶိုၼ်း တႄႉ ၸႂ်ႁၵ်ႉၸိူဝ်ႉၶိူဝ်းလႄႈ ၸႂ်ႁၵ်ႉၸိူဝ်ႉၸၢတ်ႈ ၽႂ်တေၼမ်လိူဝ်ၵႂႃႇၽႂ် ယူႇတီႈၼႂ်းသၢႆတႃ ပေႃႈမႄႈပီႈၼွင်ႉၵူၼ်းမိူင်းၼႆႉ ပီႈၼွင်ႉၽူႈထွမ်ႇငိၼ်းၶဝ် ထတ်းသၢင်ဢဝ်ႁင်းၵူၺ်းၶႃႈ။ ဢဝ် ဢၢႆႈလိင်ႇၵေႃႈ ပတ်းထႅင်ႈတၢင်း လူဝ်ႇႁႅမ်တၢႆဝႃႈ။ ဢၢႆႈလွႆၶေႃသမ်ႉဝႃႈ ပတ်းထႅင်ႈတၢင်း လူဝ်ႇႁႅမ်တၢႆ၊ ဢၢႆႈလိင်ႇသမ်ႉဝႃႈ ပေႃးဝႃႈ သိုၵ်းပိူၼ်ႈတၢင်ႇမူႇတၢင်ႇၸုမ်း မႃးပေႉၵိၼ်ၼေႃႈ၊ ႁၼ်လူး ပိူၼ်ႈတၢင်ႇမူႇတၢင်ႇၸုမ်း ပေႉၵိၼ်ႁဝ်းၼႆႉ ၶၢင်ႁႅမ်တၢႆပႅတ်ႈတင်း ပီႈၼွင်ႉလႅင် ပီႈၼွင်ႉတႆးလႅင်ၼႆႉ ၵႂႃႇၵႃႈႁိုဝ်ၶႃႈလႃႇ။ တပ်ႉသိုၵ်းလွတ်ႈလႅဝ်းသဝ်းၵေႃႇၶၢင် ဢၼ်ဝႃႈၼၼ်ႉၼႃႇ တပ်ႉသိုၵ်း TNLA ၺႅပ်းၵႂႃႇယဝ်ႉ တေႃႇႁၼ်ယၢမ်းမိူဝ်ႈလဵဝ်ၼႆႉ ႁႅင်းဢၢႆႈႁူဝ်ၶေႃမၼ်းၵေႃႈ ၵႄႈလိတ်ႈလႃႇ ဢၼ်ၼၼ်ႉၼႃႇ ႁႂ်ႈၶိုၼ်းပွႆႇမႃး ဢၢႆႈလိင်ႇႁူဝ်လွင်ႈမၼ်းၵေႃႈ ၵႄႈလိတ်ႈလႃႇ ဢၼ်ၼၼ်ႉၼႃႇ။ ၶဝ်ဢမ်ႇလႆႈဢွၵ်ႇၵူႈဢွၵ်ႇငႃး ဢမ်ႇလႆႈၵိၼ်လႆႈငၢၼ်း မႃးဢွၵ်ႇမႃးလၢတ်ႈႁႃတၢႆမႃးၼႆႉ မႃးႁႃၵူၼ်းမိူင်းပဵၼ်ၼမ်ႉႁူၼမ်ႉတႃ တူၵ်းဢွၼ်ၵၼ်မႃးၸွမ်းၵႄႇၶၢဝ်ႇ ဢၼ်လုင်းပၼ်ႇတႃႉၼၼ်ႉ ႁဵတ်းၼၼ်ၵႂႃႇ ႁၢင်ႈမၢၵ်ႇသေ ၵၢင်ႈမၢၵ်ႇသေဝႃႈ။ မႃးထၢမ်မႃးလႆႈၵေႃႈ ဢၼ်လိင်ႇ ဢၼ်မႃးဝႃႈ မၼ်းမၢၼ်ႇမႅၼ်ႈ ဢၼ် ၼၢင်းယိင်းဢႃႇယု 14 ယူႇမိူင်းၵိုင်ၼၼ်ႉ ဢၼ်လူလႆႈၵၼ်ႉၸၼ်လူလၢႆၼၼ်ႉ မၼ်းမၢၼ်ႇမႅၼ်ႈ။ ႁႂ်ႈသူင်ႇမႃးၶၢဝ်ႇငၢဝ်းတီႈၵဝ်လႄႈ ႁႂ်ႈသူင်ႇမႃးၶလိပ်ႉဝီႇတီႇဢူဝ်ႇသေ တုၵ်းယွၼ်းႁႂ်ႈၵူၼ်းမိူင်းလၢတ်ႈလူင်ပဵၼ်တႄႉမႃး ၽႂ်ယုမ်ႇၸႂ်မႃး။ ဢလူဝ်း သူင်ႇၶၢဝ်ႇပၼ်မႃးၵေႃႈ မၼ်းငိုဝ်ႉၵူၺ်း တၢၼ်ႇသိုဝ်ႇဢႃႈ ယႃႇႁႂ်ႈၽိတ်းၸႂ်ၶႃႈ ပီႈၼွင်ႉၶဝ်။ ၽႂ်ယုမ်ႇၸႂ်မႃး တူၺ်းဢဝ်လၢႆးမႂ်းလၢတ်ႈ တူၺ်းဢဝ်လၢႆးမႂ်းႁဵတ်း ဢဝ်လၢႆးမႂ်းတႅမ်ႇၼႃႇ ပေႃးႁူႉယဝ်ႉ။ ၼႃႇ ၵေႃႇတႃႉပထမမႃးၼႃႇ ဢွၵ်ႇတီႈသူပ်းမႃးၼႃႇ မႃးလူဝ်ႇလႆႈလုၵ်ႉမႃးၵႄႈလိတ်ႈ မႃးလူဝ်ႇလႆႈလုၵ်ႉမႃးၵႄႈၶႆ မႃးလူဝ်ႇလႆႈလုၵ်ႉမႃးသၢင်ႈလၢင်းပၼ်ၼႃႇ တွၼ်ႈတႃႇပေႃႈမႄႈပီႈၼွင်ႉၵူၼ်းမိူင်း ၶဝ်ၵူၼ်းၶိုၼ်းမႃးၵႄႈၶၢဝ်ႇ ဢၼ်မႂ်းလႆႈလၢတ်ႈဢွၵ်ႇမႃးၼႃႇ။ ပေႃးၵဝ်လႆႈ ၵဝ်ၵႄႈလႆႈဢႃႈ ၵဝ်ယွမ်းၼွမ်း ၵဝ်ယွမ်းတွင်းပၢၼ်ႇၼႃႇ ဢဝ်မိုဝ်း 10 ၼိဝ်ႉ တၢင်ႇသိင်ႇမွမ်ႇတွမ်ႁူဝ် ယွၼ်းၵၼ်ႇတူဝ် ပေႃႈမႄႈပီႈၼွင်ႉၵူၼ်းမိူင်း ပီႈၼွင်ႉၽူႈထွမ်ႇငိၼ်းႁဝ်းၶဝ်လႆႈၶႃႈ။ ဢေႃႈ ပေႃးၵဝ်ၶႃႈၽိတ်း ၽိတ်းႁဝ်းတွင်ႈလူဝ်ႇလႆႈယွမ်းႁပ်ႉၵႂၢမ်းၽိတ်းဢႃႈ။ ဢၼ်ၼႆႉၽိတ်းႁဝ်းပႆႇယွမ်းႁပ်ႉၵႂၢမ်းၽိတ်း လုၵ်ႉႁႃတၢင်းၽိတ်း သႂ်ႇထႅင်ႈတူဝ်ၵဝ်ႇ သႂ်ႇထႅင်ႈၵူၼ်းမိူင်း သႂ်ႇထႅင်ႈၵူၼ်းဢၼ်သူဢမ်ႇႁၢၼ်ႉၸႂ်ၼႃႇ။ ဢလူဝ်း ပေႃးသူၸဝ်ႈဢဝ်ၵႂႃႇယိုဝ်းၶိုၼ်းပိူၼ်ႈၼႆလီဢေႃႈ။ ဢၼ်ၼႆႉဢဝ်မႃးယိုဝ်းၶိုၼ်းတႆးတေႃႇတႆး လိူဝ်ဢဝ်မႃးယိုဝ်းၶိုၼ်းတႆးတေႃႇတႆး တပ်ႉသိုၵ်းႁဝ်းၼင်ႇၵၼ်ယဝ်ႉ ဢမ်ႇၵႃး သမ်ႉၶိုၼ်းမႃးပေႉၵိၼ်လူလၢႆႁႅမ်တၢႆယူႇၵူၼ်းမိူင်းႁဝ်းၼႆႉ ၵၼ်ႉၸၼ်လူလၢႆႁႅမ်တၢႆယူႇၵူၼ်းမိူင်းႁဝ်းၼႆႉ မီးၵႃႈမီးၶၼ်ၼႆႉ။ ဢၼ်ၼႆႉႁႃႉ ၸဝ်ႈၵဝ်ႇဝႃႈ ႁဵတ်းၵၢၼ်တႃႇၸိူဝ်ႉၸၢတ်ႈ ႁဵတ်းၵၢၼ်တႃႇဝၢၼ်ႈမိူင်းဢႃႉ ၸဝ်ႈၵဝ်ႇဝႃႈ ပဵၼ်တႆး ႁဵတ်းတႃႇၸိူဝ်ႉၶိူဝ်းတႆးၼႃႇ ႁဵတ်းတႃႇၽႂ်ၵၼ်တႄႉလႃႇ ဝူၼ်ႉတူၺ်းလီလီဢဝ်ၼႃႇ။ လူဝ်ႇလုၵ်ႉလႆႈမႃးၵႄႈလိတ်ႈဢႃႉ မႃးတီႈသၢင်ႈယူႇတီႈလဵဝ်သေ သၢင်ႈပၼ်ႁႃသေ တေႁဵတ်းၵူၼ်းသူၼ်းၾႆး သႂ်ႇၾႆးယူႇတိၵ်းတိၵ်းလႄႈ မၼ်းၸႂ်ႈဝၢၼ်ႈမိူင်းႁဝ်းလုၵ်ႉပဵၼ်ၾႆး ၵူၼ်းတႆးႁဝ်းၵေႃႈလႆႈမႆႈယူႇမိူၼ်ၵၼ်ၶႃႈ။ ယၢမ်းမိူဝ်ႈပိူၼ်ႈပဵၼ်ၼမ်ႉႁူၼမ်ႉတႃ ႁဝ်းလူဝ်ႇၸွႆႈ ႁဝ်းလူဝ်ႇၸွႆႈၵၼ်ၼႃႇ။ မိူဝ်ႈမၼ်းၼၵ်းလႄႈ ႁဝ်းလူဝ်ႇၸွႆႈၵၼ်ႁႃႉ၊ မိူဝ်ႈမၼ်းယၢပ်ႇ ႁဝ်းလူဝ်ႇလႆႈၸွႆႈထႅမ်ၵၼ်။ ဢၼ်ၵူၼ်းမိူင်းလႆႈတုၵ်ႉၵိၼ်းၼႃႇ ၽိတ်းၶၢၼ်ၸႂ်ၸိူဝ်းၼၼ်ႉ မႃးၸွႆႈလႆႈႁႃႉ။ ၵေႃႈဢမ်ႇလႆႈထၢင်ႇယႂ်ႇတူဝ်ၵဝ် ၵူၼ်းမိူင်းတုၵ်းယွၼ်းမႃးၵေႃႈ ၸွႆႈလႆႈဢိူဝ်ႈ၊ ႁႃတၢင်းဢွၵ်ႇပၼ်လႆႈဢိူဝ်ႈ။ ႁိုဝ်ပၢင်လူင်ၼေႃႈ မၢၼ်ႈၸၢမ်မိူင်းမူး ပိူၼ်ႈလွမ်ႉၵျွင်းပိၵ်ႉၵျွင်း မိူဝ်ႈလဵဝ်ၼႃႇ ပၢႆႈၵၼ်မူတ်းယဝ်ႉလႃႈ။ မႃးယူႇမူတ်းယၢၼ်ႇၵုင်ႇမၼ်းတလေးလူး။ ႁႃးႁဵတ်းမႃးတီႈမိူဝ်ႈၼၼ်ႉလူး၊ ပိူၼ်ႈပိၵ်ႉတၢင်း ပိၵ်ႉငူးႁၢၼ်း ၼႃႇၵႃး မိူဝ်းႁပ်ႉဢွၵ်ႇမႃးမူတ်းလူး။ ၸိူဝ်းၼၼ်ႉ ၵူၼ်းဢၼ်ၽၢႆႇဢၢႆႈၼေႃႇသူမ်ႈၶဝ် TNLA ၶဝ် တီႈၺွပ်းဢၼ်ပၢႆႈဢမ်ႇလွတ်ႈ ၸိူဝ်းၼၼ်ႉ ပႆႁႃသဵၼ်ႈတၢင်းဢွၵ်ႇပၼ် ၶဝ်ပႂ်ႉၵူႈတူဝ်တႄႉလူး။ ႁႃးလႆႈ ႁႃးဢုပ်ႇ ႁႃးၸွႆႈလႆႈ ႁႃးႁဵတ်းလႆႈ။ ၵူၼ်းမိူင်းတုၵ်ႉၶ ယႃႇၽိုတ်ႇၶၢၼ်ၸႂ်မႃး ႁႃးၸွႆႈထႅမ်လႆႈ ႁႃးတိုတ်းတၼ်လႆႈ။ ယႃႇပေမႃးတၢင်ႇတၢင်းၽိတ်းၵဝ်လႄႈ ဢဝ်ပီႈၼွင်ႉၵူၼ်းမိူင်းၼႆႉ ၶဝ်ႈမိူင်းထႆး မိူင်းထႆးယူႇတိၵ်းတိၵ်း ဢၼ်ဝႃႈၼၼ်ႉၼႃႇ။ ၶႂ်ႈယူႇမိူင်းတႆးႁဝ်း ယွၼ်ႉဝႃႈမီးသိုၵ်းတႆးၵေႃႈ ဢမ်ႇလႆႈၸႂ် ဢမ်ႇလႆႈပိုင်ႈဢိင်သေလႄႈ ၼႃႇ။ ဢၼ်ယူႇတၢင်းၼွၵ်ႈၵေႃႈ ၵုမ်ႇသူၼ်းၾႆးသႂ်ႇၵၼ်၊ ဢၼ်တၢင်းၼႂ်းၵေႃႈ သမ်ႉၵုမ်ႇလႄႇႁၢမ်မၢင်တႆးတေႃႇတႆး ၽဵဝ်ႈမူၺ်ႉတႆးတေႃႇတႆးၼႆႉ ၽႂ်သမ်ႉတေယူႇလႆႈလႃႇ။ မိူဝ်ႈလႂ်လႃႇ ၸဝ်ႈၵဝ်ႇတေလုၵ်ႉၶိုၼ်းလုၵ်ႉမႃး ၵႄႇၶိုၼ်းၶေႃႈၵႂၢမ်း ဢၵျွင်းသူလမ်ၼမ်ႉယႅၵ်ႈမိုဝ်းၵၼ်သေ ပဵၼ်ပေႃႇလသီႇလဵဝ်ၵၼ် ဢွၵ်ႇမႃးၸိူင်ႉၼႆဢႃႈ ၸင်ႇၶိုၼ်းလႆႈဝႃႈ မႃးတီႉမႃးၺႅပ်း ပေႃႈမႄႈပီႈၼွင်ႉ ၸိူဝ်ႉၶိူဝ်း သိုၵ်းၶူဝ်းလၢႆး ဝၼ်းၶွင်ၼႆႉ ပိူၼ်ႈပေႃးဢမ်ႇမိူဝ်းသုၵ်ႉမိူဝ်းယုင်ႈမိူဝ်းၵဝ်း ၵဝ်ၶႃႈဢမ်ႇလႆႈပဵၼ် ၸႂ်ၵွင်ႇသီႇဢဝ်ၶိုၼ်းၸိုင်ႈတႆး ၵဝ်ၶႃႈလၢတ်ႈၸွမ်းတၢင်းဢၼ်မၢၼ်ႇမႅၼ်ႈမၼ်းၵူၺ်း။ ၽႂ်ဢမ်ႇလႆႈမိူဝ်းသုၵ်ႉယုင်ႈသူၸဝ်ႈယဝ်ႉ။ TNLA ၺႃးၵႂႃႇၵူၼ်းၸိူဝ်းၼႆႉ ႁႅင်းသုတ်းမိူဝ်းလႃႈလႃႈ။ ဢဝ်တၢႆဝႆႉ ပီ 2016 တီႈၵွင်းဝၢႆႇယူႇၶႄႇၼႆႉ ၸဵတ်းၵေႃႉၼႆႉ ၶိုၼ်းမႃးမိူင်းၵွင်တပ်ႉသိင်သင်ဢႃႈ။ ၸင်ႇဝႃႈပဵၼ်တပ်ႉသိုၵ်းၸိုင်ႈတႆး ႁပ်ႉပေႃႈမႄႈပီႈၼွင်ႉၵူၼ်းမိူင်းတႆး ပေႃးဢမ်ႇမီးဢၼ်တႃႇၵိၼ်တႃႇယမ်ႉၼႆ ဢမ်ႇမီးၶဝ်ႈဢိူဝ်ႈ ဢမ်ႇမီးငိုၼ်းဢိူဝ်ႈ ဢမ်ႇမီးၵူၼ်းဢိူဝ်ႈ ဢမ်ႇမီးၽၵ်းဢိူဝ်ႈ ဢမ်ႇမီးၵူၼ်းသိုဝ်ႉႁႃ ပေႃႈမႄႈပီႈၼွင်ႉၵူၼ်းမိူင်းတႆး ၵႂႃႇယွၼ်းဝၢၼ်ႈလွႆပိူၼ်ႈပၼ်ႁဝ်းလူး၊ ၵႂႃႇယွၼ်းၶၢင်ပိူၼ်ႈပၼ်ႁဝ်း၊ ၵႂႃႇယွၼ်းၵလႃးၵေႃႈပိူၼ်ႈပၼ်ႁဝ်း၊ ၵႂႃႇယွၼ်းၶႄႇပိူၼ်ႈပၼ်ႁဝ်း၊ ၵႂႃႇယွၼ်းလီႇသေႃးပိူၼ်ႈပၼ်ႁဝ်း လိူဝ်သေၵဵပ်းတႆးၵူၺ်း။ ႁဵတ်းသင်ၸမ်ပဵၼ် ႁဝ်းတွင်ႈမီးၸႂ်ဢမ်ႇၼၢတ်ႈလူၼိူဝ် ပေႃႈမႄႈပီႈၼွင်ႉၵူၼ်းမိူင်းၸိုင်ႈတႆးႁဝ်းၶႃႈလႄႈ သေဢမ်ႇၵႃး ဢမ်ႇၼၢတ်ႈလိူဝ်တပ်ႉသိုၵ်းတႆးႁဝ်းႁႃး ၼင်ႇၵၼ်ၼၼ်ႉၼႃႇ။ ပေႃးႁဝ်းဢမ်ႇႁၵ်ႉၵၼ် ၽႂ်တေႁၵ်ႉႁဝ်းလႃႇ။ ဢၼ်ၵႂၢမ်းသူၸဝ်ႈလၢတ်ႈယူႇ ၵူႈမိူဝ်ႈၵူႈဝၼ်းၼႆႉ မၼ်းပဵၼ်ၵႂၢမ်းၸပ်းၽႃႇႁႃႉ၊ ၵႂၢမ်းၵဝ်ၶႃႈလၢတ်ႈၼႆႉ ပဵၼ်ၵႂၢမ်းၸပ်းၽႃႇႁႃႉ။ ဢၼ်ၼႆႉ ယူႇတီႈၵၢင်ၸႂ် ပေႃႈမႄႈပီႈၼွင်ႉၵူၼ်းမိူင်းၶဝ် တႅပ်းတတ်းၸိုင်ႈတႆးသေ ဝူၼ်ႉတူၺ်းဢဝ်ၽၢင်မၼ်းၶႃႈ။ ၵိုတ်းလိုဝ်ႈသေလႆႈဢႃႈ ဢၢႆႈလိင်ႇဢႃႈ မႂ်းဝီႈတၢင်ႇၶိုၼ်ႈမႃးဢႃႈ။ မၼ်းပဵၼ်ပၼ်ႁႃလွင်ႈတႅၵ်ႇယႅၵ်ႈ သင်ၸိူဝ်ႉဝႃႈ မၼ်းၵဝ်လၢတ်ႈထုၵ်ႇဢိူဝ်ႈ ၵဝ်လၢတ်ႈမၢၼ်ႇမႅၼ်ႈဢိူဝ်ႈ ပဵၼ်လွင်ႈတႄႉမၼ်းၼႃႇ မႃးႁႃတႅၵ်ႈသႅင်ႇၵၼ် တူဝ်တေႃႇတူဝ်။ ၼိုင်ႈ ယႃႇပေပဵၼ်ၵူၺ်းသမ်ႉၵူၺ်းၼွင်ႉ၊ သွင် ယႃႇပေၸႂ်ႉတေႃးသ၊ သၢမ် ယႃႇပေၸႂ်ႉမေႃးႁ၊ သီႇ ယႃႇပေၸႂ်ႉမႃႇၼ၊ ႁႃႈ ယႃႇပေၸႂ်ႉၸႂ်ဢတ်ႉတသေ၊ ႁူၵ်း ႁႂ်ႈလႆႈမီး ၸႂ်ဢယေႇဢၶိၼ်း ၸႂ်ၵႂႃႇၸႂ်ၶိုၼ်းသေ ၶေႃႈၵႂၢမ်းမၼ်း ႁဝ်းတွင်ႈထၢမ်ၵၼ် လၢတ်ႈၵၼ် ဢုပ်ႇဢေႃးၵၼ်ယူႇၼႃႇ။ ၵူၼ်းမိူင်းတင်းၼမ် ဢၼ်လႆႈထွမ်ႇလႆႈငိၼ်းၵႂႃႇၼႆႉ သေတႃႉၼႆၵေႃႈ ယႃႇပေႁႂ်ႈပႃးၵႂၢမ်းတႂ်ႈသိၼ်တႂ်ႈသိုဝ်ႈသေ ႁဝ်းဢဝ်လွင်ႈမၢၼ်ႇမႅၼ်ႈမၼ်းသေ တႅၵ်ႈသႅင်ႇလၢတ်ႈလွင်ႈပဵၼ်တႄႉမၼ်း။ ပၼ်ၼၼ်ႉၶိုဝ်း ဢၢႆႈတႆးဢွၼ်ႇသွင်ၵေႃႉၵေႃႈ ၵေႃႉလဵဝ် ၶၢမ်ႇယူႇယဝ်ႉ ပႆႇႁၢင်ႈႁႃႉ လိူဝ်လူဝ်ႇတီႈသင်ၶိုဝ်း မီးၵႂၢမ်းထၢမ်မႃးလႄႈ ၵဝ်မီးၵႂၢမ်းတွပ်ႇ။ ဢလူဝ်း သၢင်ႈပၼ်ႁႃ ၵူႈမိူဝ်ႈၵူႈဝၼ်းၼႃႇ ႁဵတ်းဝႃႈႁဝ်းတႆးႁဝ်းတႅၵ်ႇယႅၵ်ႈၵၼ်ၼႃႇ။ တေဝႃႈသူႁၵ်ႉတႆး တေဝႃႈသူႁၵ်ႉပေႃႈမႄႈပီႈၼွင်ႉၵူၼ်းမိူင်းတႆးဢႃႈ။ ၵၢၼ်ဢဝ်ႁူမ်ႇလူမ်ႈၵေႃႈဢမ်ႇမီး ယူႇတီႈလဵဝ်သေ လၢတ်ႈဢဝ်ပၢၵ်ႇပၢၵ်ႇ ၵူၼ်းမိူင်းတုၵ်ႉၶမႃး ယၢပ်ႇၽိုတ်ႇၶၢၼ်ၸႂ်မႃး တၢင်ႇယွၼ်းတၢင်းၸွႆႈထႅမ် ၸွႆႈယွၼ်းၸွႆႈထႅမ်ယူႇ သူၵေႃႈဢမ်ႇၸွႆႈထႅမ်လႆႈ။ သူတုၵ်ႉဝႃႈသူႁဵတ်းမၢၼ်ႇမႅၼ်ႈ သူတုၵ်ႉဝႃႈသူႁဵတ်းၸိုဝ်ႈၸိုဝ်ႈတႄႉ ပေႃးဝၢၼ်ႈဢဝ်ၵႂႃႇယိုဝ်းပိူၼ်ႈ ႁိမ်ဢဝ်ဝၢၼ်ႈဢဝ်မိူင်း ႁဵတ်းႁႂ်ႈပေႃႈမႄႈပီႈၼွင်ႉၵူၼ်းမိူင်းၶဝ် ဢမ်ႇလႆႈၽၢတ်ႇယၢၼ်ႁိူၼ်းယေး ထႃႇၼယူႇတၢင်းသဝ်းတႄႉ ၵူႈၸိူဝ်ႉၵူႈလွင်ႈတႄႉၵေႃႈ လီ ၽႂ်ၵေႃႈၶႂ်ႈၵႂႃႇႁဵတ်းဢိူဝ်ႈ။ ႁဵတ်းယွၼ်ႉဢီႈသင်လႃႇ သိုၵ်း SSPP ၵႂႃႇဝၼ်းဢသၢၵ်ႈပွတ်းဝၼ်း ၵႂႃႇသွင်ဝၼ်းဢသၢၵ်ႈပွတ်းသွင်ဝၼ်း ၵႂႃႇလိူၼ်ဢသၢၵ်ႈပွတ်းလိူၼ် ဢသၢၵ်ႈပွတ်းၵႂႃႇ မၼ်းမီးၵၢၼ်ဢသၢၵ်ႈယၢဝ်းမႃး။ ယဝ်ႉၵမ်းၼၼ်ႉ ပေႃႈမႄႈပီႈၼွင်ႉၸိူဝ်ႉၶိူဝ်းႁဝ်း ဢၼ်ယူႇတၢင်းၼွင်ႉတၢင်းလင် ၸင်ႇတေလႆႈၶျၢမ်းသႃႇၼႆႉ ဢမ်ႇလႆႈၶျၢမ်းသႃႇၸႂ် ၵမ်ႈၽွင်ႈၵေႃႈ ပဵၼ်ၼမ်ႉႁူၼမ်ႉတႃဝႆႉ။ လုၵ်ႈလၢင်းပိူၼ်ႈၵေႃႈ ဢမ်ႇလၵ်းဢမ်ႇလႅမ်မႃး ၵိုတ်းၶၢမ်ႈၵိူတ်ႇၽၢၼ်မၢၼ်းယၢပ်ႇမႃး ၵိူတ်ႇဢွၵ်ႇမႃး ၵူၼ်းပိူၼ်ႈၸဵပ်းမေႃၵႃႈႁိုဝ်ၵၼ် တွၼ်ႈတေႃႇၶႃႈ ၽူႈမီးသီႇလသမႃႇထိ သိၼ်ထမ်းမႃးၶဝ် ပီႈၼွင်ႉၽူႈထွမ်ႇငိၼ်းၶဝ် ပိူၼ်ႈၸဵပ်းသေမေႃၵႃႈႁိုဝ် ဢဝ်ဢသၢၵ်ႈလႅၵ်ႈဢဝ် မႄႈပိူၼ်ႈၼႆႉ။ ၵူဝ်ဢမ်ႇယဝ်ႉ ၵႃႈမႂ်ႇသုင်မႃး ၵူဝ်ၶေႃႉၵူဝ်ယွမ်ၼၼ်ႉ ၶၢမ်ႇလုမ်းလႃး ဢိုၵ်းၶီႈဢိုၵ်းယေႃးသေ ထိုင်တီႈ မေႃလၢတ်ႈၵႂၢမ်းယႂ်ႇၶိုၼ်ႈမႃး ၵူဝ်ဢမ်ႇမီးတၢင်းလၵ်းတၢင်းလႅမ်သေ ဢဝ်ၵႂႃႇယူႇၵၢၼ်ယူႇၵျွင်း ၵႂႃႇယူႇၵၢၼ်ယူႇၵျွင်းပိူၼ်ႈ ၵႂၢမ်းႁၵ်ႉၶွင်ပေႃႈမႄႈပိူၼ်ႈၼၼ်ႉ ဢၼ်ပေႃႈမႄႈပိူၼ်ႈၶႂ်ႈႁၼ်လုၵ်ႈလၢင်းပိူၼ်ႈဝႆႉၼႂ်းသၢႆတႃယူႇတႃႇသေႇၼၼ်ႉ ပိူၼ်ႈႁႂ်ႈပႆဢိမ်ႇပႆမိူဝ်ႇပႆတၢၼ်ႇ သူပေႃးဢဝ်ၵႂႃႇႁဵတ်းသိုၵ်းယဝ်ႉ ဢဝ်ၵႂႃႇႁဵတ်းသိုၵ်းၵေႃႈ ဢဝ်ၵႂႃႇတၢႆယူႇတိၵ်းတိၵ်းၼႆႉ မၼ်းဢမ်ႇၸႂ်ႈဝႃႈ ၵႂႃႇတိုၵ်းပိူၼ်ႈတၢင်ႇၸိူဝ်ႉတၢင်ႇၶိူဝ်း ၶႂ်ႈႁႂ်ႈသူၸဝ်ႈလႆႈႁႃလမ်းယိုဝ်းပၼ်ၼႆၵေႃႈဢမ်ႇၸႂ်ႈ ၶႂ်ႈႁႂ်ႈသူၸဝ်ႈမီးတၢင်းပွင်ႇၸႂ်ပၼ်ၼိူဝ်ပေႃႈမႄႈပီႈၼွင်ႉၵူၼ်းမိူင်းသေ ယႃႇပေသူၼ်းၽိုၼ်းသူၼ်းၾႆး ယႃႇပေႁဵတ်းႁႂ်ႈပၼ်ပေႃႈမႄႈပီႈၼွင်ႉၵူၼ်းမိူင်းလႆႈတုၵ်ႉၶ ယႃႇပေၶၢၼ်ၸႂ် ဢၼ်ၼၼ်ႉၵႂႃႇၵႂႃႇလႄႈၵေႃႈ ပေႃး SSPP ၶဝ်ၵေႃႈ ၵူၼ်းမိူင်းၵေႃႈတုၵ်ႉၶၵၼ်ၼႃႇ ၼႃႇ မၼ်းပဵၼ်ၼင်ႇၼႆဢႃႇ ၼႃႇ တၢႆၵေႃႈလင်လွၵ်ႇ ဢၼ်ဝႃႈၼၼ်ႉၼႃႇ မၼ်းပဵၼ်ၼင်ႇၼၼ်ၼၼ်ႉၼႃႇ တုၵ်ႉၶယႃႇၽိုတ်ႇၶၢၼ်ၸႂ်ယူႇၵူႈတီႈၵူႈလႅၼ်ၼႃႇ ပဵၼ်ယူႇတင်းၼၼ်ႉ ပီႈၼွင်ႉပွတ်းၵၢင်ႁဝ်းၶဝ် ၶႃႈၵေႃႈၽၢင်ႉသတိ ပီႈၼွင်ႉတၢင်းတႆးၶႃႈ ပၢင်လူင်ၶဝ် ၶႃႈၵေႃႈၽၢင်ႉသတိ ၼႆႉ ၽၢင်ႉသတိၼႆႉ ၼႆႉ မိူဝ်ႈလဵဝ်ၼႆႉ ၶဝ်ၶႂ်ႈယွၼ်းၶၢမ်ႈမႆႈဢႃႇ ၶႂ်ႈၶဝ်ႈၸူးတဵင်တၢင်းပၢင်လႅင်းသႂ်ၼႆႉ မိူဝ်ႈလဵဝ်ၼႃႇ ပၢင်လႅင်းသႂ်ၼႆႉ တၢင်းၽၢႆႇတၢင်းမိူင်းတိတ်ႈဢႃႇလုၵ်ႈ မၼ်းတေၵႂႃႇတၢင်း ႁဝ်းဝႃႈ ၽၢႆႇလင်ၼမ်ႉၸၢင်ဢိတ်းၼၼ်ႉၼႃႇ ပဵၼ်ၸိူင်ႉၼၼ်ၼႃႇ မၼ်းပဵၼ်ၼႂ်းၼႄၼမ်ႉၸၢင်ၼႃႇ ပေႃးၶဝ်ၶဝ်ႈလႆႈပၢင်လႅင်းသႂ်ၼႆၵေႃႈယဝ်ႉၼႃႇ ၶဝ်ႈလႆႈၼမ်ႉၸၢင်ဢႃႇ ၶဝ်ႈလႆႈမိူင်းၼၢႆးၸိူဝ်းၼႆႉၵေႃႈယဝ်ႉၼႃႇ ပေႃးၶဝ်ၶဝ်ႈလႆႈၼမ်ႉၸၢင်ၸိူဝ်းၼႆႉ ပေႃးၸိူင်ႉၼၼ်မႃးၼႆၵေႃႈ ၶႃႈလၢတ်ႈၼႆႉၵေႃႈ ၸႂ်ႈ လွင်ႈလႄႈ ပျႃႉသၼႃႇပၼ်ႁႃမၼ်းၼႆႉ ပေႃးၶဝ်ၶဝ်ႈလႆႈၸိူဝ်းၼႆႉၼႃႇ ဢၼ်မီးဝႆႉယူႇ တႄႉ ပျီႇတုၸိတ်ႉဢႃႇ မိူၼ်ၼင်ႇၶဝ်ဝႃႈ ပေႃႈထဝ်ႈလႅင်းသႂ်ၶဝ်ၼေႃႈ ၸဝ်ႈလူႇဢႃႇ ၸိုဝ်ႈၼႆႉၸဝ်ႈလူႇၼေႃႈ ဢၼ်ပဵၼ်ၸဝ်ႈႁၢၼ်ၼႆႉ ပဵၼ်ၸဝ်ႈႁၢၼ်ၸၢႆးၶႅင်ႇ ၸဝ်ႈႁၢၼ်ၸၢႆးၶႅင်ႇ လိုမ်းဝႆႉဝႃႈ ႁဝ်းၵေႃႈယႃႇမိူဝ်းဝႄႉတီႈႁိူၼ်းၵၼ်သေ ၵိၼ်ၶဝ်ႈႁူမ်ႈမူႇၸွမ်းၵၼ်မႃးၼႃႇ ၸဝ်ႈႁၢၼ်ၸၢႆးၶႅင်ႇ ပေႃႈမႄႈပီႈၼွင်ႉၵူၼ်းမိူင်းၶဝ် တေမႃးၸႂ်ႈယဝ်ႉတႃႉ ဢၼ်ပဵၼ်ၸုမ်းပျီႇတုၸိတ်ႉၼႆႉႁႃႉ တေၶိုၼ်းတေႃႇသူႈ ၵပ်းတပ်ႉပၢင်သူႈၼႆႉ မီးတၢင်းၶဝ်ႁတ်းလူး ၸႂ်ႈယဝ်ႉ မႁႃႇပျႃႇၼႆႉႁႃႉ ဢမ်ႇႁတ်း ၼႆႉ ၵူဝ်ၶဝ်ၽွၵ်ႈၵၼ်ၼႃႇ ၼႆႉ မိူဝ်ႈလဵဝ်ၼႆႉ ၶဝ်ၶႂ်ႈယွၼ်းၶဝ်ႈဝႆႉထႅင်ႈၼႃႇ ပေႃးၶဝ်ၶဝ်ႈလႆႈထႅင်ႈ တင်းၼႂ်းပီႈၼွင်ႉမိူင်းၼၢႆးၶဝ် ပီႈၼွင်ႉၼမ်ႉၸၢင်ၶဝ် လၢင်းၶိူဝ်းၶဝ် ၵေႃႈပႃးၵၼ်တုၵ်ႉၶယူႇမိူၼ်ၵၼ်ၼႃႇ။ ဢထမ ဢၼ်မီးပျီႇတုၸိတ်ႉ ပျီႇတုၸိတ်ႉ မိူၼ်ၼင်ႇၼႃႈၵူင်းဝၢၼ်ႈႁၢတ်ႇၸိူဝ်းၼၼ်ႉၼႆႉ မီးလွင်ႈသင်ၼႃႇ။ ဢမ်ႇၸႂ်ႈဝႃႈ ထၢင်ႇလႆႈသူၸဝ်ႈၼႃႇ ပေႃးဢၢႆႈၸူၼ်လူင်ၸိူဝ်းၼႆႉၶဝ်ႈမႃးယဝ်ႉ သူၸဝ်ႈတွင်ႈၵႂႃႇဢဝ်ဝႆႉၼႂ်းထမ်ႈႁေၵေႃႈ ပႅတ်ႇမုၵ်ႉလိၼ်ၼႆႉ ပေႃးဢမ်ႇႁဵတ်းၸိူင်ႉၼၼ်ၵေႃႈ တွင်ႈလူႇၶိုၼ်းၸွႆႈၶဝ်သေ ၶိုၼ်းမႃးလမ်းယိုဝ်း ၶိုၼ်းၵူဝ်းလၢႆး ၶိုၼ်းႁဵတ်းၸိူင်ႉၼၼ်ၼႆႉ ပေႃးဢၼ်လူဝ်ႇလႆႈၽဵဝ်ႈမူၺ်ႉၵူၼ်းမိူင်းၵေႃႈ တွင်ႈၶိုၼ်းၽဵဝ်ႈမူၺ်ႉၵူၼ်းမိူင်းႁဝ်းႁႃးၼင်ႇၵၼ်။ ၵူၼ်းဝၢၼ်ႈၼႃးလဵဝ်ၵေႃႈ ဢမ်ႇထုၵ်ႇမေႃပေႃးၵႂၢမ်းၵၼ် ၵဝ်ၸီႉမႂ်း မႂ်းၸီႉၵဝ် ၵဝ်သႄႇမႂ်း မႂ်းသႄႇၵဝ် ၵဝ်တမ်မႂ်း မႂ်းတမ်ၵဝ် ၵဝ်ၶၢႆၼႃႈမႂ်း မႂ်းၶၢႆၼႃႈၵဝ် ၵဝ်ၶၢႆၸိုဝ်ႈသဵင်မႂ်း မႂ်းၶၢႆၸိုဝ်ႈသဵင်ၵဝ် ပဵၼ်တင်းၼၼ်ႉၼႆၶႃႈ။ တီႈၸဝ်ႈယဝ်ႉႁႃႉ ဢၼ်ပဵၼ်ၼႃႇ ပေႃးဝႃႈၶဝ်ႈမႃးၼၼ်ႉၼႃႇ ပေႃးဝႃႈပၢင်လႅင်းသႂ်ၼႆႉ ၶဝ်ဝႃႈၼင်ႇႁူၺ်ႈဝၢၼ် ၶဝ်မႃးလၢင်းၶမ်းၵၼ်ၼႃႇ မိူဝ်ႈသၢႆမိူင်းတိတ်ႈၼႃႇ ၼႃႈယႂ်ႇၼႆႉ မၼ်းတေမီးဝႆႉယူႇ ၸုမ်းၸဝ်ႈမႁႃႇၸႃႇၶဝ်ဢိတ်းၼေႃႈ ဢၼ်ယူႇဝႆႉၼႃႈယႂ်ႇၼႃႇ မၼ်းၵေႃႈဢမ်ႇၸၢင်ႈၸႂ်ႈယဝ်ႉလႄႈၼႃႇ ပေႃႈထဝ်ႈလႅင်းသႂ်ၵေႃႈၼႃႇ တီႈၸႂ်ႈယဝ်ႉလႄႈႁႃႉ တီႈၶဝ်တေၶိုၼ်းဝၢႆႇပၢင်မၢဝ်ႇၵွင်ႈယိုဝ်းၶိုၼ်း ပေႃးၶဝ်ယိုဝ်းၶိုၼ်း တပ်ႉပၢင်သူႇယိုဝ်း UWSA ၼႆႉ ၶဝ်တွင်ႈထၢမ်မႃးၼႃႇ ၶဝ်ၵေႃႈယူႇၽၢႆႇတႂ်ႈမိုဝ်းမၢၼ်ႈၼႆႉ မၼ်းဢမ်ႇၸၢင်ႈၸႂ်ႈယဝ်ႉသင်ႁႃႉ။ ၼႆႉ ႁဵတ်းႁႂ်ႈတီႈၵူၼ်းမိူင်းၼႆႉ တုၵ်ႉၶၼႆႉၵူၺ်းၼႆႉ မၼ်းလၢမ်းမႃး လၢမ်းမႃးတိၵ်းတိၵ်းၼႆႉ မိူဝ်ႈလဵဝ်ၼႆႉ ၶဝ်ၶႂ်ႈၶၢမ်ႈမႃးယဝ်ႉလူးၼႃႇ ၶဝ်ၶႂ်ႈၶၢမ်ႈမႃးယဝ်ႉၼႃႇ ပေႃးၶဝ်ၽွၵ်ႈလႆႈတၢင်းဢၼ်ၼႆႉၵေႃႈယဝ်ႉၵူၺ်း ပီႈၼွင်ႉၶဝ်ၶႃႈ ၼႃႇ ၶဝ်ၶႂ်ႈၽွၵ်ႈဝႆႉဢဝ် မိူဝ်ႈလဵဝ်ၼႃႇ ၶဝ်ၶဝ်ႈမႃး ၶႂ်ႈယွၼ်းၶဝ်ႈတီႈလဵဝ် ၽၢႆႇပျီႇတုၸိတ်ႉ ပေႃႈထဝ်ႈလႅင်းသႂ်ၶဝ်ၼႃႇ မၼ်းတေမႃးႁႄႉႁၢမ်ႈၶဝ်လႆႈဢႃႈ ဢမ်ႇႁႄႉႁၢမ်ႈလႆႈလူး။ ၽၢႆႇတပ်ႉမၢဝ်ႇတူင်ႇမၢၼ်ႈ တေႁႄႉႁၢမ်ႈလႆႈဢႃႈ ဢမ်ႇႁႄႉႁၢမ်ႈလႆႈ ပေႃးၶဝ်ပိုတ်ႇသဵၼ်ႈတၢင်းပၼ်ၼွင်ႉၼႃႇ ဝူၼ်ႉၸိူင်ႉႁိုဝ်လႃႇ တႆးမူႇၵေႃႈလမ်လၢတ်ႈဢေႃႈ ၵူႈပွၵ်ႈမႃး ၵဝ်ၶႃႈဢမ်ႇၶႂ်ႈလၢတ်ႈတႄႉ မိူဝ်ႈၵူႈပွၵ်ႈပူၼ်ႉမႃး ႁဝ်းဢမ်ႇပၼ်သိုၵ်းၶူဝ်းၶဵဝ် ႁဝ်းဢမ်ႇပၼ်ဝႃႉပူၼ်ႉမႃးတၢင်းၼႆႉ ႁဵတ်းၼႆပဵၼ်ၼႆဢႃႈ ၵႂႃႇႁဵတ်းပၢင်ၵုမ်ၵၼ်တီႈၼေႇပျီႇတေႃႇၸိူဝ်းၼၼ်ႉၼႃႇ ၸဝ်ႈပဝ်ႇ လၢတ်ႈဢွၵ်ႇမႃးလႃႈ ၵဝ်ၶႃႈယွၼ်းသပ်းလႅင်းၼႄဢိတ်းၼၼ်ႉၼႆ ၸဝ်ႈပဝ်ႇယႃႇပေၽိတ်းၸႂ်ၶႃႈ။ ပဵၼ်ႁိုဝ်လႃႇ မိူဝ်ႈလဵဝ် ပေႃးၸဝ်ႈပဝ်ႇတေယုမ်ႇၸႂ်မၢၼ်ႈယူႇတိၵ်းတိၵ်းၼႆ မၼ်းဢမ်ႇလႆႈဢႃႈ။ ၵမ်းလဵဝ် ၵႂႃႇၼေႇပျီႇတေႃႇၼႆႉ တင်ႈတႄႇပၢၼ်တဵင်းတဵင်ႇမႃး ပႆႇႁၼ်ၼမ်ႉႁၼ်တူဝ်ၶႃႈ။ ဢၼ်ၼႆႉ ဢထၢင်ႇလဵၵ်ႉ ၸဝ်ႈပဝ်ႇတႄႉ မၼ်းတေ ၵူၼ်းမိူင်းၵေႃႈတုၵ်ႉၶ ၵူၼ်းသိုၵ်းၸဝ်ႈၵေႃႈလႆႈတုၵ်ႉၶ ၸဝ်ႈပဝ်ႇၵေႃႈလႆႈဝူၼ်ႉၸွမ်း ပေႃႈမႄႈပီႈၼွင်ႉၵူၼ်းမိူင်းသေယဝ်ႉၵေႃႈ ဝူၼ်ႉၸွမ်းၵူၼ်းသိုၵ်းၸဝ်ႈထႅင်ႈ။ ဢၼ်ၼႆႉ ပၢႆးဝူၼ်ႉၸဝ်ႈၵေႃႈ မၼ်းလူဝ်ႇလႆႈလႅၵ်ႈလၢႆႈဢႃႈ ၽႅၼ်ၵၢၼ်ၵေႃႈ မၼ်းလူဝ်ႇလႆႈလႅၵ်ႈလၢႆႈဢႃႈ။ ၼႃႇ ပေႃးၶိုၼ်ႈပၢင်ၵုမ်မႃး ၵုမ်ၵၼ်မႃး ၵူႈပွၵ်ႈၼႆႉ ႁဝ်းဢမ်ႇပၼ် တပ်ႉပၢင်သူႇၶဝ်ပူၼ်ႉမႃး ႁဵတ်းၼႆပဵၼ်ၼႆ မိူဝ်ႈလဵဝ်ပူၼ်ႉမႃးလူး ပူၼ်ႉၽူဝ်လမ်ၶဝ်ဢၼ်ၼၼ်ႉ ၵုၼ်ႁဵင်ၸိူဝ်းၼႆႉလူး ၽႂ်လၢတ်ႈၵႂၢမ်းမီးၵတိ ၽႂ်လၢတ်ႈၵႂၢမ်းမီးၵတိၼႆႉ ၸဝ်ႈႁူဝ်ပဝ်ႇတႃႇလီဝူၼ်ႉလႆႈဢႃႈ။ မိူဝ်ႈလဵဝ်ၼႆႉ ပေႃးပိူၼ်ႈၽွၵ်ႈၶဝ်ႈၼမ်ႉၸၢင် ၵႂႃႇၶဝ်ႈပၢင်ႇလႅင်းသႂ်ၸိူဝ်းၼၼ်ႉ ၵွႆၶီႈမူတ်းဢႃႈ။ ၶဝ်မႃးတၢင်းမိူင်းၼၢႆးၼၼ်ႉၼႃႇ ပိူၼ်ႈမႃးတၢင်းသိုဝ်ႈၵေႃႈ ပိူၼ်ႈမႃးတၢင်းလတ်း ၶိုၼ်းမၼ်းဢွမ်ႈၶဝ်ႈမႃးတၢင်းၼႆႉဢႃႈ။ သိုၵ်းတႄႉ ဢမ်ႇတုၵ်ႉၶၶႃႈ သုတ်းသုတ်းထွႆထွႆလႆႈယူႇၵူၺ်း။ ဢၼ်တေတုၵ်ႉၶ ဢၼ်တေၵွႆၼမ်ႉၵွႆၶီႈလိင်းၽၢႆႇလင်ၼႆႉလႄႈ ၵူၼ်းမိူင်းၼႆႉ ဢၼ်တိၼ်လၢႆမိုဝ်းပဝ်ႇၼႆႉ ဢၼ်မီးတၢင်းတေႃႇသူႈ ပေႃးသူၸဝ်ႈႁတ်း ပေႃးသူၸဝ်ႈၵျႃႉ ပေႃးသူၸဝ်ႈၶႅၼ်ႇၼႆ ပႃးလႅဝ်းတေႃႇလႅဝ်းလႄႈ ယႃႇပေဢဝ်မၢၵ်ႇတွင်းလိူင်သေ ႁဵတ်းၼႃႇတိူင်သေ လႄႈႁႃတဵၵ်းတဵင်ၵူၼ်းမိူင်း ပႃးၶွၼ်ႉၵေႃႈၶွၼ်ႉ ပႃးမိတ်ႈၵေႃႈမိတ်ႈ ၶဝ်ၵဵပ်းလႆႈလႄႈ သိုၵ်းပေႃးသူႁတ်း။ ဢၼ်လႂ်ၵေႃႈ မႃးႁႃၵူၼ်းမိူင်းၼႆႉ ပေႃးဢမ်ႇလႆႈၶျၢမ်းသႃႇၸႂ် ပေႃးယဝ်ႉၵေႃႈယႃႇ ပေႃးၵူၼ်းမိူင်းပၢႆႈသိုၵ်းပၢႆႈသိူဝ်တႄႉ သၢၼ်ၶတ်းသမ်ႉဝႃႈ ပေႃးသူဢမ်ႇၶႂ်ႈႁဵတ်းသိုၵ်း ပေႃးသူၵေႃႈ လူဝ်ႇႁႅမ်တၢႆပႅတ်ႈမူတ်းဢိူဝ်ႈၼႃႇ။ ၽၢႆႇၵေႃႈသမ်ႉဝႃႈ တွၼ်ႈတႃႇတပ်ႉသိုၵ်းၶဝ် တေႁိုဝ်ႁိူင်းမႃး တေႁိုဝ်လႃႇ မၼ်းတေဢဝ်ၵႃႈလႂ်ႁိုဝ်ႁိူင်း။ ၵုမ်ႇလႆႈႁႃပေႉၵိၼ်ၵူၼ်းမိူင်း ၵုမ်ႇလႆႈႁႃပေႃႉႁႅမ်ၵူၼ်းမိူင်း ၵုမ်ႇလႆႈႁႃၶႃႈတၢႆၵူၼ်းမိူင်း ၵုမ်ႇလႆႈႁႃဢဝ်ယၢင်ႇၵူၼ်းမိူင်းၼႆ မၼ်းတေႁိုဝ်ႁိူင်းမႃး ႁိုဝ်ႁိူင်းၵႂႃႇဝၼ်းလႂ်ဝၼ်းၼၼ်ႉၵူၺ်း ႁိုဝ်ႁိူင်းတွၼ်ႈတႃႇသူၵူၺ်း။ တႃႇၵူၼ်းတင်းၼမ်ၼႆႉ မၼ်းႁိုဝ်ႁိူင်းၼႆ ၼႂ်းပွင်ႇၸႂ်ၼႃႇ။ ၵပ်းသိုပ်ႇမႃး ပဵၼ်ဢၢင်ႈဢၢႆႈလိင်ႇၼႃႇ ဢၢင်ႈတင်းဢၢႆႈႁူဝ်ၶေႃ ပဵၼ်ဢၢင်ႈ ၵပ်းသိုပ်ႇမႃး ပေႃးသူဝႃႈ သူမၢၼ်ႇမႅၼ်ႈၼႆ ဢၼ်လၢတ်ႈယူႇမိူဝ်ႈဝၼ်းၼႆႉ ပိူင်ပဵၼ်ၼႂ်းပိုၼ်ႉတီႈ သူသမ်ႉဢမ်ႇလႆႈႁႃလၢတ်ႈ ပေႃးမၼ်းတၢင်ႇၶၢဝ်ႇမႃး သမ်ႉၵုမ်ႇလႆႈႁႃၵႄႈၵုင်ႇၵႄႈၶၢဝ်ႇ ၵႄႈလႆႈၶႂ်ႈၵႄႈၶၢဝ်ႇႁႃႉ ဢၼ်ႁႃတၢင်ႇၸိူဝ်းၼႆႉ ၵႄႈ ဢမ်ႇႁတ်းၵႄႈႁိုဝ်ၼႃႇ ၵႄႈ ဢၼ်လႂ်မၢၼ်ႇမႅၼ်ႈၵႄႈမႃး ဢလူဝ်း ပူၼ်ႉလိူဝ်ၼႃႇ ပေႃးဝႃႈ ယႃႇပေဝႃႈ ၵဝ်ၼႆႉပဵၼ်တႆး ၵဝ်ၼႆႉႁဵတ်းတႃႇၸိူဝ်ႉၶိူဝ်းတႆး ႁဵတ်းတႃႇၽႅၼ်ႇလိၼ်တႆး ႁဵတ်းတႃႇဝၢၼ်ႈမိူင်းတႆး ၸဝ်ႈၵဝ်ႇ ယႃႇပေလၢႆလႄႈ ပေႃးလႃႈ ၵိုတ်းလိုဝ်ႈလႆႈဢႃႈ ဢၢႆႈႁူဝ်ၶေႃမႃး ၵိုတ်းလိုဝ်ႈလႆႈဢႃႈ ၼႃႇ ၵိုတ်းလိုဝ်ႈၵေႃႈ မႅၼ်ႈ ပုၵ်ႉၵူၼ်းမိူင်းၶဝ် ထွမ်ႇတိၵ်းတိၵ်းၵေႃႈ ယႃႇပေၽိတ်းတႃႇလႃႈ ၵဝ်ၶႃႈလၢတ်ႈသိုဝ်ႈငႄႈ ၵူၼ်းၽၢၼ်ၼႃႇ တႃႇႁႂ်ႈၵိၼ်ၵၢၼ်ထႅင်ႈ ၼုင်ႈၵႂၢင်ႈၼုင်ႈမိူဝ်ႈလဵဝ်ၼႃႇ ပေႃးဢွၵ်ႇၸဵမ်မၢၼ်ႈႁႆးၵေႃႈ ၵႂႃႇဢႃႈ ဢွၵ်ႇတၢင်းၼႆႉ မၢၼ်ႈႁႆး ပေႃးႁၢင်ႇသေ သိုၵ်းၶူဝ်းၶဵဝ်ၵေႃႈ ၵႂႃႇဢႃႈ မိူၼ်ၶႃႈၼႆႉ ယူႇၵႃႈလႂ်ၵေႃႈလႆႈဢႃႈ မိူဝ်ႈလဵဝ်ၼႃႇ ႁဝ်းဢမ်ႇပဵၼ်ၸဝ်ႈသိုၵ်းၸုမ်းလႂ်လူး ႁၵ်ႉပေႃႈမႄႈပီႈၼွင်ႉၵူၼ်းမိူင်း ပိုတ်ႇႁူပိုတ်ႇတႃပၼ်ၵူၼ်းမိူင်းၼႆႉ ႁႃတၢင်းဢွၵ်ႇပၼ်ၵူၼ်းမိူင်း ၸွႆႈထႅမ်ပၼ်ၵူၼ်းမိူင်းၼႆႉ ဢၼ်ၼႆႉလီသေပိူၼ်ႈၼႃႇ။ ဢၼ်ၼႆႉ သမ်ႉဝႃႈႁဵတ်းလူဝ်ႇတႃႇၵူၼ်းမိူင်း သမ်ႉဝႃႈပၼ်ၶေႃႈတီႈသင် ႁဵတ်းလိၵ်ႈလူင်းမႃး ႁႂ်ႈပိူၼ်ႈႁႅမ်တၢႆယူႇၵူၼ်းမိူင်းဝႃႈ။ ဢလူဝ်း မႃးဢဝ်တီႈလႂ်မႃးလႃႇလႃႇ မႃးပေႃးပိူၼ်ႈလၢတ်ႈမႃးဝႃႈ ၵႂၢမ်းမိူၼ်ၸပ်းၽၢၵ်ႇ ၶၢဝ်ႇငၢဝ်းလူင် ပိူင်ပဵၼ်ၼႂ်းပိုၼ်ႉတီႈၼႆႉၵေႃႈ ဢဝ်တူဝ်တေႃႇတူဝ် ၵေႃႉတေႃႇၵေႃႉသေ ဢဝ်မႃးဢၢၼ်ႇၼႆ မႂ်းတေႁူႉလီၵႂႃႇၵဝ် ဝႃႈၵဝ်တေႁူႉလီၵႂႃႇမႃး ပႃႇတီႇႁူႉဢွၼ်တၢင်းၽႂ် ဢၼ်ဝႃႈၼၼ်ႉ ၵဝ်ႁတ်းၶဵင်ႇတႃႉမႃး ဢၢႆႈႁူဝ်ၶေႃတင်းဢၢႆႈလိင်ႇ ၼႃႇ ၵဝ်ႁတ်းၶဵင်ႇတႃႉမႃး ၵဝ်ၼႆႉ ဢမ်ႇသဵတ်ႈၸႃႇၽွင်ႈၼိူဝ်ပေႃႈမႄႈပီႈၼွင်ႉၵူၼ်းမိူင်း ၵဝ်ၼႆႉ ဢမ်ႇသဵတ်ႈၸႃႇၽွင်ႈၼိူဝ်တပ်ႉသိုၵ်း ၵဝ်မႃးမီးၽိတ်း ၶေႃႈလဵဝ်ၼၼ်ႉၵူၺ်း မႃးၽိတ်းဢၢႆႈၶိတ်းဢူးၼၼ်ႉၵူၺ်း ၵဝ်ၵေႃႈဢမ်ႇတၢႆႁိုဝ်။ မၼ်းၽိတ်းယဝ်ႉ မၼ်းဢမ်ႇႁူႉ မၼ်းတေၼႅင်တၢင်းႁိုဝ်ထႅင်ႈယဝ်ႉဝႃႈ မၼ်းဢမ်ႇတၢႆႁိုဝ်ဢႃႈ ပေႃးၵဝ်ႁူႉဝႆႉတၢင်းၼႃႈ မၼ်းၵေႃႈဢမ်ႇပဵၼ် ၵေႃႈဢမ်ႇႁူႉလႃႈ။ မိူဝ်ႈၼၼ်ႉ ၶဝ်ၵေႃႈဝႃႈ ႁၢမ်ႈၵဵဝ်ႇၶွင်ႈၵၢၼ်သိုၵ်းၵၢၼ်သိူဝ် ၵၢၼ်ဝၢၼ်ႈၵၢၼ်မိူင်းႁဝ်း ၶဝ်ၵေႃႈဢမ်ႇႁူႉလႃႈ။ ၵေႃႈမႃးၽိတ်းဢၼ်ၼၼ်ႉၼႆႉ တၢင်ႇတိူဝ်ႉလႃႈ မဵဝ်းၼၼ်ႉၵေႃႈ ဢမ်ႇလႆႈၽိတ်းသင် မႃးၶႂ်ႈႁူႉ ၼႃႈ ၵေႃႈဢမ်ႇသဵတ်ႈၸႃႇၽွင်ႈၼိူဝ်ၵူၼ်းမိူင်း။ မၼ်းပဵၼ်ၼင်ႇၼၼ်ၼႃႈ ဢွၼ်ပိူၼ်ႈမိူဝ်းႁဵတ်းၶမ်းၼႃႈ ဢၢႆႈၶိတ်းဢူး မၼ်းပဵၼ်မူႇထႅင်ႈတင်းမိူင်းတၢင်ႇၼႃႈ ပေႃးပိူၼ်ႈဝႃႈ သမ်ႉၽိတ်းၸႂ် ၵူၼ်းလူင်မၢၼ်ႈၸၢၼ်းၶဝ်ၸိူဝ်းၼႆႉ ဢွၼ်ၵၼ်ၽိတ်းၸႂ် ငူမ်းပႃတူၼ်ႈၼမ်ႉၶုၼ်ထႅင်ႈ ဢၢႆႈၼေႃႇၼႆႉထႅင်ႈ ၶဝ်ပဵၼ်လုၵ်ႈပီႈလုၵ်ႈၼွင်ႉၵၼ်ၼႃႈ ဢၢႆႈၼေႃႇၸုမ်း ပဵၼ်သွင်ၸုမ်း လိူဝ်သေၼၼ်ႉ ၸုမ်း SSPP သမ်ႉမႃးတီႈမိူဝ်းတၢင်ႇတပ်ႉထႅင်ႈ တုၵ်ႉၶပေႃႈမႄႈပီႈၼွင်ႉၵူၼ်းမိူင်း ၶၼ်ၸႂ်ပေႃႈမႄႈပီႈၼွင်ႉၵူၼ်းမိူင်းထႅင်ႈၵူၺ်းၼႃႈ။ ယွၼ်းသပ်းလႅင်းၼႄၶႃႈၼႃႈ ၼႆႉၶႃႈ ၼမ်ၼႃႈၶၢဝ်ႇၼႆႉ တႄႉဝႃႈ မၼ်းပေႃးလိုၵ်ႉဢႃႈ ပေႃးၶႂ်ႈၸမ် 2 ၸူဝ်ႈမူင်းဢႃႈ ပီႈၼွင်ႉၶဝ်ၼေႃႈ။ ယွၼ်းၼွမ်းယွၼ်းၼမ်ဢႃႈ တီႈမၼ်းလႆႈလၢတ်ႈ ပူၼ်ႉၶၢဝ်းယၢမ်းမၼ်းၵႂႃႇၵေႃႈ ဢမ်ႇပဵၼ်သင်ၶႃႈ။ ၸိုဝ်ႈၵေႃႈ ဢဝ်မႃးၵေႃႈပႅတ်ႈ။ ၼႂ်းဝၼ်းမိူဝ်ႈၼႆႉတႄႉၵေႃႈ ယွၼ်းတူင်ႉတၵ်ႉမၼ်ႈသုင် ပေႃႈမႄႈပီႈၼွင်ႉၵူၼ်းမိူင်းလႄႈ ပီႈၼွင်ႉၽူႈထွမ်ႇငိၼ်းၶဝ်ၶႃႈၼႃႈ ၵူၺ်းၶႃႈၼႃႈ။ ၼႂ်းၶမ်ႈၶိုၼ်းၼႆႉၶႃႈၼႃႈ။